ၼမေႃးတသ်ႉသ ဝႆႈၽြႃးပဵၼ်ၸဝ်ႈ 10 ၼိဝ်ႉ ႁဵတ်းၼင်ႇလွၵ်ႇမွၵ်ႇယႃႈ 5 ၼိဝ်ႉ ႁဵတ်းၼင်ႇမွၵ်ႇမူဝ် ဢဝ်တင်းတူဝ်တင်းၸႂ်သေယဝ်ႉၼႆလႄႈ ၼပ်ႉယမ်ၽြႃးပဵၼ်ၸဝ်ႈ ၽၵဝတေႃး ၸဝ်ႈၽူႈ ၼႃႇ ၽၼ်းၽၢၵ်ႇ ပၢၵ်ႈပႅတ်ႇ ၵိလေႇသႃႇ 5500 ထၢၵ်ႇၸွၼ်ႉလွၼ်ႉမူတ်းယဝ်ႉ။ သမ်ႇမႃႇသမ်ႇပုတ်ႉထ ၽီတႃႉဢမ်ႇလႆႈ ၵူၼ်းတႃႉဢမ်ႇလႆႈ သင်တႃႉဢမ်ႇလႆႈ ၵႃႈပဵၼ်လွင်ႈမႆႈတင်းမူတ်းတင်းသဵင်ႈ ၽြႃးပဵၼ်ၸဝ်ႈ ၶျႃႉရူတ်းပူတ်းဝၢင်းယဝ်ႉသေၶႃႈ ၼေႃႈ။ ပုတ်ႉထင်ႇ ပူႇၸေႇမိ လႆႈဝႆႈၽြႃးပဵၼ်ၸဝ်ႈယဝ်ႉ။ ထၢမ် သမ်ႉထႅင်ႈတြႃးတေႃႇၸဝ်ႈ ပိတၵတ်ႈသုင်းပုင်ႇ သၢမ်ၵွင် ဢၽိထမ်ႇမႃႇၸဵတ်းပႃး ဝိၼႄးႁႃႈပိူင် ၼႆႉၵေႃႈ မျၢတ်ႈလွၼ်ႉတွၼ်းတၢင်ႇၼႃႇ ၶႃႈၵေႃႈၶုပ်းဝႆႈ တြႃးတေႃႇၸဝ်ႈ ႁႂ်ႈလႆႈသုၵ်ႈသဝ်းသီမူၼ်ႇ ၵႂႃႇဝၼ်းတႃႇမိူဝ်းၼႃႈ ၸင်ႇဝႃႈ ထမ်ႇမင်ႇ ပူႇၸေႇမိ။ လိူဝ်သေၼၼ်ႉ ပႆႇၵႃး သင်ႇၶႃႇတေႃႇၸဝ်ႈ လၢႆတူၼ်လၢႆပႃး ဢရိယသင်ႇၶႃႇၸဝ်ႈ မၵ်ႉၸဝ်ႈၽူဝ်ႁဝ်းၶဝ် တင်းမူတ်းတင်းသဵင်ႈ ပရိၼိပ်ႉပၢၼ်ႇ ၸၢမ်ႇတေႃႇမူႇ ယူႇမိူင်းၽႃႉ ယႃႇမိူင်းလုမ်ႈ လႆႈၼိပ်ႉပၢၼ်ႇ တင်းမူတ်းတင်းသဵင်ႈသေယဝ်ႉလႄႈ ၵႃႈၵိုၵ်းပႃးထႅင်ႈ သမုတ်ႉတိယသင်ႇၶႃႇ ဢၼ်တႃႇတေတေႃႇၵူဝ်ႇၸႃး တၢင်တူဝ် သင်ႇၶႃႇ တင်းမူတ်းတင်းသဵင်ႈသေယဝ်ႉလႄႈ ဢဝ်ပရိယတ်ႉတိသႃႇသၼႃႇ ပတိပတ်ႉတိသၼႃႇ ပူႇၸႃႇမျၢတ်ႈတႃႇ ပူႇၸႃႇမျၢတ်ႈတႃႇ တၵႃႇယိင်းၸၢႆး တင်းမူတ်းတင်းသဵင်ႈသေလႄႈ ပုတ်ႉထင်ႇ ပူႇၸႃႇ သင်ႇၶင်ႇ ပူႇၸေႇမိ ၵၼ်ႇတေႃးသင်ႇၶႃႇတေႃႇ တင်းမူတ်းတင်းသဵင်ႈ ၸိူဝ်းဢၼ်လႆႈၼိပ်ႉပၢၼ်ႇသေၵေႃႈလႆႈသင် ၸိူဝ်းသမုတ်ႉတိယသင်ႇၶႃႇသေၵေႃႈလႆႈသင်ယဝ်ႉ။ လိူဝ်သေၼႆႉ ပႆႇၵႃး သြႃႇသမႃးပႃး ဢၼ်သွၼ်ႁူႉသွၼ်ၸၢင်ႈ ၺၢၼ်ႇၵၢင်ႇ သူႇရသတိ ဢိင်မီးလၢႆတူၼ်လၢႆပႃး ၶႃႇရမုၸ သၵိတ်ႉၸ ၵႃႇရဝ ၵၼ်ႇတေႃး တင်းမူတ်းတင်းသဵင်ႈယဝ်ႉ။ မိူဝ်ႈၼႆႉဝၼ်းၼႆႉ ၵွပ်ႈပိူဝ်ႈဝႃႈ ဢၶိင်ႇမၼ်းၵေႃႈ ႁွတ်ႈထိုင်မႃး ဢၶႃႇမၼ်းၵေႃႈ ႁွတ်ႈထိုင်သွင် လိူၼ် 12 ၵေႃႈ ပုတ်ႉထိၸ လွင်ႈလႆႈ လွင်ႈၼႃႈတွင်း 10 ဝၼ်း မိူဝ်ႈၼႆႉ ၶဝ်ႈပဵၼ်မိုဝ်ႉတၼ်းဝၼ်းမျၢတ်ႈ ၵမ်ႇပႃႇၸုင်ႇယႃႇ ၼင်ႇဢၼ်ၸေႇထေႃးၸေႃး ၸေႇတၼႃႇ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ၵူႈၵေႃႉၵူႈၵူၼ်း ဢၼ်လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸွင်ႇလႆႈဢွၼ်ၵၼ် ၵႄႇၺူဝ်ႇယုမ်ႇယမ် ယတၼႃႇတေႃႇၸဝ်ႈသၢမ်ပႃး ဝႃႈၸိူင်ႉၼင်ႇၼႆသေယဝ်ႉလႄႈ သမ်ႉၶႂ်ႈထွမ်ႇတြႃးတေႃႇၽြႃးပဵၼ်ၸဝ်ႈ ၸွင်ႇလႆႈပၢင်းဢဝ်ပုၵ်ႉၵူဝ်ႇ တေႃႇတႄႉမေႃ ဢိတ်းဢိတ်းဢီႈဢီႈ မေႃလၢတ်ႈပီႈလၢတ်ႈၼွင်ႉ မႅၼ်ႈသေၵေႃႈလႆႈသင် ဢမ်ႇမႅၼ်ႈသေၵေႃႈလႆႈသင် ၸႂ်ႈၵေႃႈလႆႈသင် ဢမ်ႇၸႂ်ႈသေၵေႃႈလႆႈသင် ၼင်ႇႁိုဝ်ပေႃးတေဢမ်ႇပဵၼ် ဝၸီႇၵု ဝၸီႇဢပျတ်ႈ မၼေႃးဢပျတ်ႈ ၵႃႇယဢပျတ်ႈၼၼ်ႉ ႁႂ်ႈပေႃးလႆႈၸႅတ်ႈၸၢင်ႇပၢင်ႇၸိုၼ်ႈ ၵႂႃႇဝၼ်းတႃႇမိူဝ်းၼႃႈ ၸွင်ႇဝႃႈလႆႈၵၼ်ႇတေႃးတြႃးတေႃႇၸဝ်ႈ တင်းမူတ်းတင်းသဵင်ႈယဝ်ႉ။ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ၵိူတ်ႇမႃးၼႂ်းလေႃးၵလူင်ၼႆႉ မၼ်းယူႇလူၺ်ႈဢၼိၵ်ႉၸ မၼ်းမီးတုၵ်ႉၶ သင်လေး ဢၼတ်ႉတ မီးလွၼ်ႉမီးၵႅၼ်ႇ ယူႇၼႂ်းၵုသူဝ်ႇၼၼ်ႉ ပဵၼ်လႅၼ်ယဝ်ႉဝႃႈ။ ပေႃးဢမ်ႇႁဵတ်းၵုသူဝ်ႇၵေႃႈ လူဝ်ႇဝႃႈ ပေႃးဢမ်ႇႁဵတ်းၵုသူဝ်ႇၵေႃႈ ဢမ်ႇၸၢင်ႈႁဵတ်းသင်။ ႁဵတ်းၵုသူဝ်ႇၼႆႉ လူဝ်ႇဢဝ်တူဝ်ႁဝ်းႁဵတ်း ဢဝ်ၸႂ်ႁဝ်းႁဵတ်း ဢဝ်ဢုၵ်ႉၸႃႇႁဝ်းႁဵတ်း ဢဝ်ပိင်ႇၺႃႇႁဝ်းႁဵတ်း။ ပေႃးဢဝ်ဢုၵ်ႉၸႃႇပိင်ႇၺႃႇႁဵတ်း ပေႃးၼႆၸိုင် ပႆႇမၼ်ႈၵႅၼ်ႇၼႅၼ်ႈၼႃလီ မိူၼ်ၼင်ႇဢဝ်တူဝ်ဢဝ်ၸႂ်ႁဝ်းၼႆႉႁဵတ်းၼႃႇၼေႃႈ။ ဢဝ်တူဝ်ႁဝ်းၼႆႉ မၼ်းၸၢင်ႈၸိုၼ်ႈသႂ် ဢဝ်ၸႂ်ႁဝ်းၼႆႉ ပဵၼ်တီႈၵတ်းယဵၼ်ၶႅမ်ႉၶႅမ်ႉ မၼ်ႈၵႅၼ်ႇၼႅၼ်ႈၼႃၼႃႇၼေႃႈ။ ဢၼ်ဢဝ်ဢုၵ်ႉၸႃႇၽၼ်ႇတႃႇႁဵတ်းၼၼ်ႉ မၼ်းၸၢင်ႈပဵၼ်ၸိူင်ႉႁိုဝ်ၼႆ ဢၼ်ဢဝ်ႁဝ်းဢဝ်ငိုၼ်းဢဝ်ၶမ်းႁဝ်းလူႇၼၼ်ႉၼႆ ဢမ်ႇၸႂ်ႈဝႃႈဢမ်ႇလီႁႃႉ လီယူႇ။ ၵွႆးၵႃႈ မိူဝ်ႈႁဵတ်းမိူဝ်ႈသၢင်ႈၼၼ်ႉ ႁဝ်းလူႇႁဝ်းတၢၼ်းယဝ်ႉ ဝၢႆးမၼ်းမႃး ပေႃးႁဝ်းသဵင်ႈၼမ်ၼႃ ဢလႃးပႃးလႃးၼႆ ႁဝ်းပေႃးၵႆႉၼႅင်ႈၶိုၼ်းၼၼ်ႉ မၼ်းၸၢင်ႈလူႉလႅဝ် ၼႆဝႃႈၼေႃႈ။ တႃႇၼႃႉၼႆႉ မၼ်းၸၢင်ႈလူႉလႅဝ်။ ဢၼ်ႁဝ်းလႆႈဢဝ်တူဝ်ႁဝ်းၵျၢင်ႉႁဵတ်း ၸႂ်ႁဝ်းၵျၢင်ႉႁဵတ်းၼႆႉ မၼ်းၵႅၼ်ႇၼႅၼ်ႈထူၼ်ႈယဝ်ႉ။ ၸႂ်ႁဝ်းၵေႃႈမူၼ်ႈ တူဝ်ႁဝ်းၵေႃႈပျေႃႇ ပဵၼ်ၵူၼ်းႁၵ်ႉတူဝ်ႁၵ်ႉၸႂ်တႄႉတႄႉၼေႃႈ။ ဢဝ်ပိင်ႇၺႃႇႁဝ်းႁဵတ်းၵေႃႈလီ ဢဝ်ဢုၵ်ႉၸႃႇႁဵတ်းၵေႃႈလီ ဢဝ်တူဝ်ၸႂ်ႁဝ်းႁဵတ်းၶႅၼ်းလီယဝ်ႉ ၼႆလႄႈ ၸင်ႇဝႃႈ တၵႃႇႁဝ်းၶဝ် လႆႈမႃးၵျၢင်ႉလီၵမ်မျၢတ်ႈ လႆႈမႃးၵမ်ႉသိၼ်ၽၢင်ထမ်း မီးသိၼ်ႁႃႈပဵင်း မျၢတ်ႈသိၼ်ပႅတ်ႇၵျၢင်ႉမၼ်ႈ ဢွၼ်ၵၼ်ၵၼ်ႉတူဝ်ၵၼ်ႉၸႂ်သေလႄႈ ႁဵတ်းသၢင်ႈၵုသူဝ်ႇ။ လိူဝ်သေၼၼ်ႉ ၵႃႈၵိုၵ်းပႃးၸဝ်ႈတႃႇၼ ဝေႇဝိၸ ပိတ်ႉၸုၵမ်ႇမ လွင်ႈၵိၼ်တၢင်းသုင်း ၵူႈပိူင်ပိူင် လႆႈလူႇလႆႈတၢၼ်းၼၼ်ႉ ၵုသူဝ်ႇ ပိူၼ်ႈႁွင်ႉဝႃႈ ဢုၵ်ႉၸႃႇၵုသူဝ်ႇၼေႃႈ။ ဢၼ်လႆႈ ဢၼ်ႁဝ်းႁဵတ်းလႆႈမေႃႁဵတ်းၼၼ်ႉ ပိူၼ်ႈႁွင်ႉဝႃႈ ပိင်ႇၺႃႇၵုသူဝ်ႇၼႆ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႂ်းလေႃးၵၼႆႉ လႆႈၵိူတ်ႇမႃးၼႆႉ မုၼ်ႁဝ်းၵေႃႈၶၢမ်ႇ ၵၢမ်ႇႁဝ်းၵေႃႈမျၢတ်ႈ ၸၢတ်ႈႁဝ်းၵေႃႈလီ ၽီဢဝ်မႃးၵိူတ်ႇပဵၼ်ၵူၼ်း ၵိူတ်ႇၼႂ်းပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ပိူၼ်ႈႁွင်ႉဝႃႈ ၵူၼ်းၵၢမ်ႇမျၢတ်ႈၼႆဝႃႈ ၵူၼ်းၵၢမ်ႇမျၢတ်ႈ ၵူၼ်းမုၼ်လီၼႆၼေႃႈ။ ပေႃးမုၼ်ႁဝ်းဢမ်ႇလီလႄႈ ၵၢမ်ႇႁဝ်းၵေႃႈဢမ်ႇမျၢတ်ႈ ပေႃးၼႆၸိုင် ၵိူတ်ႇမႃးပဵၼ်ၵူၼ်းပုတ်ႉထၽႃႇသႃႇၵေႃႈယဝ်ႉ ပိူၼ်ႈလၢတ်ႈၵေႃႈဢမ်ႇမႃးႁူ ပိူၼ်ႈလူၵေႃႈဢမ်ႇမႃးၸႂ် ၽႂ်သွၼ်ၵေႃႈဢမ်ႇလႆႈ ဢဝ်ပဵၼ်တၢင်းမႆႈယူႇလႆႈ လူႇလူၺ်ႈဢဝိၵ်ႉၸႃႇသေလႄႈ သုမ်ႇၵုမ်ႇငုမ်းတၼ် ပိူၼ်ႈသွၼ်ပၼ်ၵေႃႈဢမ်ႇပွင်ႇဢမ်ႇလႅင်းၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းယူႇလူၺ်ႈဢဝိၵ်ႉၸႃႇ။ ဢၼ်ၼၼ်ႉၼေႃႈ မၼ်းၵိူတ်ႇမႃးၺႃးသႃႇသၼႃႇၽြႃးပဵၼ်ၸဝ်ႈသေတႃႉၵေႃႈ ဢမ်ႇမေႃယုမ်ႇယမ် ဢမ်ႇမေႃၵမ် ဢမ်ႇမေႃၵျၢင်ႉၼေႃႈ ၵိူတ်ႇမႃးပဵၼ်ၵူၼ်းႁၢင်ႈပႅတ်ႈၵႄႈဝၢင်ႈၵၢင်ဝူင်ႈ ၸၢင်ႈႁူင်ႈၸၢင်ႈႁၢႆၼႆဝႃႈ။ ၵွႆးၵႃႈ ၵူၼ်းႁဝ်းၼႆႉ ပေႃးၵိူတ်ႇမႃးယဝ်ႉၵေႃႈ ၸၢင်ႈထူပ်းတီႈလီတီႈမျၢတ်ႈၼၼ်ႉ ၵိူတ်ႇတီႈဢၼ်ဢူႈမေႃဝႃႈ မႄႈမေႃသွၼ် ၵႃႈၵိုၵ်းပႃး သႃႇသၼႃႇၼၼ်ႉၵေႃႈ ႁူႉၸၵ်းႁၼ်ထိုင် ပေႃးၼႆၸိုင် ၵုသူဝ်ႇၼၼ်ႉ ပဵၼ်ဢၼ်ယႂ်ႇၼမ်တႄႉတႄႉယဝ်ႉ။ ၵိူတ်ႇမႃးၵေႃႈ ဢမ်ႇပေႃးလႆႈတုၵ်ႉၶ ဢမ်ႇပေႃးလႆႈမႆႈၸႂ်ၼေႃႈ။ ပေႃးႁဝ်းပဵၼ်ၵူၼ်းလႄႈ ၵိူတ်ႇမႃးၺႃးတီႈလီတီႈမျၢတ်ႈၼႆတႄႉၸိုင် ပိူၼ်ႈလၢတ်ႈၵေႃႈ ႁဝ်းမေႃဢဝ်၊ ပိူၼ်ႈသွၼ်ၵေႃႈ မေႃတွင်းၼေႃႈ။ ပေႃးပဵၼ်ၵူၼ်းၸၢႆးယႂ်ႇ လႆႈယူႇၵျွင်းၵေႃႈ မေႃၵျၢၵ်ႈ မေႃဢၢၼ်ႇ မေႃပဵၼ် လႆႈၶႆႈၸၢင်ႈ ၺၢၼ်ႇၵၢင်ႈပႃႇလိ တီႈလႆႈသၽေႃး မေႃႁေႃးမေႃသွၼ်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းလီၵူၼ်းမျၢတ်ႈ ၼႆဝႃႈ တၵႃႇႁဝ်းၶဝ် ၵူႈၵေႃႉၵူၼ်းၼေႃႈ။ ပဵၼ်ၵူၼ်းၼႆႉ ဢၼ်ပိူၼ်ႈသွၼ်လႆႈ ဝႃႈလႆႈ တင်းမူတ်းတင်းသဵင်ႈ ၸိူဝ်းပိူၼ်ႈႁွင်ႉဝႃႈၵူၼ်း ၼၼ်ႉၼႃႇ ႁွင်ႉဝႃႈၵူၼ်းလႆႈလွင်ႈတႄႉ ဢမ်ႇၸႂ်ႈ ၵူၼ်းပွင်ႇၸႂ် ၼႆဝႃႈ။ သွၼ်တၢၼ်ႇလႂ်ၵေႃႈ ဢမ်ႇႁူႉဢမ်ႇၸႅင်ႈ ဝႃႈၼႆ တေပိူၼ်ႈႁွင်ႉဝႃႈ မၼ်းဢမ်ႇပွင်ႇၸႂ်မၼ်း ၼႆဝႃႈ။ ပေႃးဢမ်ႇပွင်ႇၸႂ်ၼႆ မၼ်းထတ်းယၢပ်ႇၼၼ်ႉၼၼ်ႉၼေႃႈ။ မိူၼ်ၸိူင်ႉပိူၼ်ႈႁဵတ်းသႃၵုၺ်ၼၼ်ႉၼႃႇ ဢဝ်မၢၵ်ႇၵဵင်ထတ်းမႃးထတ်းၼႆ မၼ်းဢမ်ႇၶဝ်ႈ ဝႃႈၼႆ တေမၼ်းဢမ်ႇပွင်ႇၸႂ်မၼ်း။ ပေႃးဢမ်ႇပွင်ႇၸႂ်ၵေႃႈ သၢၼ်လႆႈဝူၼ်ႉလႆႈယဝ်ႉၼေႃႈ။ ဢၼ်တၵႃႇႁဝ်းၶဝ် ႁဵတ်းၵၢၼ်လီၵွင်းမူးၵုသူဝ်ႇၵေႃႈ ပိူဝ်ႈဝႃႈပွင်ႇၸႂ်ယဝ်ႉ ၽႂ်ၵေႃႈ ဢေႃႈ ၵၢၼ်လီၼႆႉ လူဝ်ႇလႆႈႁဵတ်းတႄႉၼႆလႄႈ ၼင်ႇႁိုဝ်တေလႆႈမီးၵုသူဝ်ႇ ၸၢတ်ႈဢၼ်ႁဝ်းလႆႈႁဵတ်းသေဢမ်ႇၵႃး ၸၢတ်ႈတေမႃး တေလႆႈၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈသေဢမ်ႇၵႃး ၵိုၵ်းပႃးဢၵျူဝ်းၼၼ်ႉ ႁဝ်းဝူၺ်ႇၵႂႃႇတၢင်းလႂ် ပေႃးၵႂႃႇတၢင်းၼၼ်ႉယဝ်ႉၼႆဝႃႈ ႁဝ်းပၼ်ထိုင်တၢင်းလႂ်ၵေႃႈ ပေႃးႁွတ်ႈထိုင်တၢင်းၼၼ်ႉၼႆၼေႃႈ။ ဢၼ်တၵႃႇႁဝ်းၶဝ် မႃးႁဵတ်းၵၢၼ်လီၵွင်းမူးၵုသူဝ်ႇ ပုၵ်ႉၵူဝ်ႇၵျၢင်ႉၵမ်လီ ၵၢမ်ႇလီမုၼ်လီ လႆႈမႃးႁဵတ်းၵုသူဝ်ႇၼႆႉ တွင်ႈလႆႈဝူၺ်ႇႁွတ်ႈၸွတ်ႇထိုင် ၽြႃးၸဝ်ႈၼိူဝ်ႁူဝ် တဵမ်တူဝ်တဵမ်ၸႂ် ပေႃးလႆႈသုၶသၢမ်သႃႇ ဝူၺ်ႇႁွတ်ႈၸွတ်ႇထိုင် သတ်ႉတဝေႇၼေယ တင်းမူတ်းတင်းသဵင်ႈ ႁႂ်ႈပေႃးလႆႈၶၢမ်ႇၸႃးၸၢမ်ႇၸႃး ဢၵျူဝ်းပိတ်ႉၸုပၢၼ်ႇ ၸၢတ်ႈၼႆႉဢမ်ႇၵႃး ၸၢတ်ႈတေမႃး ႁႂ်ႈပေႃးလႆႈၵတ်းယဵၼ်ပဵၼ်လီၼၼ်ႉ ၸင်ႇဝႃႈ ၵုသူဝ်ႇၼႆႉ ႁဵတ်းငၢႆႈငၢႆႈ ဝႃႈၵုသူဝ်ႇၼႆႉ ႁဵတ်းငၢႆႈငၢႆႈၼေႃႈ။ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ႁွင်ႉဝႃႈ တႃႇၼၵုသူဝ်ႇ။ ဢၼ်တၵႃႇၶဝ် လႆႈၵျၢင်ႉလႆႈၵမ် လႆႈမႄးတူဝ်မႄးၸႂ် ႁွင်ႉဝႃႈ သီႇလၵုသူဝ်ႇ။ ဢၼ်လႆႈႁဵတ်းသမထၽႃႇဝၼႃႇ ၼင်ႈသမႃႇထိၼၼ်ႉ ႁွင်ႉဝႃႈ ၽႃႇဝၼႃႇၵုသူဝ်ႇ ၼႆဝႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ၸၵ်းၽႄၸိူင်ႉၼႆၼေႃႈ။ တႃႇၼ သီႇလ သမထ ၽႃႇဝၼႃႇ ၼႆဝႃႈ။ ဢၵျူဝ်းဢၼ်လႂ်ယႂ်ႇလၢႆၼႆတႄႉ မၼ်းယႂ်ႇၵူႈပိူင် ၵူႈပိူင်ၵဝ်ႇၼေႃႈ။ ပေႃးဝႃႈမၼ်းဢၼ်ၼၼ်ႉယႂ်ႇႁဵတ်းၼႆ ဢၼ်ၼႆႉယႂ်ႇႁဵတ်းၼၼ်ႉ လၢတ်ႈလႆႈ လၢတ်ႈလႆႈၼေႃႈ။ တီႈဢမ်ႇလၢတ်ႈလႆႈမီးၵႃႈလႃႈ။ တႃႇၼၵေႃႈ ပေႃးဢမ်ႇလူႇၵေႃႈ ဢမ်ႇၸၢင်ႈလႆႈၵုသူဝ်ႇ။ ပေႃးဝႃႈမၼ်းၵုသူဝ်ႇမၼ်းယႂ်ႇၵေႃႈ ၽႂ်ၵေႃႈဢမ်ႇၶႂ်ႈႁဵတ်း။ သီႇလၵေႃႈ ပေႃးဢမ်ႇၵျၢင်ႉဢမ်ႇၵမ်ၵေႃႈ ဢမ်ႇၸၢင်ႈလႆႈၵုသူဝ်ႇ။ ပေႃးဝႃႈႁဝ်းၵျၢင်ႉ ႁဝ်းၸၢင်ႈလႆႈၵုသူဝ်ႇ ဢၼ်ၼၼ်ႉၼေႃႈ ပေႃးဝႃႈမၼ်းလႆႈၵုသူဝ်ႇၵေႃႈ ၽႂ်ၵေႃႈဢမ်ႇၶႂ်ႈႁဵတ်း။ သမထၽႃႇဝၼႃႇၵေႃႈ တေႃႇပဵၼ်ၼၼ်ၵေႃႈ ပေႃးဝႃႈၵုသူဝ်ႇမၼ်းပေႃးယႂ်ႇ ၽႂ်ၵေႃႈဢမ်ႇၶႂ်ႈႁဵတ်း။ ပိူၼ်ႈၶႂ်ႈႁဵတ်းဢၼ်ၵူၼ်းၵုသူဝ်ႇမၼ်းယႂ်ႇၼၼ်ႉယဝ်ႉၼေႃႈ။ ၵွႆးၵႃႈ ႁဵတ်းယၢပ်ႇလႄႈႁဵတ်းငၢႆႈ ၵမ်းၼႆႉတႄႉ သမႃႇၸတ်းဢွၵ်ႇထႅင်ႈ ႁဵတ်းယၢပ်ႇလႄႈႁဵတ်းငၢႆႈ။ ဢၼ်ႁဵတ်းငၢႆႈတႄႉတႄႉ သီႇလၼႆႉႁဵတ်းငၢႆႈယဝ်ႉ၊ ႁဵတ်းသီႇလၼႆႉႁဵတ်းငၢႆႈ။ ၵွႆးၵႃႈ တႃႇၼၼႆႉႁဵတ်းယၢပ်ႇၼႆ၊ တႃႇၼၼႆႉႁဵတ်းယၢပ်ႇ ပေႃးယၢပ်ႇၵႃႈႁိုဝ် ၽၢၵ်ႇပိူၼ်ႈလႆႈၼေႃႈ။ မၼ်းၽၢၵ်ႇပီႈၽၢၵ်ႇၼွင်ႉလႆႈ၊ တႃႇၼၼႆႉ မၼ်းၽၢၵ်ႇၵၼ်လႆႈ။ ႁဝ်းဝႃႈ ႁဝ်းၶႂ်ႈမိူဝ်းသူင်ႇသၢၵ်ႈၶဝ်ႈၵႆႈၵျွင်း ႁဝ်းဢမ်ႇတတ်းမိူဝ်းၼႆၵေႃႈ တေမိူဝ်းလူႇပၼ်ၵဝ်လူး တၢၼ်းပၼ်ၵဝ်လူးၼႆၵေႃႈ ပိူၼ်ႈဢဝ်မိူဝ်းသူင်ႇပၼ်ႁဝ်းလႆႈၼေႃႈ။ လွင်ႈသီႇလၼႆႉတႄႉ ၵဝ်ၶႂ်ႈၵမ်သိၼ်ၼႃႇ ၵဝ်ၶႂ်ႈမိူဝ်းၽႃႇဝၼႃႇၼႃႇ ၵဝ်ဢမ်ႇတတ်းမိူဝ်း မိူဝ်းၵမ်ပၼ်ၵဝ်လႃႈၼႆ ၵေႃႉဢၼ်ၵမ်ပၼ်ႁဝ်းၵေႃႈ မၼ်းမီးၽႂ်ၼေႃႈ။ ၶိင်းၼၼ်ႉတတ်းမႃးဝႃႈၸႂ်ႈ ၵဝ်ၵမ်သိၼ်ပၼ်ဝႃႈ မၼ်းၵေႃႈဢမ်ႇႁဵတ်းလႆႈ။ ၵွပ်ႈပိူဝ်ႈဝႃႈ သီႇလဢမ်ႇၽၢၵ်ႇၽႂ်လႆႈၼေႃႈ၊ သမထၽႃႇဝၼႃႇၵေႃႈ ဢမ်ႇၽၢၵ်ႇၽႂ်လႆႈ။ ၵဝ်ၶႂ်ႈမိူဝ်းၵျၢင်ႉမိူဝ်းၵမ် ဢဝ်မႃး ၵဝ်ဢမ်ႇတတ်းမိူဝ်း မႃးမိူဝ်းၵမ်ပၼ်ၵဝ်လႃႈၼႆၵေႃႈ ဢမ်ႇႁဵတ်းလႆႈ။ ၽႂ်ႁဵတ်းၵေႃႈ ပဵၼ်ပုၼ်ႈမၼ်းယဝ်ႉၼေႃႈ။ ၵုသူဝ်ႇၼၼ်ႉ ပိူၼ်ႈႁဵတ်းၵေႃႈ ပုၼ်ႈပိူၼ်ႈဝႆႉဝႃႈ မၼ်းမႃးထိုင်ႁဝ်းလႆႈ။ တႃႇၼၼႆႉ မၼ်းၽၢၵ်ႇၵၼ်လႆႈယူႇ။ ၵဝ်မီးၶဝ်ႈသွမ်းဝၢၼ်ႇၼိုင်ႈ မိူဝ်းလူႇပၼ်ၵဝ်ၼႃႈၼႆ ပိူၼ်ႈၵေႃႈဢဝ်မိူဝ်းလူႇပၼ်ႁဝ်းလႆႈ၊ ႁဝ်းၵေႃႈၸၢင်ႈလႆႈ ပိူၼ်ႈၵေႃႈၸၢင်ႈၵျူဝ်း၊ ဢၵျူဝ်းမၼ်းၸၢင်ႈမီးယူႇ ၼႆဝႃႈ တၵႃႇႁဝ်းၶဝ်ၼေႃႈ။ ၸင်ႇဝႃႈ တႃႇၼၼႆႉ မၼ်းၽၢၵ်ႇၵၼ်လႆႈ၊ သီႇလဢမ်ႇၽၢၵ်ႇၵၼ်လႆႈ။ တွင်းဝႃႈ တႃႇၼၼႆႉ မၼ်းပဵၼ်ဢၼ်ၸွႆႈတူဝ်ၸွႆႈၸႂ်ၼေႃႈ။ သီႇလၼႆႉ ပေႃးဝႃႈမၼ်းမူတ်းသႂ်ၸႅတ်ႈၸၢင်ႇ ပေႃးၼႆ မၼ်းလီၼႃႇ။ လွင်ႈၵျၢင်ႉလွင်ႈၵမ်ၼႆႉ ပေႃးဝႃႈၽႂ်ယဝ်ႉ ပေႃးဝႃႈမၼ်းမီးၼမ် ပိူၼ်ႈႁွင်ႉဝႃႈ သူႇတေႃႇၵွင်း ၵူၼ်းလီၵူၼ်းမျၢတ်ႈ တေဝႃႈ တၵႃႇႁဝ်းၶဝ်ၼေႃႈ၊ ၵူၼ်းလီၵူၼ်းမျၢတ်ႈ ၼႆဝႃႈ။ ၵူၼ်းၼႆႉ ႁႂ်ႈပေႃးပဵၼ်ၵူၼ်းလီၵူၼ်းမျၢတ်ႈ ဢၼ်ဝႃႈၼႆႉ ၼပ်ႉတေႃႇ ပဵၼ်ၼင်ႇၵၼ်ၼေႃႈ။ မၼ်းၵႆႉပဵၼ်ၵူၼ်းလီၵူၺ်း၊ ၵူၼ်းမျၢတ်ႈၼၼ်ႉ မၼ်းသူႇထိုင်လႆႈ ၼႆဝႃႈ တၵႃႇၶဝ်ၼေႃႈ။ ၵူၼ်းလီၼၼ်ႉ ပဵၼ်မဵဝ်းၼိုင်ႈၼႃႇ၊ ၵူၼ်းမျၢတ်ႈၼၼ်ႉ ပဵၼ်မဵဝ်းၼိုင်ႈ၊ ၵူၺ်းၵႃႈ မၼ်းၵႂႃႇၵၼ်ဢိတ်းဢိတ်းဢိူဝ်ႈ။ ၵူၼ်းလီၼႆႉ ပဵၼ်ၵူၼ်းဢီႈသင်ဢေႃႈ၊ ပေႃးမၼ်းမေႃလၵ်ႉၵေႃႈယဝ်ႉ၊ ပေႃးမၼ်းမေႃလႃႇပိူၼ်ႈၵေႃႈယဝ်ႉ၊ ပေႃးမၼ်းမေႃပွင်ႉၵေႃႈယဝ်ႉ၊ ပေႃးမၼ်းၶီႈလၵ်ႉၸၵ်းၸုတ်ႈၵေႃႈယဝ်ႉ၊ ပေႃးမၼ်းမေႃၵူတ်ႉလုၵ်ႈထုၵ်ႇမေးၵေႃႈယဝ်ႉ၊ ပေႃးမၼ်းမေႃၵိၼ်လဝ်ႈမဝ်းၶေးၵေႃႈယဝ်ႉ၊ ပေႃးမၼ်းမေႃပႅတ်ႉမေႃလႅၼ်ၵေႃႈယဝ်ႉ၊ ဢၼ်ၼႆႉပိူၼ်ႈႁွင်ႉၵူၼ်းလီၼေႃႈ။ ပေႃးမၼ်းမႃးလႃႇႁဝ်းၵေႃႈ ပဵၼ်ၵူၼ်းလီဢေႃႈ။ ပေႃးဢမ်ႇၵႂႃႇလႃႇမၼ်းၵေႃႈ ႁဝ်းၵေႃႈပဵၼ်ၵူၼ်းလီဢေႃႈ။ ပေႃးဢမ်ႇၵႂႃႇလၵ်ႉၶွင်မၼ်းၵေႃႈ ႁဝ်းၵေႃႈပဵၼ်ၵူၼ်းလီဢေႃႈ။ ပေႃးမၼ်းမႃးလၵ်ႉၶွင်ႁဝ်းၵေႃႈ ပဵၼ်ၵူၼ်းလီဢေႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၸင်းမၼ်းၵႄႈၵႄႈ ဢၢႆႈၼၼ်ႉလီ ဢီႈၼၼ်ႉၵႄႈ ၵၢင်လႂ်ၵေႃႈ ၸၢင်ႈဢဝ်ၶွင်ပိူၼ်ႈ။ ပေႃးမၼ်းမႃးဢဝ်ၶွင်ႁဝ်းၵေႃႈ ႁဝ်းယင်းဝႃႈပဵၼ်ၵူၼ်းလီၵွၼ်ႇၼေႃႈ။ မၼ်းၶွင်ၵဝ် မၼ်းယင်းႁဵတ်းဢဝ်ၼၼ်ႉ မၼ်းၼၼ်ႉၵေႃႈလီၶွင်ၵဝ် ၼႆ ႁဝ်းယင်းၼႄမၼ်းပဵၼ်ၵူၼ်းလီ။ ၵူၺ်းၵႃႈ ၵူၼ်းမျၢတ်ႈ ဢၼ်ဝႃႈၼႆႉတႄႉ ၽႂ်ၵေႃႈ ႁိုဝ် ပေႃးဝႃႈမျၢတ်ႈၼႆႉတႄႉ ပေႃးဢမ်ႇၸွမ်းသီႇလၼႆႉ ဢမ်ႇပဵၼ်ၵူၼ်းမျၢတ်ႈလႆႈၼေႃႈ။ ဢမ်ႇပဵၼ်ၵူၼ်းမျၢတ်ႈလႆႈ။ ၵူၼ်းမျၢတ်ႈၼႆႉ လူဝ်ႇၵျၢင်ႉၸွမ်းၵတိသီႇလ တင်းမူတ်းတင်းသဵင်ႈၼႆႉယဝ်ႉ။ ပႃႇၼႃႇတိပႃႇတ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ မေႇရယ ႁႂ်ႈပဵၼ်ၵူၼ်းယိပ်းမၼ်ႈပၼ်ႇၵႅၼ်ႇ ၸိူဝ်းၼႆႉ ပိူၼ်ႈၸင်ႇႁွင်ႉဝႃႈ ၵူၼ်းမျၢတ်ႈၼႆၼေႃႈ။ ၵမ်းၼႆႉ သမ်ႉမႃးႁဵတ်းသမထၵမ်ႇမထၢၼ်း ၼင်ႈသမႃႇထိ ဝႆႉတူဝ်ဝႆႉၸႂ် မၼ်ႈၵႅၼ်ႇၼႅၼ်ႈၼႃ ပွင်ႁႃၵုသူဝ်ႇၼႆႉ ပိူၼ်ႈႁွင်ႉဝႃႈ ၵူၼ်းမျၢတ်ႈၼႆဝႃႇ။ ၵူၼ်းလီတႄႉ ပေႃးဢမ်ႇလႃႇပိူၼ်ႈၵေႃႈ ပဵၼ်ၵူၼ်းလီယဝ်ႉဝႃႇ။ ဢၼ်ၵူၼ်းမျၢတ်ႈတႄႉ ပေႃးဢမ်ႇၵျၢင်ႉဢဝ်ၵမ်ဢဝ်ၼႆႉ ဢမ်ႇပဵၼ်ၵူၼ်းမျၢတ်ႈလႆႈၼႆဝႃႇ။ မျၢတ်ႈၼႂ်းလေႃးၵုၵ်ႉၼေႃႈ၊ မျၢတ်ႈၼႂ်းလေႃးၵုၵ်ႉ။ ၸင်ႇဝႃႈ ၵူၼ်းႁဝ်းၼႆႉ ႁႂ်ႈပေႃးမေႃသတိတူဝ်သတိၸႂ်ဝႃႇ။ ႁဵတ်းသင်လႄႈ မေႃသတိတူဝ်သတိၸႂ်လႃႇၼႆၵေႃႈ ပိူဝ်ႈဝႃႈ ႁဝ်းႁဵတ်းၵၢၼ်လီၵၢၼ်မျၢတ်ႈၼႆႉ မၼ်းလူဝ်ႇလႆႈဝူၼ်ႉဝႃႈ ၵဝ်တေတၢႆႁိုဝ် မိူဝ်ႈၼႆႉႁိုဝ် ၵဝ်တေတၢႆမိူဝ်ႈၽုၵ်ႈ ဢမ်ႇႁူႉလႆႈၼႆ။ ႁဝ်းႁဵတ်းဝႆႉၵေႃႈ ႁဝ်းလႆႈဝႆႉၼၼ်ႉၼႃႇ။ ဢိတ်ႉၸေႇဝႃႇ သုဝေႇဝႃႇ ပရႃႇသုဝေႇဝႃႇ ဢၵျွင်းတဵၼ်ၼႆႉ မိူဝ်ႈၼႆႉမိူဝ်ႈၽုၵ်ႈႁိုဝ် ပီၼႆႉပီၼႃႈ ဝၼ်းၽုၵ်ႈဝၼ်းႁိုဝ်ၼႆႉ ႁဝ်းဢမ်ႇၸွမ်းႁူႉ တေႃႈဝႃႈ ႁဝ်းႁဵတ်းဝႆႉၵေႃႈ ပဵၼ်တီႈၸႂ်ယႂ်ႇၸႂ်ပိုင်ႈႁဝ်းယဝ်ႉၼေႃႈ၊ ပဵၼ်တီႈၵတ်းၸႂ်ၶေႃးသၢမ်းသႃႇၼႆႉၼေႃႈ။ သီႇလႁဝ်းလႄႈ သမ်ႇတႃႇၼလႄႈ သမထၽႃႇဝၼႃႇၼႆႉ ပဵၼ်ဢၵျူဝ်းပိတ်ႉၸုပၢၼ်ႇၸၢတ်ႈၼႆႉ ဢမ်ႇၵႃး ၸၢတ်ႈတေမႃးသၢမ်းသႃႇၼေႃႈ။ ၵူၺ်းၵႃႈ တႃႇၼၼႆႉ တေလႆႈပၼ်ၽၢပ်ႈပရိၽေႃးၵထ မျွၵ်ႈမျွၵ်ႈ ၵုသူဝ်ႇတၢင်းလီ ပဵၼ်ၽီၵေႃႈလႆႈၸၢမ်ႇ ပဵၼ်ၵူၼ်းၵေႃႈလႆႈၸၢမ်ႇ။ သီႇလၵေႃႈ သမ်ႉပဵၼ်ၽီၵေႃႈလႆႈၸၢမ်ႇ ၵူၼ်းၵေႃႈလႆႈၸၢမ်ႇ ၵတ်းၸႂ်ၶေႃးသၢမ်းသႃႇ။ ၽႃႇဝၼႃႇ သမထ ပွင်ၵျၢင်ႉလီၵမ်လီ ဝႃႈၸိုင် ႁဝ်းၶႃႈလႆႈၼိပ်ႉပၢၼ်ႇၵေႃႈ ယႃႇၸၢင်ႈလႆႈယဝ်ႉ မၼ်းၸၢင်ႈလႆႈၼိပ်ႉပၢၼ်ႇၼေႃႈ။ သမထ ၽႃႇဝၼႃႇ ၵမ်ႇမထၢၼ်း သီႇၽျႃးၼႆႉ မၼ်းမျၢတ်ႈဢႃႈ တွင်းဝႃႈ တႃႇၼ ၸ သီႇလ ဢသီႇလလႄႈ ၽႃႇဝၼႃႇ ဢသုင်ၼႆႉၼေႃႈ။ တၵႃႇၶဝ်ၵေႃႈ ပွင်ႇၸႂ် ၵူႈၵေႃႉၵူႈၵူၼ်း ၸင်ႇဝႃႈ ႁဵတ်းၵၢၼ်သီႇလၼႆႉလီ သမထၵေႃႈမျၢတ်ႈ ၵူၺ်းၵႃႈ ပေႃးဢမ်ႇမီးတႃႇၼၸွႆႈၵေႃႈ သမ်ႉႁဵတ်းလၢႆလၢႆၵေႃႈ ဢမ်ႇၸၢင်ႈၵိၼ်သင်ၼႆ တွင်းဝႃႈ လွင်ႈၸၢမ်ႇၼၼ်ႉ မၼ်းပဵၼ်တႃႇၼယဝ်ႉဢႃႈ။ ၼင်ႇႁိုဝ်လႄႈ ပေႃးလႆႈပူၼ်ႉၼႂ်းလူၵ်ႈသူင်သၢၼ် ၼႂ်းၵၢၼ်လေႃးၵ လေႃးၵီႇ ၵၢၼ်ဢီႇၵၢၼ်ဢၢႆ ပေႃးပၢႆႈပႅတ်ႈ ၵိလေႇသႃႇ ပႅတ်ႈပႅတ်ႈ တင်းမူတ်းတင်းသဵင်ႈၼႆႉ မၼ်းပဵၼ်သီႇလ သမထ ၽႃႇဝၼႃႇၼႆယဝ်ႉ တၵႃႇၶဝ်ၼေႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ ႁႂ်ႈလႆႈမီးတၢင်းသတိသမႃႇထိၼႆႉၼႃႇ။ ပေႃးမီးသတိသမႃႇထိၼႆႉ မၼ်းပဵၼ်ၼႃႇ လူဝ်ႇလႆႈႁႃၵုသူဝ်ႇၵေႃႈ လူဝ်ႇလႆႈမီးသတိသမႃႇထိဢႃႈ၊ လူဝ်ႇလႆႈ ႁဝ်းလႆႈႁဵတ်းသီႇလၵေႃႈ လူဝ်ႇလႆႈမီးသတိသမႃႇထိဢႃႈ၊ လူဝ်ႇလႆႈမီးၽႃႇဝၼႃႇသမထၵေႃႈ လူဝ်ႇလႆႈမီးသတိသမႃႇထိဢႃႈၼေႃႈ။ ၵူၼ်းႁဝ်းၼႆႉ ဢမ်ႇၸၢင်ႈၶႆႈလူင်၊ မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈ ယူႇၵႂႃႇၵိၼ်ၵႂႃႇၵေႃႈ ဢဝ်လိုမ်းတူဝ်ၵႂႃႇၵေႃႈ ၸၢင်ႈမီး ၼႆဝႃႈ။ ၵူၼ်းလိုမ်းတူဝ်ၼႆႉ မၼ်းလိုမ်းတူဝ်မိူဝ်ႈလႂ်လႃႇၼႆ လိုမ်းတူဝ်မိူဝ်ႈၶူဝ်မိူဝ်ႈႁုၼ်ႉဝႃႈၼေႃႈ။ မိူဝ်ႈၶူဝ်မိူဝ်ႈႁုၼ်ႉၼႆႉ ဢဝ်လိုမ်းတူဝ်ၵႂႃႇလႄႈ မၼ်းၸင်ႇဢွၵ်ႇမႃးပဵၼ်မႃးလႆႈ ၵွပ်ႈဝႃႈယူႇလူၺ်ႈလူမ်းၼၼ်ႉၼႃႇ။ ယူႇလူၺ်ႈလူမ်းမႃး မၢင်ပွၵ်ႈ ပေႃးၶူဝ်ၵႂႃႇ ဢဝ်လိုမ်းတူဝ်ပႅတ်ႈ ပေႃးႁုၼ်ႉမႃးၵေႃႈ ၸင်ႇလိုမ်းတူဝ်ၵႂႃႇၼႆ။ ၵူၼ်းႁဝ်းယူႇလေႃးၵ တင်းလူင်တင်းလၢႆၼႆႉ ပေႃးဢမ်ႇတၢႆသီႇႁႃႈပွၵ်ႈ ၼိပ်ႉပၢၼ်ႇၼၼ်ႉ ပႆႇငၢႆႈငၢႆႈ သမ်ႉမႃးၼႆထႅင်ႈၼေႃႈ။ တၢႆဢွၼ်ႇၼႆႉ မီးယူႇသၢမ်ပွၵ်ႈ၊ တၢႆႁၢတ်ႈမီးပွၵ်ႈ တၢႆလူင်မီးပွၵ်ႈ။ တၢႆဢွၼ်ႇၼႆႉ မိူဝ်ႈလႂ်ၼႆ မိူဝ်ႈလိုမ်းၼႆႉ မိူၼ်တၢႆလူး၊ မိူဝ်ႈလူမ်ႉၵေႃႈ မိူၼ်တၢႆလူး၊ မိူဝ်ႈၼွၼ်းလပ်းၵေႃႈ မိူၼ်တၢႆလူး၊ ၵမ်းၼႆႉ လၢႆႈၶၢပ်ႈႁဝ်းၵေႃႈ မိူၼ်ဝႃႈမိူၼ်တၢႆလူး။ ပေႃးတၢႆတႄႉ ပေႃးၼႆတႄႉ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ဢၼ်ႁဝ်းသူႈသေႇသေႇၼၼ်ႉ လႆႈၼိပ်ႉပၢၼ်ႇၼၼ်ႉ ပိူၼ်ႈႁွင်ႉဝႃႈ တၢႆတႄႉယဝ်ႉ။ ဢမ်ႇမီးဝၢၼ်ႈဢူႇမိူင်းထဝ်ႈၼေႃႈ၊ ဢမ်ႇမီးဝၢၼ်ႈဢိူပ်းၶဝ်ႈ ဢမ်ႇမီးမိူင်းဢိူပ်းငိုၼ်းၼၼ်ႉတႄႉ မၼ်းပဵၼ်လီပဵၼ်မျၢတ်ႈသေပိူၼ်ႈသေသဵင်ႈဝႃႈ ၼိပ်ႉပႃႇၼသ ပိတ်ႉၸယေႃး ႁေႃးတုၼႆ။ ဢၼ်ၼၼ်ႉ မၼ်းပဵၼ်ပူၼ်ႉယုၵ်ႉပူၼ်ႉၼၢမ်ႇမူတ်းယဝ်ႉဝႃႈ။ ၵူၺ်းၵႃႈ တၢႆသၢမ်သီႇပွၵ်ႈၼႆႉ ပႆႇပူၼ်ႉယုၵ်ႉပူၼ်ႉၼၢမ်ႇလႆႈ၊ ပူၼ်ႉယုၵ်ႉၵွၼ်ႇၵေႃႈ ၼၢမ်ႇႁဝ်းဢမ်ႇပူၼ်ႉလႆႈၼေႃႈ။ ၸင်ႇဝႃႈ လိုမ်းၵေႃႈမိူၼ်တၢႆ၊ လူမ်ႉၵေႃႈမိူၼ်တၢႆ၊ လပ်းၵေႃႈမိူၼ်တၢႆၼေႃႈ။ ႁိုဝ်ဝႃႈ လိုမ်းမိူၼ်တၢႆလႃႇ၊ ပေႃးမၼ်းမိူၼ် ပေႃးမၼ်းၼင်ႇလိုမ်း ပေႃးမၼ်းႁူႉတူဝ်မၼ်းလိုမ်းၼေႃႈ၊ မၼ်းလိုမ်းလႄႈ မၼ်းႁူႉ မၼ်းလိုမ်းတူဝ်မၼ်း မၼ်းၸင်ႇၸၢင်ႈလိုမ်းဢႃႈ။ မၢင်ပွၵ်ႈၵေႃႈ မၼ်းၶူၵ်ႉၸႂ်လႆႈမႃး မၼ်းသေလၢႆၵႃႈႁိုဝ်၊ မၼ်းဢဝ်ပႅတ်ႈတၢင်ႇတီႈသီႇလႅၼ်ႈ ၽိူဝ်ႇၶုၵ်းၸႂ်လႆႈမႃး ပေႃးလိုမ်းဝႃႈၼႃႇ။ ဢေႃႈ ၵဝ်လိုမ်းဝႃႈမႂ်းၼႆၼႃႇ။ ၽိူဝ်ႇမၼ်းၵႂႃႇတူၺ်း ပေႃးဢမ်ႇမီး ပိူၼ်ႈပေႃးဢဝ်ၵႂႃႇယဝ်ႉႁိုဝ်။ ဢၼ်ၼၼ်ႉမိူၼ်တၢႆယဝ်ႉ မၼ်းသေလၢႆၵႃႈမိူင်းၵူၼ်း။ ပေႃးမၼ်းႁူႉတူဝ်မၼ်းဝႆႉလႆႈ မၼ်းပႅတ်ႈလႆႈၼေႃႈ။ ၸွင်ႇဝႃႈလိုမ်းၵေႃႈမိူၼ်တၢႆယဝ်ႉဝႃႈ။ လူမ်ႉၵေႃႈပဵၼ်ၼၼ်ၼင်ႇၵဝ်ႇယဝ်ႉ။ ၵမ်းၼႆႉ ပွင်ႇၸၢင်ႈၸႂ်လူမ်ႉမၼ်းႁဵတ်း ၵူၼ်းၼႂ်းမိူင်းၶူင်းၵၢင်ႁဝ်းၼႆႉၼေႃႈ။ လူမ်ႉမၼ်းဝႃႈ တွင်ႈၶႅၼ်းမၼ်းၸဵပ်း ဢမ်ႇၸႂ်ႈ။ မၢင်ၵေႃႉလူမ်ႉပေႃးၶတ်းပေႃးၵႅင်ႉ ၼႃႈၶႅင်ႈပေႃးလွၵ်ႇ ၼွၵ်းသွၵ်ႇပေႃးလိူတ်ႈ လူမ်ႉမၼ်းဝႃႈၼၼ်။ ပေႃးထၢင်ႇဝႃႈမၼ်းႁူႉတူဝ်ၸၢင်ႈၸႂ်လူမ်ႉၽၼ်းႁဵတ်း ၸွင်ႇဝႃႈမၼ်းလိုမ်းတူဝ်လႄႈ ဢဝ်ၸၢင်ႈလူမ်ႉယဝ်ႉဝႃႈ။ ၼွၼ်းလပ်းၵေႃႈမိူၼ်တၢႆၵေႃႈ ပိူၼ်ႈမႃးပၼ်ၵေႃႈဢမ်ႇဢဝ် ပိူၼ်ႈမႃးယွၼ်းၵေႃႈဢမ်ႇပႅင်ႇဢႃႈ ၼေႃႈ။ ပိူၼ်ႈမႃးလၢတ်ႈၵေႃႈဢမ်ႇၽိတ်းၸႂ် ပိူၼ်ႈမႃးၶီႈယေႃးၵေႃႈဢမ်ႇၸူမ်းဢႃႈ။ ၼွၼ်းႁႂ်ႈၽွႆႇႁူးလူမ်း မွၵ်ႇၶူတ်ႇၶူတ်ႇဝႆႉဢႃႈ။ ၸွင်ႇဝႃႈမၼ်းမိူၼ်တၢႆယဝ်ႉၼႆ။ ဢၼ်လၢႆႈယုၵ်ႉၼၼ်ႉၵေႃႈ သမ်ႉမိူၼ်တၢႆၵေႃႈ ဢၵျွင်းၵႂႃႇၵိူတ်ႇၵႃႈလႂ် ၽႂ်ၵေႃႈဢမ်ႇၸွမ်းႁၼ် ၼေႃႈ။ ၼၼ်ႉၵေႃႈမိူၼ်တၢႆၵေႃႈ ယွႆႈၵႂႃႇၸိူဝ်းၼႆႉ ပႆႇလႆႈတီႈၵတ်းယဵၼ်ၶျၢမ်းသႃႇ တၢႆပႆႇလႆႈတီႈယဵၼ်ၶျၢမ်းသႃႇ။ ဢၼ်တႃႇတေလႆႈၵတ်းယဵၼ်ၶျၢမ်းသႃႇၼၼ်ႉ ၼိပ်ႉပႃႇၼ ပိတ်ႉၸေႇ ႁေႃးတု တၢႆပႅတ်ႈယုၵ်ႉပႅတ်ႈၼၢမ်ႇ ဢမ်ႇၶိုၼ်းတင်ႈၶိုၼ်းတႄႇဝၢၼ်ႈၵူၼ်းမိူင်း ၵူၼ်းမိူင်းၽီၼႆႉ ပူၼ်ႉသဵင်ႈသဵင်ႈယဝ်ႉ ဢမ်ႇမီးဢူႈမီးထဝ်ႈၼႆတႄႉ ဢိူၼ်ႈလႆႈတႄႉ ႁွင်ႉဝႃႈၼိပ်ႉပႃႇၼသ ဢၼ်ဝႃႈၼၼ်ႉ ငၢႆႈငၢႆႈၼေႃႈ။ ၵူၺ်းၵႃႈ တေႃႇတေႃႇတေပဵၼ်ၼၼ်ႉ မၼ်းငၢႆႈငၢႆႈ တႃႇတေလႆႈၼိပ်ႉပၢၼ်ႇၼၼ်ႉၼေႃႈ။ ႁဝ်းႁဵတ်းၵၢၼ်လီၵေႃႈ တေလႆႈၸၢမ်းတၢင်းလီယူႇတိၵ်းတိၵ်း၊ ႁဵတ်းၵၢၼ်မျၢတ်ႈၵေႃႈ တေလႆႈၸၢမ်းတၢင်းမျၢတ်ႈတိၵ်းတိၵ်းယဝ်ႉဢႃႈ။ ၵူၼ်းႁဝ်းၵိူတ်ႇမႃးၼႆႉ ႁႂ်ႈလႆႈပူၼ်ႉသေၼမ်ႉသီႇမႄႈၼႆလူး။ ဢဝ်ဢႃႈ ၽဝေႃးၶ ဢဝိၸ်ႉၸေႃးၶ တိတ်ႉထေႃးၶ ၵႃႇမေႃးၶ ၼႆၼႃႇ။ တႃႇတေပဵၼ်ၵူၼ်းမႃးၼႆႉ တေပူၼ်ႉၼႆႉ ငၢႆႈငၢႆႈၼႃႇ ယူႇၼႂ်းသင်ႇၶႃႇရ တင်းမူတ်းတင်းသဵင်ႈၼေႃႈ။ ဝၸီႇသင်ႇၶႃႇရ ဢဝ်သူပ်းႁဝ်းလၢတ်ႈလၢတ်ႈ လွင်ႈႁၵ်ႉလွင်ႈပႅင်း လွင်ႈၶႂ်ႈလႆႈၶႂ်ႈပဵၼ် တင်းမူတ်းတင်းသဵင်ႈ ပိူၼ်ႈႁွင်ႉဝၸီႇသင်ႇၶႃႇရၼေႃႈ။ မၼေႃးသင်ႇၶႃႇရ ဢၼ်ႁဝ်းပိုၼ်ႉႁူႉတူဝ်လႄႈ ႁဝ်းဝူၼ်ႉလႆႈ ၶႂ်ႈႁဵတ်းဢၼ်ၼၼ်ႉ ၶႂ်ႈဢဝ်ဢၼ်ၼႆႉ ၶႂ်ႈလႆႈၸိူင်ႉၼၼ် ၶႂ်ႈလႆႈၸိူင်ႉၼႆ ၶႂ်ႈႁၼ်ၸိူင်ႉၼၼ် ၶႂ်ႈႁၼ်ၸိူင်ႉၼႆ ႁွင်ႉဝႃႈ မၼေႃးသင်ႇၶႃႇရၼေႃႈ။ ၵမ်းၼႆႉ တူဝ်ႁဝ်းလုၵ်ႉၵႂႃႇ လုၵ်ႉႁဵတ်း လုၵ်ႉၼင်ႈ ၶူတ်းၶူတ်းၼွၼ်းၼွၼ်း ငေႃးငေႃးယဵတ်ႇယဵတ်ႇ ၸိူင်ႉၼႆ ပိူၼ်ႈႁွင်ႉဝႃႈ ၵႃႇယသင်ႇၶႃႇရ ၼႆဝႃႈၼႆၼေႃႈ။ ၼႂ်းၵႃႈသင်ႇၶႃႇရသၢမ်ပႃးၼႆႉ ဢမ်ႇငၢႆႈငၢႆႈတေပူၼ်ႉလႆႈ ဢမ်ႇငၢႆႈငၢႆႈတေပူၼ်ႉလႆႈၼေႃႈ။ ပေႃးယူႇလူၺ်ႈၼႂ်းဝၸီႇသင်ႇၶႃႇရ မၼေႃးသင်ႇၶႃႇရ ၵႃႇယသင်ႇၶႃႇရၼႆႉ မၼ်းပဵၼ်ဢၼ်ၶူင်ႇထူင်ႇၶိုၼ်ႈထုင်ႇလွင်ႈ ၼႂ်းလေႃးၵသၢမ်ပႃးၼႆႉ တင်းမူတ်းတင်းသဵင်ႈယဝ်ႉဝႃႈ။ ယူႇလူၺ်ႈဢၼိၵ်ႉၸ မဵၼ်ႈမႄး တုၵ်ႉၶယဝ်ႉ သင်လႄႈ ဢၼတ်ႉတ မီးလွၼ်ႉမီးၵႅၼ်ႇ ပဵၼ်ၸိူဝ်းၼႆႉသဵင်ႈသဵင်ႈယဝ်ႉ ဢၼ်ဢဝ်ႁဝ်းထူင်ႇထဵဝ်ႈလေႃးၵသင်ႇၶႃႇရ တင်းမူတ်းတင်းသဵင်ႈၼႆႉ ငၢႆႈငၢႆႈၼေႃႈ။ ၵွႆးၵႃႈ ၵမ်းၼႆႉ တေႃးသသင်ႇၶႃႇရၼႆႉ မၼ်းမီးယူႇၼႃႇ။ တေႃးသသင်ႇၶႃႇရၼႆႉ ဢၼ်ႁဝ်းၸႂ်လမ် လႄႈဢဝ်ပဵၼ် လွင်ႈပူႇလွင်ႈမႆႈ လွင်ႈႁႆႈလွင်ႈႁွင်ႉၼႆႉ တေႃးသသင်ႇၶႃႇရ တင်းမူတ်းတင်းသဵင်ႈယဝ်ႉဢႃႈ။ မေႃးႁသင်ႇၶႃႇရ ဢမ်ႇႁူႉ ၵၢၼ်လီၵၢၼ်မျၢတ်ႈသင် ႁူမ်ႇငုမ်းၵမ်ၵမ်ၵမ်တၼ်ဝႆႉ ပိူၼ်ႈသွၼ်ပၼ် ဢမ်ႇဢဝ်ဢမ်ႇတွင်းၼၼ်ႉၵေႃႈ ပဵၼ်မေႃးႁသင်ႇၶႃႇရ တင်းမူတ်းတင်းသဵင်ႈ။ ၼႂ်းၵႃႈသင်ႇၶႃႇရၼႆႉ မၼ်းၵႂၢင်ႈၼႃႇ ၶၢဝ်းယၢဝ်းၼႃႇ မၼ်းလၢတ်ႈလႆႈ ဢမ်ႇၶႂ်ႈၸၢင်ႈယဝ်ႉဢႃႈ ၼေႃႈ။ ၵမ်းၼႆႉ ပဵၼ်ၵူၼ်းၼႆႉ ႁၢမ်ႈလူဝ်ႇလႆႈမီးတၢင်းသတိယဝ်ႉ ၼႆဝႃႈ တၵႃႇၶဝ်ဝႃႈၼေႃႈ။ သတိၼႆႉ လူဝ်ႇလႆႈသတိၸိူင်ႉႁိုဝ် ၵွႆးၵွႆးၼေႃႈ ၼႆၼႆႉ ၵမ်းၼႆႉ ၵမ်းၼႆႉ တူၺ်းၶႆႈၼႆႉၼေႃႈ။ ပဵၼ်ၵူၼ်းၼႆႉ ႁႂ်ႈမေႃၵိူတ်ႇ ႁႂ်ႈမေႃတၢႆ ၼႆဝႃႈ။ ပဵၼ်ၵူၼ်းၼႆႉ ပဵၼ်ၵူၼ်းၵႂႃႇလၢႆလၢႆ ဢမ်ႇႁူႉဝၼ်းတၢႆဝၼ်းၵိူတ်ႇၼႆႉ ယၢပ်ႇၼႃႇ ယၢပ်ႇၼႃႇ။ ပေႃးၶႂ်ႈပဵၼ်ၵူၼ်းမေႃၵိူတ်ႇမေႃတၢႆ ပေႃးၼႆၸိုင် တေလႆႈထွမ်ႇတြႃးၵႂၢမ်း 10 ၶေႃႈယဝ်ႉ ၼႆၼေႃႈ။ တေၼႄ လၢတ်ႈၼႄတၵႃႇႁဝ်းၶဝ် ၵူၼ်းလီၵူၼ်းမျၢတ်ႈ ၵူႈၵေႃႉၵူၼ်းၼေႃႈ။ ပုတ်ႉထႃႇၼုသတိၼႆႉ ပဵၼ်ၶေႃႈၼိုင်ႈ၊ ထမ်ႇမႃႇၼုသတိ ၶေႃႈသွင်၊ သင်ႇၶႃႇၼုသတိ ၶေႃႈသၢမ်၊ သီႇလႃႇၼုသတိ ၶေႃႈသီႇ ၼေႃႈ၊ ၸႃႇၵႃႇၼုသတိ ၶေႃႈႁႃႈ၊ တေႇဝတႃႇၼုသတိ ၶေႃႈႁူၵ်း၊ ဢုပထမႃႇၼုသတိ ၶေႃႈၸဵတ်း၊ မရၼႃႇၼုသတိ ၶေႃႈပႅတ်ႇ၊ ၵႃႇယၵထႃႇၼုသတိ ၶေႃႈၵဝ်ႈ၊ ဢႃႇၼႃႇပႃႇၼႃႇၼုသတိ ၶေႃႈ 10။ ႁႂ်ႈလႆႈၵႃႈ 10 ၶေႃႈၼႆႉ ပေႃးဝႃႈႁဝ်းမီးသတိလႄႈ ငၢမ်းငၢမ်းထွမ်ႇဢဝ် တွင်းဢဝ်တႄႉ ႁဝ်းမီးတၢင်းၵိတ်ႇတၢင်းၶွင်ႈ ႁဝ်းမီးလွင်ႈတၢင်းၽိတ်းသင် ပေႃးၼႆတႄႉ မၼ်းၵတ်းၸႂ်ၶေႃးၶျၢမ်းသႃႇယဝ်ႉ ဝႃႈမႆႈ။ ၵမ်းၼႆႉ သမ်ႉတေမႃးၶႆႈၼႄ ပုတ်ႉထႃႇၼုသတိ ဢွၼ်တၢင်းလူးၵွၼ်ႇ။ ဝႃႈတႄႉဝႃႈလႆႈ ၵွႆးၵႃႈ မၼ်းဝႄႈယၢပ်ႇၼေႃႈ၊ မၼ်းဝႄႈယၢပ်ႇ တႃႇတေသတိ မၼ်းသူႇဢဝ်လႆႈသဵင်ႈသဵင်ႈၼေႃႈ၊ လႆႈၸူဝ်ႈၵႅပ်ႉၸူဝ်ႈၵမ်းၼႆႉ ပုတ်ႉထႃႇၼုသတိ။ ပုတ်ႉထႃႇၼႆႉ ပဵၼ်ၸဝ်ႈၽြႃးၼေႃႈ၊ သတိၼႆႉ ႁဝ်းလူဝ်ႇလႆႈသတိ ၸွမ်းၵႄႈဝၢင်းၵၢင်ဝူင်ႈမၼ်း ၼင်ႇႁိုဝ်သမ်ႉပေႃးဢမ်ႇၽိတ်းဢမ်ႇၶွင်ႈၼၼ်ႉယဝ်ႉ ၼႆဝႃႈ။ ႁဝ်းပဵၼ်ၵူၼ်း ႁဝ်းယေႇၵေႃႉယေႇႁိူၼ်းယေႇယေး ၵူၼ်းမေးၵူၼ်းၽူဝ် ဢမ်ႇဝႃႈ မၼ်းမီးၶဵင်ႇၽြႃးလူး ပေႃးပဵၼ်ၵူၼ်းပုတ်ႉထႃႇၼုသတိၼႆႉၼေႃႈ။ ႁဝ်းပဵၼ်ၵူၼ်းယဝ်ႉၼႆႉ ႁဝ်းၵူဝ်းၵႆႇၸဝ်ႈၽြႃး၊ ႁဝ်းၵူဝ်းၵႆႇၸဝ်ႈၽြႃး ၵမ်းၼႆႉ ပေႃးႁဝ်းမီးတၢင်းသတိၼႆႉ မၼ်းၵေႃႈဢဝ်လူင်ဢဝ်လိုမ်းၵႂႃႇ ၼႆဝႃႈ။ ၵမ်းၼႆႉ ဝၸီႇဢပျၢတ်ႈ မၼေႃးဢပျၢတ်ႈ ၵႃႇယဢပျၢတ်ႈ ႁဝ်းသမ်ႉၸၢင်ႈမီးၼႃႇ တင်ႈတႄႇၶိုၵ်ႉတီႈၽြႃးပဵၼ်ၸဝ်ႈၼႆၼေႃႈ။ ၵမ်းၼႆႉ တင်ႈတႄႇၶိုၵ်ႉတီႈၽြႃးပဵၼ်ၸဝ်ႈ မီးၸိူင်ႉႁိုဝ်ဢေႃႈ ၼႆ ၵမ်းၼႆႉ ပေႃးဝႃႈ ၵူၺ်းၵႃႈ မိူင်းၼႆႉ မိူင်းပိူၼ်ႈသူင်ၸဝ်ႈၽြႃးၼေႃႈ၊ မိူင်းသူင်ၸဝ်ႈၽြႃးဢွၼ်ႇၼေႃႈ။ ၵူၺ်းၵႃႈ ပေႃးမီးတၢင်းသတိတီႈလီယူႇၼႆဝႃႈ၊ ၵူၺ်းၵႃႈ တၢင်းသတိၼႆႉ ယႃႇပေလူင်ပေလိုမ်းႁေၵမ်းၼႃႇၼႆ။ ၵူၼ်းၵူဝ်းၵႆႇၸဝ်ႈၽြႃးၶဝ် ၵူႈၵေႃႉၵူႈၵူၼ်းၼႆႉၼေႃႈ၊ တၵႃႇၶဝ် တွင်းဝႆႉလီလီၼေႃႈ။ ၵူဝ်းၵႆႇၸဝ်ႈၽြႃးၼႆႉ ႁႂ်ႈလႆႈမီးတၢင်းသတိၼႆႉ ၸိူင်ႉႁိုဝ်လႃႇ၊ ႁဝ်းမီးၸဝ်ႈၽြႃးႁွႆႈၶေႃးဢိူဝ်ႈ။ ၸဝ်ႈၽြႃးတေႁွႆႈၶေႃးယဝ်ႉ၊ ႁဝ်းၵႆႉၵတ်းယဵၼ်ၶႅမ်ႉၶႅဝ် ၶႂ်ႈလွတ်ႈၽေးလွတ်ႈလၢၼ်ႇ ႁႂ်ႈႁဝ်းႁွႆႈၶေႃးယဝ်ႉဢိူဝ်ႈ။ ၵူၺ်းၵႃႈ ပေႃးႁဝ်းမီးတၢင်းထႃႇ ပေႃးမီးတၢင်းၼုသတိၼႆဝႃႈၼႆၸိုင် တီႈဢၼ်ၸဝ်ႈၽြႃးဢမ်ႇလီလႆႈၵႂႃႇၼၼ်ႉ ႁဝ်းသမ်ႉပႃးၵႂႃႇ၊ တီႈဢၼ်ၸဝ်ႈၽြႃးဢမ်ႇၽိင်ႈလုမ်ႇလူဝ်ႇလႆႈၽႅဝ်ၼၼ်ႉ ႁဝ်းသမ်ႉပႃးမၼ်းၽႅဝ်၊ တီႈၸဝ်ႈၽြႃးဢမ်ႇလူဝ်ႇလႆႈႁွတ်ႈၼၼ်ႉ ႁဝ်းသမ်ႉပႃးၵႂႃႇႁွတ်ႈဝႆႉၼႆ ႁဝ်းဢမ်ႇမီးပုတ်ႉထႃႇၼုသတိၼၼ်ႉ မၼ်းၵႆႉပဵၼ်ဢပျၢတ်ႈ ၼႆဝႃႈၼေႃႈ၊ ၵႃႇယဢပျၢတ်ႈၼႆဝႃႈ။ တီႈဢၼ်ပဵၼ်ၵႃႇယဢပျၢတ်ႈမီးၵႃႈလႂ်လႃႇ၊ ၵမ်းၼႆႉ ႁဝ်းပႃးၸဝ်ႈၽြႃးႁဝ်းၵိၼ်လဝ်ႈၵေႃႈမႆႈၼေႃႈ။ ပႃးၸဝ်ႈၽြႃးၵႂႃႇၵိၼ်လဝ်ႈ ထၢင်ႇတေမဝ်း ဢလူဝ်ႇမဝ်းထူၼ်ႈၵဝ်ၼၼ်ႉ ၼေႃႈ။ ၸဝ်ႈၽြႃးသမ်ႉမီးယူႇၵႆၶေႃး ႁဝ်းသမ်ႉၵႂႃႇဝၢင်းလဝ်ႈ ပႃးၽြႃးပဵၼ်ၸဝ်ႈၵႂႃႇယဝ်ႉၼေႃႈ။ ဢၼ်ၼၼ်ႉမၼ်းၸင်ႇပဵၼ်ဢပျၢတ်ႈဝႃႈ ၵႃႇယဢပျၢတ်ႈၼၼ်ႉယဝ်ႉ။ ပေႃးမီးတၢင်းပုတ်ႉထႃႇၼုသတိ လိူဝ်သေၼၼ်ႉ ၵႃႈသမ်ႉပႃးၸဝ်ႈၽြႃးၼွၼ်းလူၺ်ႈၵၼ်ၵေႃႈ မႆႈႁဵတ်းမႃး ဝၢင်းဢဝ်ၼႃႇ ၸႂ်ႈႁိုဝ်။ ဢၼ်ၼၼ်ႉၵေႃႈ ၸဝ်ႈၽြႃးဢမ်ႇထုၵ်ႇလီၽႅဝ်လူးၼၼ်ႉ သမ်ႉပႃးၵႂႃႇၽႅဝ်ယဝ်ႉႁိုဝ်။ ပုတ်ႉထႃႇၼုသတိႁဝ်းၼၼ်ႉ မဝ်လႅဝ်ပႅတ်ႈယဝ်ႉႁိုဝ်။ မၢင်ပွၵ်ႈၵေႃႈ သမ်ႉပႃးၵႂႃႇၶီႈၵႂႃႇယဵဝ်ႈ ၼႂ်းႁွင်ႈၼမ်ႉႁွင်ႈသူပ်း ပေႃးၸွတ်ႇပေႃးၸေး ႁဝ်းသမ်ႉပႃးၶႂ်ႈလွတ်ႈၽေး တီႈၸဝ်ႈၽြႃးဢမ်ႇလူဝ်ႇလႆႈၵႂႃႇ ႁဝ်းသမ်ႉပႃးဢဝ်ၵႂႃႇတီႈၼၼ်ႈ ႁဝ်းဢမ်ႇမီးပုတ်ႉထႃႇၼုသတိ ၼႆဝႃႈၼေႃႈ။ တၵႃႇၶဝ်ထွမ်ႇလီလီ ၸႂ်ႉဢဝ်မဝ်ပႅတ်ႈၼေႃႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ၼႆႉ ႁႂ်ႈမီးပုတ်ႉထႃႇၼုသတိ ဢၼ်ၼၼ်ႉ ထွင်ႇဝႆႉဝႃႈ ပုတ်ႉထႃႇၼုသတိ ဢၼ်ၼၼ်ႉ ၼု ဢၼ်ဝႃႈၼႆႉ ဢၼုၺႃႇတ ထမ်ႇမဝႃႇၸႃႇ ၵမ်ႈၽွင်ႈ ပေႃးၵႂႃႇႁၼ်ၸဝ်ႈၽြႃး သမ်ႉမႃးမိူၼ်ဝႃႇလ မိူၼ်ဝႃႇလိင်ႇ မိူၼ်ၸိင်ႇတႃႇ မိူၼ်ၵႃႇဝိ ႁႂ်ႈမၼ်းၼႆႉၵေႃႈမီး။ ဢၼ်ၼၼ်ႉ ယႃႇပေႁႂ်ႈမၼ်းမီး ၼႆဝႃႈၼေႃႈ၊ ယႃႇပေႁႂ်ႈမၼ်းမီး ယႃႇႁႂ်ႈပဵၼ်ဝၸီႇဢပျၢတ်ႈႁေၵမ်းဝႃႈ။ ပေႃးဢဝ်ၸႂ်ဝူၼ်ႉပဵၼ်မၼ်းၼႆ ပိူၼ်ႈဢတၢင်းၽိတ်း မၼ်းပဵၼ်မၼ်းၼေႃႈ ၵၢမ်ႇဢပျၢတ်ႈၼၼ်ႉ ယႃႇပေႁႂ်ႈမၼ်းမီး။ တွင်းဝႃႈ ပုတ်ႉထႃႇၼုသတိ ႁႂ်ႈမၼ်းၸႅတ်ႈၸၢင်ႇ။ ႁဝ်းဝႃႈ ႁဝ်းႁွႆႈၶေႃးႁဝ်းၵႂႃႇၼႆ ႁဝ်း ႁဝ်းတေၵႂႃႇၵႃႉၶၢႆဝႃႈ ၵႂႃႇၵႃႈလႂ်ယဝ်ႉ။ ပေႃးၵႂႃႇတီႈဢၼ်ဢမ်ႇလွၵ်ႇပၢတ်ႈၼၼ်ႉ တီႈဢမ်ႇယွၵ်ႇပၢတ်ႈၼၼ်ႉ တီႈဢမ်ႇၶႅမ်ႉလႅပ်ႈၼၼ်ႉ တီႈဢမ်ႇလီ တီႈဢမ်ႇၸိုၼ်ႈသႂ်ၼၼ်ႉ ႁဝ်းပူတ်းဝႆႉ ဢဝ်ဝႆႉတီႈဢၼ်လီလီၼၼ်ႉႁေ ႁဝ်းၸင်ႇၵွႆႈၵႂႃႇႁႃတီႈဢၼ် တီႈဢလူဝ်ႇႁဝ်းမီးၼၼ်ႉ။ ပေႃးဢလူဝ်ႇႁဝ်းပႄႉၸုင်ယဝ်ႉ ၸင်ႇၵွႆႈၶိုၼ်းမႃးဢဝ်ၽြႃးတၢင်ႇႁူဝ်ႁွႆႈၶေႃးၼၼ်ႉ လီတီႈသုတ်း။ ပေႃးႁဝ်းမီးတၢင်းၼုသတိၼေႃႈ မၼ်းၸူဝ်ႈမီး မၢင်ပွၵ်ႈ ပေႃးမႃး ပေႃးႁဝ်းလူဝ်ႇၵႂႃႇၵမ်းၼႆႉ ဢဝ်ႁွႆႈဝႆႉ သမ်ႉဢဝ်တၢႆၼွႆႉဝႆႉၼႃႇ ၵမ်းၼႆႉ ဢဝ်လိုမ်းဢဝ်ၼႃႇ။ ပေႃးလိုမ်းဢဝ် သမ်ႉဢဝ်ႁၢႆၵမ်းၼႆႉမႃး သမ်ႉပဵၼ်သင် သဵတ်ႈလၢႆ ပဵၼ်သေႃးၵ ပရိတေႇဝ လွင်ႈပူႇလွင်ႈမႆႈ ႁၢႆၵႂႃႇ ဢမ်ႇၸၢင်ႈလႆႈၶိုၼ်း ၵမ်းၼႆႉ မဝ်း မဝ်းဝိုၼ်းဝိုၼ်း ၵမ်းၼၼ်ႉ သဵတ်ႈလၢႆၼႃႇ သမ်ႉၼႆ ယွၼ်ႉဝႃႈ တၢႆဢမ်ႇယဝ်ႉၼၼ်ႉယဝ်ႉ ၼႆ တေဝႃႈ ပုတ်ႉထႃႇၼုသတိ ႁႂ်ႈမၼ်းမီး ၵႃႈႁေၵမ်းၼေႃႈ။ ၵူႈၵေႃႉၵူႈၵူၼ်းၼေႃႈ ၼႂ်းမိူင်းပိူၼ်ႈ မိူင်းသူင်ၽြႃးၼေႃႈ လၢတ်ႈၼႄႁႂ်ႈမီးၼုသတိၼၼ်ႉၵႃႈ မိူၼ်ၼင်ႇႁိုဝ်ႁဝ်းတေလွတ်ႈဢပျၢတ်ႈၼႆလႄႈ ၽႂ်လႂ်ၽႂ်ၵေႃႈ တွင်းဝႆႉဢဝ်ၽႂ်မၼ်း။ ယဝ်ႉၵမ်းၼႆႉ သမ်ႉမႃး ပုတ်ႉထႃႇၼုသတိ သမ်ႉမႃးၼႆ ထႅင်ႈၵမ်းၼႆႉလႄႈ ၼိုင်ႈႁိူၼ်းၼႆႉ မၼ်းမီးသၢမ်ဢႃႇၼေႃႈ၊ မၼ်းမီးသၢမ်ဢႃႇၼေႃႈ၊ မီးသၢမ်ဢႃႇ သမ်ႉမီးပႃးၶဵင်ႇႁေ ဢႃႇႁင်ႇဢေႇၼႆႉ ဢႃႇယုတ်ႈ ဢႃႇလၢတ်ႈ ဢႃႇမျၢတ်ႈ ၼႆဝႃႈၼေႃႈ။ ဢႃႇယုတ်ႈၼႆႉ မီးၵႃႈလႂ်၊ ဢႃႇလၢတ်ႈ မီးတီႈလႂ်၊ ဢႃႇမျၢတ်ႈ မီးၵႃႈလႂ် ၵမ်းၼႆႉ ပေႃးဢမ်ႇမေႃထတ်းသၢင် သမ်ႉပႆႇႁူႉထႅင်ႈ။ ဢႃႇမျၢတ်ႈၼႆႉ ပဵၼ်တီႈၶဵင်ႇၽြႃးၼႃႇ။ ပေႃးၶႂ်ႈၵတ်းၶႂ်ႈယဵၼ် ဝႆႈတီႈၶဵင်ႇၽြႃး မူႇၸႃႇတီႈၽြႃး တီႈႁိူၼ်းႁဝ်း လႆႈၵႆႉတၢင်ႇသွမ်းတၢင်ႇပၢၼ်း ၵႆႉလူႇၵႆႉတၢၼ်း ပိူၼ်ႈႁွင်ႉဝႃႈ တီႈဢႃႇမျၢတ်ႈ ၼႆဝႃႈ။ ၵႂႃႇလႂ်ပႆတၢင်းလႂ်ၵေႃႈ ႁဝ်းဝႆႈမေႃဝႆႈမေႃသၢၼ်ၼႆႉ ႁဝ်းဝႃႈ ႁႂ်ႈၵတ်းယဵၼ်ၶျၢမ်းသႃႇ ပဵၼ်တီႈဢႃႇမျၢတ်ႈဝႆႉၼေႃႈ။ ဢႃႇမျၢတ်ႈၼႆႉ ပဵၼ်တီႈၶဵင်ႇၽြႃးယဝ်ႉဝႃႈ။ ၵမ်းၼႆႉ ဢႃႇလၢတ်ႈၼၼ်ႉ ပဵၼ်ၵႃႈလႂ် ၵမ်းၼႆႉ တီႈဢႃႇလၢတ်ႈၼၼ်ႉ ႁၢမ်ႈၵႆႉပဵၼ်တီႈႁူဝ်ၽီၾႆးဝႃႈ။ ပေႃးဢွမ်ႇၾႆး ဢုပ်ႇၵၼ်ၼႆႉ ဢုပ်ႇႁင်းၵေႃႈယဝ်ႉၼေႃႈ၊ ပေႃးဢမ်ႇဢုပ်ႇၵေႃႈ ၶိုၼ်းႁႃႁဵတ်းႁင်းပိူၼ်ႈၵေႃႈယဝ်ႉ၊ ပေႃးဢုပ်ႇၵၼ်ၶိုၼ်းယင်းၵေႃႈယဝ်ႉ မၼ်းဢုပ်ႇလႆႈ မၼ်းလၢတ်ႈလႆႈ ၼႆဝႃႈၼေႃႈ။ မၼ်းမီးဢပျၢတ်ႈႁင်း ၼႆဝႃႈ ဢုပ်ႇၵၼ်ၶိုၼ်းႁူဝ်ၽီၾႆးၼၼ်ႉၼေႃႈ။ ဢႃႇယုတ်ႈၼၼ်ႉ ပဵၼ်ၵႃႈလႂ် ပဵၼ်တီႈၼွၼ်းၼႃႇ ၵမ်းၼႆႉ။ တီႈၼွၼ်းၼႆႉ မၼ်းၸႂ်ႈတီႈမျၢတ်ႈဝႃႈၼေႃႈ၊ ပဵၼ်တီႈယုတ်ႈ ၼႆဝႃႈ။ လေႃးၵလူင် ၼႂ်းလေႃးၵလူင်ႁဝ်းၼႆႉ ၸင်ႇဝႃႈ ၵူၼ်းႁိူၼ်း ၵူၼ်းယေး ၵူၼ်းမေး ၵူၼ်းၽူဝ်ၼေႃႈ။ ဢၵျွင်းဝႃႈ တီႈၼွၼ်းၼၼ်ႉ ပဵၼ်ဢႃႇယုတ်ႈတႄႉၵေႃႈ ဢမ်ႇ မၼ်းႁၼ်ထိုင်ၼၼ်ႉၼႃႇ။ ၸင်ႇဝႃႈ မၼ်းႁူႉသၢမ်ဢႃႇ ဢႃႇယုတ်ႈ ဢႃႇလၢတ်ႈ ဢႃႇမျၢတ်ႈၼႆႉ ပိူၼ်ႈမီးယူႇၼႃႇၼေႃႈ။ မၼ်းငၢႆႈငၢႆႈ တၵႃႇႁဝ်းၶဝ်ဝႃႈ တီႈၼွၼ်းႁဝ်းၼၼ်ႉ မၼ်းၸႂ်ႈတီႈ ဢႃႇမျၢတ်ႈဢႃႇၼေႃႈ၊ မၼ်းပဵၼ်ဢႃႇယုတ်ႈယဝ်ႉ ၼႆဝႃႈ။ ၵမ်ႈၽွင်ႈၵေႃႈ ၶႂ်ႈယဵဝ်ႈၽႃႈၵေႃႈမီး ၶႂ်ႈၶီႈၶူဝ်းၵေႃႈမီး ၶႂ်ႈသင်ၵေႃႈ ဢမ်ႇၸၢင်ႈဝႃႈၼႃႇ။ သုတ်းတီႈပဵၼ်ဢႃႇယုတႃႇလူးၼႃႇ တီႈၼွၼ်းဝၢင်းၵေႃႈ ဢမ်ႇလၢတ်ႈၵေႃႈ ၽႂ်ၵေႃႈႁူႉလူးၼေႃႈ။ တီႈႁူဝ်ၽီၽႆးၼႆႉ တီႈတိုင်ပၢင်ၵၼ် တီႈဢုပ်ႇၵၼ်ယဝ်ႉၼႆ ဝၢၼ်ႈၼႆႉပဵၼ်တီႈဢလၢတ်ႈ။ တီႈၶဵင်ႇၽြႃးၼၼ်ႉ တီႈၵူဝ်းၵႂၢႆႇဢႃႈ မၼ်းၼိူဝ်ၶဵင်ႇၽြႃး ပဵၼ်တီႈၵူဝ်းၵႂၢႆႇ တီႈဝႆႈတီႈသႃ ပိူၼ်ႈၸင်ႇႁွင်ႉဝႃႈ တီႈဢမျၢတ်ႈၼႆၼေႃႈ။ ၼၼ်ႉတွင်းဝႃႈ ႁွင်ႉဝႃႈ ပုတ်ႉထႃႇၼုသတိၼႆၼေႃႈ။ ၵမ်းၼႆႉ ၶဵင်ႇၽြႃးႁဝ်းၼၼ်ႉ ပေႃးဢမ်ႇမီးတၢင်းသတိဝႆႉတႄႉ မၼ်းၵေႃႈ ၼိူဝ်ၶဵင်ႇတႄႉ ၸိုဝ်ႈတႄႉပဵၼ်ၶဵင်ႇၽြႃး။ ၵမ်းၼႆႉ ပေႃးမႃးတူၺ်းၶႅၵ်ႇ သမ်ႉၼမ်ႁႂ်ႈၸဝ်ႈၽြႃး။ ၵမ်းၼႆႉ ၶႅၵ်ႇၼမ်ယၢင်ႇလႃႇ ၵိၵ်းၵိၵ်းၵွၵ်းၵွၵ်း ဢဝ်တၢင်ႇဝႆႉ တၢင်ႇဝႆႉၼိူဝ်ၶဵင်ႇ ဢဝ်ဝႆႉၼိူဝ်ၶဵင်ႇၽြႃးလႄႈ ၵူဝ်လွၼ်ႇယႃႉ မီးပဵၼ်ဝၢၼ်ႇယွၵ်း ဝၢၼ်ႇယၵ်း မီးပဵၼ်ပၼ်ႉၼဵင်ႈပၼ်ႉမၢၵ်ႇ ၵူႈၸိူဝ်ႉၵူႈမဵဝ်း ၵၢၼ်ၸႂ်ၵျူဝ်း ဢဝ်ဝႆႉၼိူဝ်ၶဵင်ႇၽြႃး ၶႅၵ်ႇၼမ်ၼႃႇ ၵမ်းၼႆႉႁေ မဵဝ်းၽႅဝ် မိုဝ်းၽႅဝ် မႅၼ်ႈမၢၵ်ႇႁိၼ်ၶူင်းပုၼ်ႉ မိုဝ်းၽႅဝ် မီးထူၼ်ႁူဝ်ၸိူဝ်းပုၼ်ႉ ၼေႃႈ ပၢၼ်ၵူႈပွၵ်ႈႁႃမႃး ပၢႆမီးပျွင်းယႃႈႁႂ်ႈၵၼ် ပေႃးပဵၼ်ၶဵင်ႇလူင်ဝႆႉ ၼၼ်ႉယင်းဝႃႈပဵၼ်ၶဵင်ႇၸဝ်ႈၽြႃး ပေႃးဢမ်ႇမေႃမီး ပေႃးဢမ်ႇမေႃမီးပုတ်ႉထႃႇၼုသတိတႄႉ ၸွင်ႇသမ်ႉတေႁူႉႁိုဝ်လႃႇ ၼေႃႈ။ ၵမ်းၼႆႉ ဢၼ်လီဝႆႉၵေႃႈ သမ်ႉမီးထႅင်ႈ ၵမ်းၼႆႉ ဢၼ်လီဝႆႉယၢင်ႇလႂ်ၼႆ ယႃႈယႃတႃၸဵပ်း ႁဝ်းဝႃႈၼႆလႄႈၼေႃႈ၊ ယႃႈယႃတႃၸဵပ်းဝႆႉၼိူဝ်ၶဵင်ႇၽြႃး ၵမ်းၼႆႉ တိၼ်ၸဵပ်းၵေႃႈ ၵႂႃႇမႃးတႃးၶိုၼ်းဢဝ်ဝႆႉၼိူဝ်ၼၼ်ႉ၊ ၶႃၸဵပ်းၵေႃႈ မႃးတႃးဝႆႉၼိူဝ်ၼၼ်ႉ ၼေႃႈ၊ ၽိူဝ်ႇဢဝ်မိူဝ်းၵူၼ်ႈၸဵပ်း ၶႃၸဵပ်း ဢဝ်မႃးတႃးဝႆႉၼိူဝ်ၼၼ်ႉ။ ဢၼ်ၼၼ်ႉ ၸွင်ႇမၼ်းၸႂ်ႈတီႈဝႆႉၶႃႈ ယႃတႃၸဵပ်း တီႈတႄႉမၼ်း ၼိူဝ်ၶဵင်ႇၽြႃးၼၼ်ႉ ႁဵတ်းႁႂ်ႈႁဝ်းသမ်ႉၵႂႃႇဝႆႉၵႃႈၼၼ်ႉၼႆႉ ႁဵတ်းၼႆၼႆႉ တွင်းဝႃႈ ပေႃးမီးတၢင်းသတိ ဝၢင်းၵမ်းလဵဝ်ၼႆႉ ဝၢင်းၵမ်းလဵဝ် ၼေႃႈ။ မိူဝ်ႈလဵဝ်ၼႆႉ ၶႅၼ်းၼႃႇၼေႃႈ ၵႅပ်ႉၸၢၵ်ႈၼႆႉ ၶူၺ်ထဵပ်ႈၼႆႉ လွင်ႈပုင်ႇၸၢမ်ႇၼေႃႈ။ ပေႃးၶူၺ်ထဵပ်ႈႁၢင်ႈၽြႃး ၶူၺ်ထဵပ်ႈတြႃးတႄႉ လီဝႆႉ။ ၵွႆးၵႃႈ ဢမ်ႇၸႂ်ႈၸိူင်ႉၼၼ်သဵင်ႈ ၵမ်းၼႆႉ သမ်ႉမီးပႃးၵႂၢမ်းဢီႇၼွႆႉဢီႇၼၢင်း ၵႂၢမ်းႁၵ်ႉၵႂၢမ်းပႅင်း တႅင်းတႅင်းတွင်းတွင်း မဵဝ်းဢမ်ႇၵႂၢင်ႈ မဵဝ်းဢမ်ႇလီ မၼ်းဢမ်ႇထုၵ်ႇႁူမ်ႈ ပေႃးမၼ်းထုၵ်ႇၶႅမ်ႉၼၼ်ႉၼႃႇ မၼ်းထုၵ်ႇၸႂ် ၽၢၵ်ႇၸႂ်မျၢတ်ႈၼၼ်ႉၵေႃႈ ၵူႈလွၼ်ႉယၢဝ်းဝႆႉၼႂ်းၶဵင်ႇၽြႃးၼႆႉ သမ်ႉမၼ်းၼႆႉ ၼၼ်ႉၵေႃႈ သမ်ႉၸၢင်ႈပဵၼ်မႃး။ မွၵ်ႇဝႃႈ ၼမ်ႉပေႃးသႃႇၵေႃႈ သမ်ႉဝႃႈလိုမ်းလႆႈ သမ်ႉမၼ်းၼႆႉ ၵမ်းၼႆႉ ဢၵျွင်းၸဝ်ႈၽြႃး လူမ်ႉၵေႃႈ ႁူင်ၵႂၢင်လႂ် ၵူၼ်းၶိတ်းတင်းလႂ်ၵေႃႈ သမ်ႉဝႃႈဢမ်ႇတၼ်းတူၺ်း ႁဵတ်းၼႆထႅင်ႈ။ ဢလူဝ်း ၼၼ်ႉၵေႃႈ ၵႆႉပဵၼ်ၼႃႇ တၵႃႇၶဝ်ဝႃႈ ပေႃးႁဝ်းမီးပုတ်ႉထႃႇၼုသတိၼႆႉ မၼ်းပဵၼ်ၼၼ်ႉၼၼ်ႉ၊ ပေႃးႁဝ်းမီးပုတ်ႉထႃႇၼုသတိ မၼ်းပဵၼ်ၼႆဝႃႈ။ ႁဝ်းလူဝ်ႇဝႃႈ ပုတ်ႉထႃႇၼုသတိ၊ ပေႃးသတိၵေႃႈ ႁဝ်းလူဝ်ႇတူၺ်းသေႇသေႇ ၼႆဝႃႈ။ ယဝ်ႉ ၵမ်းၼႆႉ ဢၼ်လူႇဢၼ်တၢၼ်း တီႈၶဵင်ႇၽြႃးႁဝ်းၼၼ်ႉ သမ်ႉၼႆ ၵမ်းၼႆႉၼေႃႈ။ မၢင်ႁိူၼ်းမၢင်ယေးၵေႃႈ ႁဵတ်းတႄႉတႄႉဝႃႈဝႃႈ၊ မၢင်ႁိူၼ်းမၢင်ယေးၵေႃႈ ႁဵတ်းၸရိူဝ်ႇၸရႃႇ ဢၼ်တၢင်ႇသွမ်းၼႃႇ။ ႁဝ်းတၢင်ႇသွမ်း။ ၵမ်းၼႆႉ ဢၼ်တၢင်ႇသွမ်းဢႃႈ မၢင်ႁိူၼ်းၼႃႇ မၼ်းတၢင်ႇၶဝ်ႈလၢႆ။ ႁဝ်းတႄႉ သူးတွင်းႁဝ်းဝႃႈ ႁႂ်ႈလႆႈယူႇလီၵိၼ်ဝၢၼ် ၼႆဝႃႈ။ တုၵ်ႉတႃႇႁဝ်းၵိၼ်ၼႆႉ ပေႃးဢမ်ႇမီးၼိူဝ်ႉမီးပႃ ၵၼ်ႉႁႃၵၼ်ႉသွၵ်ႈ ၵၼ်ႉငွၵ်ႈၵၼ်ႉလွမ် ၵၼ်ႉႁႃၽၵ်း ၵၼ်ႉၶူဝ်ႈ ၵၼ်ႉၸီႇ ႁႂ်ႈပေႃးႁွမ်ႁိုင်ႁိုင် ၸင်ႇႁႃၵိၼ်။ တီႈဢၼ်ၸဝ်ႈၽြႃးၼၼ်ႉ သမ်ႉတၢင်ႇၶဝ်ႈလၢႆဢႃႈ။ ၸဝ်ႈၽြႃးယင်းလႆႈၵိၼ်ဝၢၼ်ႁႂ်ႈဢိတ်း ၵိၼ်ၶဝ်ႈလၢႆဝႆႉ။ ႁဝ်းသမ်ႉႁႂ်ႈလႆႈယူႇၵိၼ်ဝၢၼ်ဢႃႈ။ ပေႃးၵႂႃႇသိုဝ်ႉၶဝ်ႈမုၼ်းမႃးလွင်းဢႃႈ၊ ၶဝ်ႈမုၼ်းၶဝ်ႈပွမ်ႉမႃးလွင်း ၶဝ်ႈမုၼ်းၶွင်ႇၶွင်ႇလႅင်လႅင်ဢွၼ်ႇ ထုၵ်ႇဝၢတ်ႇႁေ ၼေႃႈ ဢဝ်မႃး ၶဝ်ႈသွမ်းပၢၵ်ႇသွမ်းတေႃႇၼႃႇ ၼၼ်ႉၼႃႇ ထုၵ်ႇဝၢတ်ႇ 2 ဝၢတ်ႇၼႆႉ သမ်ႉဝႃႈထႅင်ႈ။ ဢူဝ်ႈ တုၵ်ႉတႃႇႁဝ်းယွၼ်းယူႇလီၵိၼ်ဝၢၼ်ၼၼ်ႉႁိုဝ် သမ်ႉပေႃးယွၼ်းတႄႉယွၼ်းဝႃႈႁိုဝ်။ ဢၼ်ႁဝ်းမႃးတၢင်ႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မႃးတၢင်ႇဢဝ်ၶဝ်ႈမုၼ်းဢွၼ်ႇ ဝၢတ်ႇ 2 ဝၢတ်ႇ ဢိတ်းဢိတ်းဢေႇဢေႇၵွႆး ၼေႃႈ။ ဢၼ်ၼၼ်ႉ ၸွင်ႇမၼ်းသမ်ႉတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ၊ ၸွင်ႇမၼ်းတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ ယွၼ်ႉဝႃႈႁဝ်းပုတ်ႉထႃႇၼုသတိ။ ၵမ်းၼႆႉ ႁဝ်းတေ ႁဝ်းၵႂႃႇၵၢတ်ႇၵႂႃႇပွႆးၼႆလူးၼေႃႈ။ ပေႃးတေပွၵ်ႈမႃး ဢၼ်ၼႆႉ မိူဝ်းလူႇၸဝ်ႈၽြႃး ႁဝ်းပႆႇဝူၼ်ႉဢဝ်မႆႉ ဝူၼ်ႉဢဝ် ဢီႇၼၢင်းၶႂ်ႈၵိၼ်ဢၼ်ၼၼ်ႉ ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ။ ပေႃးမိူဝ်ႈဝၼ်းၼႆႉတႄႉ ဢီႇဢွၼ်ႇၸုၵ်းထူင် ဢၢႆႈလူမ်ၵႆႉတူၺ်းထူင် မႃးႁူႉ မၼ်းၸႂ်ႈဢိတ်းဢႃႈ။ လိူဝ်သေမိူဝ်းပၼ်ၶဝ် ၶဝ်ႈမုၼ်းၶဝ်ႈပွင်း မႄႈၼႆႉ မဵဝ်းၼႃႈ ပေႃးဢမ်ႇလႆႈ ယင်းၸၢင်ႈၽၢတ်ႇမႃးၼေႃႈ။ မႃးလဵင်ႉလုၵ်ႈလဵင်ႉလၢၼ်ႁဝ်းၼၼ်ႉတႄႉ သမ်ႉပေႃးဢမ်ႇလိုမ်းလႆႈ။ ဢၼ်တီႈဢၼ်ႁဝ်းၵတ်းၸႂ်ၶေႃးၶျၢမ်းသႃႇလႄႈ သုၶၶျၢမ်းသႃႇ တင်းႁိူၼ်းတင်းယေးၼၼ်ႉ ဢၼ်ၵႅတ်ႇၶႄႁႄႉၽႄႈၼၼ်ႉ ႁဝ်းသမ်ႉဢဝ်လိုမ်းပႅတ်ႈၼေႃႈ။ ဢၼ်ၼၼ်ႉယဝ်ႉ ပေႃးႁဝ်းလုမ်းလႃးသေႇသေႇ ႁဝ်းၸၢင်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵတ်းၸႂ်ၶေႃးၶျၢမ်းသႃႇၼေႃႈ။ တႄႉၵႃႈၶဝ်ၸဵၼ်းၸႃးတူၺ်းလႃႈ ႁိူၼ်းဢၼ်ၶဵင်ႇၽြႃးမၼ်းႁူၵ်ႉယွမ်ယွင်ႇၼၼ်ႉ ပေႃးၼႆတႄႉ ႁဵတ်းတေႃႇၵေႃႈဢမ်ႇမၢၼ်ၵမ်းလဵဝ်လႄႈ ယူႇၵေႃႈဢမ်ႇပေႃးသႃႇ ၵႂႃႇၵေႃႈဢမ်ႇပေႃးပျေႃႇၵမ်းလဵဝ်ၼေႃႈ။ ပေႃးၶဵင်ႇၽြႃးမၼ်းမူတ်းမႂ်ႇသႂ်လီ မွၵ်ႇၵေႃႈၼမ်ႉတမ်းတၢင်ႇပၢင်ႇပၢင်ႇၸိုၼ်ႈၸိုၼ်ႈ ပိူၼ်ႈၶိုၼ်ႈႁိူၼ်းမိူဝ်းၵေႃႈ ပိူၼ်ႈဢၢၼ်းၼႃႇၵမ်းလဵဝ်။ ဢလူဝ်း ၶဝ်ၼႆႉႁဵတ်းလီတႄႉလူင်ၼႆႉဢႃႈ မွၵ်ႇမၼ်းၼမ်ႉတမ်းတၢင်ႇၶဝ်ပၢင်ႇပၢင်ႇသႂ်သႂ် မူတ်းသႂ်ဝႆႉယႃႉၵျႃႉတႄႉ ၶဵင်ႇၽြႃးၶဝ်ၵေႃႈလီၼႃႇႁေၼႆ ပိူၼ်ႈၵေႃႈမီးတၢင်းၼပ်ႉယမ်ႁဝ်းမႃးၵမ်းလဵဝ်ၼေႃႈ။ ပေႃးမၼ်းပေႃႇၶိုၼ်ႈႁိူၼ်းႁဝ်းမႃး သႃႇသေႃႇႁေႃႇလႄႈ မွၵ်ႇၼမ်ႉႁဝ်းၵေႃႈႁဵတ်းလီဢမ်ႇလၵ်းႁေၼႆ ၸဝ်ႈၽြႃးၶႂ်ႈလူမ်ႉလူမ်ႉ ၶႂ်ႈလုၵ်ႉလုၵ်ႉ မီးတီႈၼၼ်ႈဝႃႈၼႆတႄႉ ပိူၼ်ႈၵေႃႈဢမ်ႇပေႃးၼပ်ႉယမ်ႁဝ်း။ ႁဝ်းပဵၼ်တၢင်းပဵၼ်ၵေႃႈၼၢၼ်းၶႅၼ်း ၼေႃႈ ႁဝ်းပဵၼ်တၢင်းပဵၼ်ၵေႃႈၼၢၼ်းၶႅၼ်း ၵႅၼ်ႇတႄႉၵႅၼ်ႇ ႁၢႆတႄႉဢမ်ႇႁၢႆ တၢႆတႄႉဢမ်ႇတၢႆ ၵႆႉၶၢမ်ႇႁိုင် မဵဝ်းၼၼ်ႉ ယွၼ်ႉဝႃႈ ဢၼ်ႁဝ်းၵူဝ်းၵႆႇႁိုင်ႁႄႉဢၼ်ႁဝ်းၼၼ်ႉ ႁဝ်းဢမ်ႇႁဵတ်းတႄႉတႄႉလႄႈ မၼ်းၸင်ႇၸၢင်ႈပဵၼ်မႃးယဝ်ႉဢႃႈ။ မၢင်ပွၵ်ႈႁဝ်းတၢင်ႇသွမ်းၸဝ်ႈၽြႃး တၢင်ႇၵၢင်ၼႂ် ပေႃးထိုင်ၵၢင်ၶမ်ႈ ပေႃးၶိုၼ်းၶွပ်ႈၵၢင်ၼႂ် ႁဝ်းၽိူဝ်ႇၵႂႃႇႁႃတၢင်ႇထႅင်ႈၶဝ် ပေႃးႁႅင်းၶႅၼ်းၼႆႉ မႃၼၼ်ႉ ၼူမႃးၵိၼ်ၶႅပ်ႈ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 ဢေႈ ၵိၼ်ၽွင်ႈဝႆႉၽွင်ႈဢေႈ ၼူမႃးၵိၼ်ၶဝ်ႈတၢင်ႇၽြႃး ၶမ်ႈဝႃးၼႆႉ ၵိၼ် ၶွင်ႁဝ်းဢမ်ႇၸုၼ်ႉတႄႉ ၼေႃႈ ၼူမႃးႁဵတ်းၶႅၵ်ႇၸဝ်ႈၽြႃးႁဝ်းယွင်ႈႁိုဝ်။ ဢၼ်ၼၼ်ႉယွၼ်ႉသင်လႃႇ ယွၼ်ႉဝႃႈ ပုတ်ႉထႃႇၼုသတိၼႆႉ ႁဝ်းဢမ်ႇမီးၼၼ်ႉၼႃႇ။ ပေႃးဢမ်ႇမီးပုတ်ႉထႃႇၼုသတိၼႆႉ ပဵၼ်တဵၵ်းတဵၵ်းယဝ်ႉ မဵဝ်းၼႆႉ။ ၸင်ႇဝႃႈ ႁဝ်းတႄႉ ၵႂၢမ်းမၼ်းတႄႉ လၢတ်ႈလႆႈ ၽႂ်ၵေႃႈသွၼ်လႆႈဢႃႈ ဢထိပ်ႉပႄႇ ပေႃးမၼ်းႁူႉလီလီ ပေႃးၼႆတႄႉ တႃႇတေယုမ်ႇယမ်ၼပ်ႉထိုဝ်ၼၼ်ႉ မၼ်းသူမီးၼၼ်ႉၼႃႇ။ တွင်းဝႃႈ ပုတ်ႉထႃႇၼုသတိၼႆႉ ဢေႃႈ ၵဝ်လူႇယဝ်ႉ ၵဝ်ၵေႃႈမေႃၽဵဝ်ႈ ၵဝ်ႁဵတ်းယဝ်ႉ ၵဝ်ၵေႃႈမေႃလႆႈ ၵုသူဝ်ႇဢေႈ ၵဝ်မေႃဝႆႈယဝ်ႉ ၵဝ်ၸင်ႇလႆႈဢၵျူဝ်းဢေႈ ၼႆ ႁဝ်းလူဝ်ႇဝူၼ်ႉ ၼႂ်းၶဵင်ႇၼိူဝ်ၶဵင်ႇၽြႃး ၼင်ႇႁိုဝ်တေၶႅမ်ႉၶႅမ်ႉလႅပ်ႈလႅပ်ႈလီ မီးဢမ်ႇလီ မဵဝ်းဢမ်ႇလီဝႆႉၼၼ်ႉ ႁဝ်းယႃႇပေဝႆႉၼႆ။ ပေႃးႁဝ်းဝႆႉလႄႈ ဝႆႉၼိူဝ်ၶဵင်ႇၽြႃး ဢဝ်သင်ဝႆႉၵေႃႈယဝ်ႉ ဝႆႉတေႃးၵၼ်မူတ်းမူတ်းဢႃႈ။ ၸူဝ်ႈပေႃးတေဝႃႈဝႆႈၽြႃးၼႆႉ ဝႆႈပၢၼ်ႇမီးၼိူဝ်ၶဵင်ႇသဵင်ႈသဵင်ႈဢႃႈ။ မၼ်းၵိုတ်းၽႂ်ဢႃႈ မၼ်းၵိုတ်းႁဵင်ဢႃႈ ၼိူဝ်ၼၼ်ႉ မၼ်းဝႆႈသဵင်ႈယဝ်ႉ။ တဵမ်ၵေႃႈ ၵေႃႈၵႅၵ်ႉ မႃးႁိၼ်ၶူင်း မႃးႁိၼ်ၶၢင်း မႃးႁိၼ်ႁူ မႃးႁိၼ်ၼၼ်ႉၼႃႇ မၢင်ၸဝ်ႈ ပေႃးဝၢၼ်ႈၸွၵ်ႉမိူင်းၸဵင်ႇၶႅၼ်းၼႃႇ ပၢႆမိူင်းၼၼ်ႉၵေႃႈ ႁႅဝ်ႉမၢင်မိူင်းၶိုၼ်းမူတ်းၼႆႉ ႁူႉ ၸွတ်ႇၸဵၼ်းၼႃႇ ဝႆႈမႃးပၼ်မူတ်းယဝ်ႉလူး ပဵၼ်ၸဝ်ႈၽြႃးတင်းသဵင်ႈတင်းသဵင်ႈယဝ်ႉလႃႇၼၼ်ႉ။ တွင်းဝႃႈ ပေႃးဢမ်ႇမီးပုတ်ႉထႃႇၼုသတိၼႆႉ ဝႆႉလေႃးၵၼ် ၼႆဝႃႈၼေႃႈ။ မၢင်ပွၵ်ႈ ပေႃးႁဝ်းၵႂႃႇႁိူဝ်ႉမႆႈမႃး ပေႃးၼႆ ပေႃးဝႃႈ ပေႃးဢဝ်သိူဝ်ႈႁွႆႈဝႆႉၶဵင်ႇၽြႃးႁေ မၢင်ပွၵ်ႈ လၵ်ႉမွၵ်ႇႁူဝ် တၢင်ႇဝႆႉၼိူဝ်ၶဵင်ႇၽြႃးႁေ ၼႆ ပဵၼ်တီႈဝႆႈၶူဝ်းဝႆႉယဝ်ႉၼၼ်ႉ။ ၼင်ႇႁိုဝ်မၼ်းတေဢမ်ႇပဵၼ်ၼၼ်ႉ တေပဵၼ်ႁွင်ႉဝႃႈ သတိ ဢၼ်ဝႃႈၼၼ်ႉယဝ်ႉ။ တၵႃႇယိင်းၸၢႆး ၶီႈၼႃႈသွၵ်ႈ တႄႇၵမ်သိၼ်ႁႃႈၽိၼ်ပႅတ်ႇႁဝ်းၶဝ်ၼေႃႈ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁိူၼ်းၽႂ်ၽႂ်သေဢမ်ႇဝႃႈ ၼင်ႇႁိုဝ်လႆႈမၼ်းမူတ်းမႂ်ႇသႂ်လီ သွၼ်လုၵ်ႈသွၼ်လၢၼ်ၽွင်ႈ ႁဝ်းမေႃၽဵဝ်ႈမေႃပတ်းမေႃၶတ်းၸႂ်ၸုင်ၸႃး ပဵၼ်ပုတ်ႉထႃႇၼုသတိ ႁဝ်းၸင်ႇလႆႈပိုင်ႈဢိင်ၵူဝ်းၵႆႇ ၵႂႃႇဝၼ်းတႃႇမိူဝ်းၼႃႈ ၼႆႉပဵၼ်ၶၢၵ်ႈၼိုင်ႈၼေႃႈ။ ၵမ်းၼႆႉ ၶၢၵ်ႈသွင် ၶၢၵ်ႈသွင်ၼႆႉ ႁိုဝ်လႃႇၼႆ ထမ်ႇမႃႇၼုသတိၼႆႉၼႃႇ။ ထမ်ႇမႃႇၼႆႉပဵၼ်တြႃး၊ တြႃးၼႆႉပဵၼ်ထမ်ႇမ၊ ထမ်ႇမၼႆႉပဵၼ်တြႃး။ ၼုသတိ ဢၼ်ဝႃႈၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်းပွင်ႇၸႅင်ႈလႅင်းၸႂ်ၼႆႉ ယွၼ်ႉသင်လႃႇ၊ ယွၼ်ႉတြႃး။ တြႃးၼႆႉ မဵဝ်းလႂ်လႃႇ၊ မဵဝ်းဢၼ်မုၼ်ၸဝ်ႈၶဝ်သွၼ်၊ မဵဝ်းဢၼ်ပေႃႈမႄႈသွၼ်၊ မဵဝ်းဢၼ်ၸဝ်ႈၶုၼ်သွၼ်၊ မဵဝ်းဢၼ်ပိူၼ်ႈဢွၼ်ႁဝ်းလီ၊ မဵဝ်းဢၼ်ပိူၼ်ႈဢွၼ်ႁဝ်းလၢတ်ႈ၊ ပိူၼ်ႈဢွၼ်ႁဝ်းမျၢတ်ႈ၊ ပိူၼ်ႈလၢတ်ႈႁႂ်ႈႁဝ်းပွင်ႇၸႂ်ၼၼ်ႉ ပဵၼ်တြႃးမူတ်းမူတ်းယဝ်ႉဝႃႈၼေႃႈ၊ ပဵၼ်တြႃးမူတ်းမူတ်းဢႃႈ။ တြႃးဢၼ်ဢသုဝမၢၼ်ႇ ႁဝ်းတေပူၼ်ႉၼႂ်းတုၵ်ႉၶသင်ႇသရႃႇၼႆႉၵေႃႈ ပဵၼ်တြႃးယဝ်ႉဢႃႈ။ တြႃးဢၼ်တႃႇသွၼ်ပၼ်ႁဝ်း ပေႃးယဵၼ်ပေႃးငႄႈ ပေႃးယုမ်ႇယမ်ပေႃႈမႄႈ ထဝ်ႈၵႄႇသြႃႇသမႃးၼၼ်ႉၵေႃႈ ပဵၼ်တြႃးယဝ်ႉၼႆ။ ဢွၼ်ႁဝ်းလီၼႆႉ ပဵၼ်တြႃးမူတ်းဢႃႈ တၵႃႇၶဝ်ဝႃႈၼေႃႈ။ ဢၼ်ဢွၼ်ႁဝ်းႁၢႆႉၼၼ်ႉၵေႃႈယဝ်ႉ ဢမ်ႇၸႂ်ႈတြႃး၊ ပေႃးဢွၼ်ႁဝ်းႁၢႆႉလႄႈ ပိူင်တြႃးၼႆဝႃႈ။ ပေႃးဢွၼ်ႁဝ်းလီၼႆႉ ဢမ်ႇပိူင်တြႃးဝႃႈ မၼ်းပဵၼ်တြႃး ၼႆဝႃႈ။ ၼုသတိၼႆ ႁဝ်းလူဝ်ႇလႆႈမီးတၢင်းသတိတႄႉတႄႉ။ ႁိုဝ်လႄႈ ႁဝ်းလူဝ်ႇလႆႈမီးတၢင်းၼုသတိၼႆ ႁဝ်းလူဝ်ႇလႆႈမီးတၢင်း လွင်ႈတြႃးၼႆႉ ပုင်ႇၸၢမ်ႇတႅၵ်ႈၼေႃႈ။ ပီႈၼွင်ႉၼႆလူးလႄႈ ပိူၼ်ႈႁဵတ်းပွႆး ပိူၼ်ႈထွမ်ႇလိၵ်ႈထွမ်ႇတြႃး ပိူၼ်ႈမႃးပၢင်းႁဝ်းမိူဝ်း ၵမ်းၼႆႉ မိူဝ်းထွမ်ႇတြႃးၼႆဝႃႈ။ ႁိူၼ်းႁဝ်းၶႃႈ မႄႈတေႁေႃးလိၵ်ႈႁေႃးတြႃးၶႃႈ ၼႆ ပၢင်းပေႃႈမႄႈႁဝ်းမိူဝ်း ၼႃႉႁဝ်းဢဝ်ႁဝ်းမိူဝ်းၼႆႁိုဝ်။ ၵမ်းၼႆႉ တေမိူဝ်းထွမ်ႇတြႃး ၵမ်းၼႆႉ ၶိုဝ်း သမ်ႉၶၢၼ်ႉဝႆႉ ဢမ်ႇၸႂ်ႈႁိူၼ်းၶိင်းၼၼ်ႉၵေႃႈ ဢမ်ႇမိူဝ်းႁဵင်၊ ဢမ်ႇၸႂ်ႈႁိူၼ်းၼၢႆးၼႆႉၵေႃႈ ဢမ်ႇမိူဝ်းႁဵင်၊ ၵဝ်ဢၢၼ်းၼႃႇၶဝ်လႄႈ ၵဝ်မိူဝ်းၵႂႃႇၼႆႁိုဝ်မႂ်း။ ၵႂႃႇထွမ်ႇတြႃးယဝ်ႉ ဢၢၼ်းၼႃႇၵႂႃႇၼႃႇ တူၺ်းလူး။ ပိူၼ်ႈဢၢၼ်းၼႃႇ ထွမ်ႇတြႃးၼႆႉ ပိူၼ်ႈဢၢၼ်းႁိုင်သႃႇ။ ပေႃးတြႃးႁေႃးမႃး ႁဝ်းလူဝ်ႇဢဝ်သႂ်ႇၸႂ်ႁဝ်း။ ၼႆႁဝ်းသမ်ႉဝႃႈ ပေႃးဢမ်ႇဢၢၼ်းၼႃႇၵေႃႈ ဢမ်ႇမိူဝ်း သမ်ႉဝႃႈထႅင်ႈႁႂ်ႈၵွၼ်ႇ။ မိူဝ်းထွမ်ႇတြႃးဝႃႈၵမ်းၼႆႉ ၽိူဝ်ႇမိူဝ်းထွမ်ႇတြႃးၵမ်းၼႆႉ မိူဝ်းၺႃးၵၼ်ဢဝ်ၼႃႇ ၵဝ်ႁၼ်မႂ်း မႂ်းႁၼ်ၵဝ်။ ၵမ်းၼႆႉ တြႃးႁေႃးတႄႉ ဢမ်ႇဢဝ်ၶဝ်ႈၶေႃးၶဝ်ႈႁူဝ် ၵမ်းၼႆႉ ဢၼ်ပိူၼ်ႈတိုၵ်ႉလူမေႃႉဢၢပ်ႈဢၢပ်ႈတႄႉဝႃႈ ၵေႃႈဢမ်ႇပွင်ႇၸႂ်။ သမ်ႉမႃးၶႆႈၶိူဝ်းၶိူဝ်းၼႃး ၶိူဝ်းတြႃးတႄႉ ဢမ်ႇမႃးၸႂ်ဢဝ်ၼႃႇ။ ပႆႇႁဝ်းယဝ်ႉဝႃႈၼႃႇသူ ပႆႇယဝ်ႉဝႃႈႁႆႈသူ မၢႆၵၼ်ၼၼ်ႉႁူၵ်း မၢႆၵၼ်ၼႆႉၵဵင်ႈ။ ဢၼ်ၼႆႉၵႂႃႇၵႃႉပႆႇမႃး ဢၼ်ၼႆႉၵႂႃႇၵႃႉပႆႇမႃး ဢၼ်ၼႆႉၵႂႃႇၼႆႉပႆႇမႃး တြႃးတႄႉ ဢမ်ႇၶဝ်ႈႁူ။ ပိူၼ်ႈၵေႃႈလူၸိူင်ႉၼႆ ၶဝ်ၵေႃႈဝၢင်းႁႅင်းၵျၢင်ႉၶဝ် ၵေႃႈဢမ်ႇပေႉၵူၼ်းလၢႆၵူၼ်းၼႃႇလူးၼေႃႈ။ ၵေႃႉလၢႆလၢႆၵေႃႉလၢႆၵူၼ်း ဢုပ်ႇပၼ်ႁႅင်းၼႃႇၼႃႇ။ ၼၼ်ႉၵေႃႈဢုပ်ႇၵႂႃႇၸိူင်ႉၼၼ်။ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ပိူၼ်ႈဢမ်ႇၸင်းႁဝ်းဢႃႈ ၵမ်းၼႆႉ။ ဢႃးလူဝ်း ပိူၼ်ႈဝႃႈၶဝ်မႃးဢုပ်ႇၵၼ်ႁႃႉဝႃႈ ႁဝ်းလူဝ်ႇထွမ်ႇတြႃး ပေႃးဢမ်ႇႁူႉငဝ်ႈႁူႉပၢႆၼႄႇ ႁဵတ်းၼႆ ပိူၼ်ႈဢမ်ႇဝႃႈၼႆႁင်းႁဝ်း ပိူၼ်ႈဝႃႈၼႂ်းၸႂ်ပိူၼ်ႈၼႃႇ ပိူၼ်ႈၵေႃႈဢမ်ႇဝႃႈဢွၵ်ႇသူပ်းၵေႃႈလူး။ ၵူၺ်းၵႃႈ မၼ်းမီးဢပျႅတ်ႈႁႃႉ သမ်ႉၼႆၵေႃႈ မႅၼ်ႈၼႂ်းတြႃးႁေႃးဝႆႉလူး မီးဢိူဝ်ႈ မီးဢိူဝ်ႈ ၼႆဝႃႈ။ ပိူၼ်ႈပွၵ်ႈႁဝ်းမိူဝ်းထွမ်ႇတြႃး ပေႃးႁဝ်းမိူဝ်းထွမ်ႇလႆႈ ႁဝ်းသမ်ႉမိူဝ်းဢုပ်ႇၵၼ်ဢဝ် ပၢပ်ႈပၢပ်ႈၼႆ ပၼ်ယၢပ်ႇ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ယၢပ်ႇႁူယၢပ်ႇၸႂ်ပိူၼ်ႈၼႆႉ မီးဢပျႅတ်ႈဢိူဝ်ႈ ၼႆဝႃႈ။ ဢပျႅတ်ႈၼၼ်ႉလူး သမ်ႉတေၵႂႃႇပဵၼ်ဢီႈသင်လႃႇ ပဵၼ်ႁိုဝ်ဝႆႉ ဢပျႅတ်ႈၼၼ်ႉၼႆႉ ၵေႃႈၵႂႃႇဢဝ်ၶႂ်ႈ ဢွၼ်ၵၼ်ထွမ်ႇလီၼေႃႈ။ ပေႃးႁဝ်းၵႂႃႇထွမ်ႇတြႃးလႄႈ ႁဝ်းမေႃၼႃႇ ပိူၼ်ႈထွမ်ႇၵေႃႈယဝ်ႉ ႁဝ်းထွမ်ႇၵေႃႈယဝ်ႉ ပိူၼ်ႈမေႃ ႁဝ်းမေႃၵေႃႈယဝ်ႉဢႃႈ။ ပေႃးဝႃႈမၼ်းတိူဝ်ႉၶိုၵ်ႉမႃးၼမ်ယဝ်ႉၼႆ မၼ်းႁဝ်းတေၵႂႃႇပဵၼ်သင်ၼႆ တေတၢႆပဵၼ်သင်လႃႇၼႆ တၢႆပဵၼ်ဝၢင်ႇၵူဝ်းလေႃးဝႃႈ။ ပေႃးဝႃႈထွမ်ႇတြႃးလႆႈမေႃၼႆ တၢႆပဵၼ်ဝၢင်ႇၵူဝ်းလေႃးဝႃႈ။ ပေႃးၽႂ်ၵူဝ်ပဵၼ်ဝၢင်ႇၵူဝ်းလေႃးၵေႃႈ ယႃႇမေႃလႃႈ။ ပေႃးထွမ်ႇတြႃးၽြႃးၸဝ်ႈၼႃႇ ဢလူဝ်း မၼ်းလူဝ်ႇၼင်ႈဝႆႉၸႂ်ယူႇ ယႃႇထွမ်ႇဢႃႈ။ ၼႆႉမၼ်းၸဝ်ႈဝႃႈ မုၼ်ၸဝ်ႈလႃႈလီႁေႃးဢႃႈ ၽိတ်းတြႃး ဢဝ်ၵႂႃႇထွမ်ႇတြႃးလႄႈ ၵႂႃႇမေႃၵႄႈဝၢင်းၵၢင်ဝူင်ႈဝႃႈၼႆ တၢႆပဵၼ်ဝၢင်ႇၵူဝ်းလေႃးၼႆ မၼ်းဢွၵ်ႇမႃးၼႂ်းဢုပုၵ်ႈၶၼ်းယၢင်ႇၼႆႉ ဢွၵ်ႇမႃးၼႂ်းလိၵ်ႈၸဝ်ႈဢုပုၵ်ႈၶၼ်းယၢင်ႇဝႃႈၼႆ ထွမ်ႇလႃႈ မၼ်းမီးၼႂ်းၼၼ်ႉဢေႃႈ။ ႁဝ်းၵေႃႈလႆႈယိၼ်းၼႂ်းၼၼ်ႉဢေႃႈ လိၵ်ႈဢုပုၵ်ႈၶၼ်းယၢင်ႇၼႆဝႃႈ။ ၵေႃးပႃႇလဢုပုၵ်ႈ ဢရိယႃႇဢုပုၵ်ႈၵၼ် ဢွၵ်ႇမႃးၼႂ်းၵေႃးၵပ်ႉ ဢုပုၵ်ႈၶၼ်းယၢင်ႇၼၼ်ႉၼႃႇ တွင်းဝႃႈ ႁိုဝ်လႄႈ သင်ဝႃႈတၢႆပဵၼ်ဝၢင်ႇၵူဝ်းလေႃးလႃႇၼႆ ဝၢင်ႇၵူဝ်းလေႃးတူဝ်ၼၼ်ႉၼႆႉ ပေႃးမၼ်းႁွင်ႉၼႆ ပိူၼ်ႈၸင်းမၼ်းၼႃႇဝႃႈ။ ပိူၼ်ႈႁွင်ႉႁႃၸူႉႁႃၸူဝ်း ပိူၼ်ႈၵေႃႈႁမ်ႉႁူႉ၊ ပိူၼ်ႈႁွင်ႉႁႃပေႃႈႁႃမႄႈ ပိူၼ်ႈၵေႃႈႁမ်ႉႁူႉ၊ ပိူၼ်ႈႁွင်ႉႁႃပီႈႁႃၼွင်ႉ ပိူၼ်ႈႁိုဝ်ၵေႃႈဢမ်ႇႁူႉ၊ ပိူၼ်ႈႁွင်ႉလွင်ႈပျေႃႇလွင်ႈမူၼ်ႈၵေႃႈဢမ်ႇႁူႉ။ ပေႃးပိူၼ်ႈႁွင်ႉႁဝ်း ၸႂ်လူႉဝႆႉ ႁိုဝ် ၶိင်းၼၼ်ႉတေတၢႆယူႇ၊ ႁိုဝ် ၼၢႆးၼႆႉတေၵႂႃႇယူႇ၊ ဝၢင်ႇၵူဝ်းလေႃးႁဝ်းလူးၼႆႉ တူၺ်းလူး လွၼ်ႉႁဝ်းၼၼ်ႉတၢႆယူႇ လွႆႉလႅဝ်ၽၼ်ၵႂႃႇယူႇ။ မၢင်ၵေႃႉၵမ်းၼႆႉ ပႅတ်ႈဢၼ်မၼ်းလၢတ်ႈၽႃႇတြႃးၼၼ်ႉဝႃႈ ပိူၼ်ႈၸင်းမၼ်းၼၼ်ႉၼၼ်ႉ ပေႃးဝႃႈ ၵလေႃး ၽိင်ႈၽိင်ႈၼႆ ၵမ်းလဵဝ်ဢႃႈ ဝႃႈ ၵလေႃး မႂ်းလဵဝ်လဵဝ်ဢႃႈ။ ၼႆႉယွၼ်ႉၼင်ႇလႃႇ ယွၼ်ႉဝႃႈ ၸၢတ်ႈၵွၼ်ႇမႃး ထွမ်ႇတြႃးလႄႈ မၼ်းၵႂႃႇမေႃၵႄႈဝၢင်းၵၢင်ဝူင်ႈ ပိူၼ်ႈဝႃႈၼၼ်။ လဵဝ်ဝႃႈ မၼ်းမႃးတၢႆပဵၼ်ဝၢင်ႇၵေႃးလေႃး ပေႃးႁွင်ႉမိူဝ်ႈလႂ်ၵေႃႈယဝ်ႉ ၽၵ်းဝၢင်ႇၵေႃးလေႃး ၽၼ်းၼိူဝ်ႉဝၢင်ႇၵေႃးလေႃး ဢွၼ်ၵၼ်ၽတ်းတၵ်းတၵ်းတိၵ်းတိၵ်းၼၼ်ႉ ယွၼ်ႉဢပျၢတ်ႈမႃးထွမ်ႇတြႃးလႄႈ ၸင်ႇၵႂႃႇမေႃတၢႆပဵၼ်ဝၢင်ႇၵေႃးလေႃး ပေႃးႁွင်ႉႁႂ်ႈပိူၼ်ႈၸင်းတင်းမိူင်း ၼႆဝႃႈၼေႃႈ။ ၼႆႉဢွၵ်ႇမႃးၼႂ်းဢုပုၵ်ႈၶၼ်းယႃႇ ၼႆဝႃႈ။ တွင်းဝႃႈ ထမ်ႇမႃႇၼုသတိ ႁဝ်းလူဝ်ႇလႆႈသတိလီလီၼေႃႈ။ တၵႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ယဝ်ႉ ၵမ်းၼႆႉ ပိူၼ်ႈပႃးႁဝ်းမိူဝ်းထွမ်ႇတြႃးၼေႃႈ။ ပေႃးထွမ်ႇတြႃးၵမ်းၼႆႉ ထွမ်ႇမႃးထွမ်ႇမႃး တြႃးပႆႇယဝ်ႉ ႁဝ်းပေႃးၶႂ်ႈမိူဝ်းၼႃႇ သုတ်ႉဢွၵ်ႇ သုတ်ႉဢွၵ်ႇၵမ်းၼႆႉ ပႆႇယဝ်ႉဝႃႈမႃး ၶၢၼ်ႉပီႈယၢဝ်းဢေႈ ပႆႇသုတ်ႉဢဝ်ဝႃႈ ၽွႆႈၸိူဝ်းၼႆႉ ၶဝ်လႅတ်ႈႁေႃႉ ၵမ်းဢဝ်မူၼွႆႉမူၼေႃႈ သူဢိူၺ်းသူၼေႃႈ ၼႆႉ ပေႃးၵေႃႈႁႃလုၵ်ႈမိူဝ်းၵမ်းၼႆႉ ၵမ်းၼႆႉ ၸဝ်ႈႁိူၼ်းဢဝ်မႃး ၵမ်ႉၶႃႈ ၵမ်ႉၶႃႈ တေလဵင်ႉၶဝ်ယႃႇၶူးႁေၵွၼ်ႇ တေလဵင်ႉၼမ်ႉၸိၵ်ႈၼဵင်ႈၸဵမ်ႁေၵွၼ်ႇ တေလဵင်ႉဢၼ်ၼႆႉဢၼ်ၼၼ်ႉႁေၵွၼ်ႇ ဢၼ်ၼႆႉ ပိူၼ်ႈႁဵတ်းဝႆႉယဝ်ႉလူးၼေႃႈ ၵုသူဝ်ႇပိူၼ်ႈတေဢဝ်ထႅင်ႈဢဝ်ၼႃႇ။ ၵမ်းၼႆႉ တင်းတြႃးတႄႉ ဢမ်ႇမီးတင်းသတိၵမ်းၼႆႉ တင်းမီးသတိလီ မီးၶဝ်ယႃႇၶူးဝႆႉၼႃႇ ၵမ်းၼႆႉ မၼ်းၸဵမ်ႁိုဝ် မၼ်းၵႅၼ်ႇႁိုဝ် မၼ်းၸၢင်ႁိုဝ် ႁူႉၵမ်းၼႆႉ ပေႃးဝႃႈမၼ်းၵႅၼ်ႇမၼ်းၸၢင်ၼႆ ဢလူဝ်း ၼမ်ႉဢွႆႈမီးၼေႃႈ ၼမ်ႉဢွႆႈမီးၵႆၵႅၼ်ႇၼႆႉ ႁႃႉ ၵႅၼ်ႇၼႃႇ မိူဝ်ႈဝၼ်း ဝၼ်းဢိမ်ႇႁူဝ် ပိူၼ်ႈဝႃႈ ဢဝ်မိူဝ်းၶႃႈလႄႈ ဢဝ်မိူဝ်းပၼ်ဢၢႆႈၼၼ်ႉဢီႈၼႆႉၶႃႈလႄႈ ပၼ်လုၵ်ႈပၼ်လၢင်း ဢေႃႈ လႆႈၶႃႈ လႆႈၶႃႈ မၼ်းပဵၼ်ဝတ်းၼႃႇ ဢၵျွင်းမၼ်းလီၵိၼ် ႁဝ်းသမ်ႉၼႆႉ ၶွင်ပိူၼ်ႈ ၼႂ်းၸႂ်ႁဝ်း မၼ်းလီၵိၼ်ၼႆၼေႃႈ မၼ်းပဵၼ်ဝတ်းၼႃႇ ဢဝ်မိူဝ်း ႁဵတ်းၼႆလႃႇ ၵူၶဝ်ဢမ်ႇၶႂ်ႈၵိၼ်လႆႈ ႁဵတ်းၼႆ။ ၵမ်းၼႆႉ ပေႃးဝႃႈမၼ်းဝၢၼ်ယဝ်ႉ ၵွႆးၵိၼ်ၵွႆးလီၵိၼ် မီးတင်းထူဝ်ႇလိၼ်မၢၵ်ႇပဝ်ႉ ႁဵတ်းၼႆၶွင် သမ်ႉၸဵမ်လီ ၵွႆးယူႇၵွႆးၸဵၼ်ၸႃး မီးငၢၼ်းသႂ်ႇတၢၼ်ႇတၢၼ်ႇၼႆၶွင် ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ ဢီႇၼၢင်းၶႂ်ႈၵိၼ် သဵင်ႈဢဝ်ၶႃႈ ၶႂ်ႈယွၼ်းမိူဝ်းႁေႃၶႃႈလူး ၶႃႈၼႆႉ ပေႃးမိူဝ်းမီးႁၢင်ႈလွၼ်ႉ တေႃႇလွၼ်ႉမိူဝ်းၽုၵ်ႈ သမ်ႉဝႃႈ ၵမ်းၼႆႉ သမ်ႉယွၼ်းမိူဝ်း ၵမ်းၼႆႉ ပိူၼ်ႈၵေႃႈမီးၵႃႈလႂ် ၶေႃးၶႄႇၶႄႇၵေႃႈ ပၼ်ႁဝ်းၵေႃႈယဝ်ႉၼေႃႈ ႁဝ်းယွၼ်းဢဝ်လူး။ ပေႃးမၼ်းသဵင်ႈဢေႈ ပေႃးသဵင်ႈ သဵင်ႈဢဝ်ၶႃႈယဝ်ႉၼႆ ဢေႃႈ ၼေႃႈ သင်တေမိူဝ်းပၼ်လွၼ်ႉ ႁဝ်းမႃးၼႆ မႃးဢုပ်ႇၵၼ်ဢဝ်ၼႃႇ ၵမ်းမၼ်း တြႃးႁေႃးႁဝ်းသမ်ႉႁူႉ ဢၼ် ဢၼ်တွင်းၼႆႉ ၶဝ်ႈယႃႇၶူဝ်းၵေႃႈၼႆ ၶဝ်ႈယႃႇၶူဝ်းၵေႃႈ တေဝၢၼ်ၵႅမ်ႈမႃး ယွၼ်းမႃး မီးယဝ်ႉဝႃႈ ၼႆယဝ်ႉၼႃႇ။ ယဝ်ႉၼေႃႈ။ ၶဝ်ႈယႃႇၶူဝ်းၶဝ်ၼၼ်ႉ ဢမ်ႇလီၵိၼ်ဢိတ်းၼႃႇ သမ်ႉၼႆၵေႃႈမီးၼႃႇ ပေႃးမၼ်းလီၵိၼ်ၼေႃႈ။ ၵေႃႈၼၼ်ႉ ႁဝ်းသမ်ႉၵႂႃႇၼႄတႃႇၼပိူၼ်ႈၵေႃႈ ၵေႃႈမႆႈ ထမ်ႇမႃႇၼုသတိ ႁဝ်းသမ်ႉဝူၼ်ႉဢဝ်ၼႃႇၼေႃႈ။ ဢလူဝ်ႇမီးတင်းသတိလႄႈ ထွမ်ႇတြႃး ပေႃးမႃးတူဝ်မႃးၸႂ်ႁဝ်းၼၼ်ႉ ႁဝ်းပေႃးပဵၼ်ၵုသူဝ်ႇၼၼ်ႉ မၼ်းမီးၼၼ်ႉၼႃႇ။ ၸင်ႇဝႃႈ ႁဝ်းဝႃႈ ထမ်ႇမႃႇၼုသတိမီး ၼႆဝႃႈၵႃႈႁဝ်းဝႃႈၼေႃႈ။ ပေႃးမီးၸေႇတၼႃႇလႄႈ ၵႂႃႇထွမ်ႇတြႃးၼႆႉ ပိူၼ်ႈႁွင်ႉမႃး ႁဝ်းသၢမ်ၶေႃႈၵေႃႈ ႁဝ်းတွင်းၶေႃႈၵေႃႈလီ 10 ၶေႃႈတွင်းၶေႃႈၵေႃႈလီ ႁႂ်ႈပဵၼ်ထမ်ႇမႃႇၼုသတိၵႃႈမႃး။ ဢမ်ႇတွင်းႁေၶေႃႈၵေႃႈ ပေႃးမေႃဝႆႈမေႃသႃၵေႃႈ ၵုသူဝ်ႇႁဝ်းလႆႈယဝ်ႉ ၼႆဝႃႈၼေႃႈ။ ႁဝ်းမေႃဝႆႈမေႃသႃၵေႃႈ ၵုသူဝ်ႇႁဝ်းလႆႈ။ ၵမ်းၼႆႉ တြႃးသုတ်းၵေႃႈ ႁဝ်းယင်းမေႃဝႆႈဢဝ်ႁိုဝ် သုတ်းဢဝ်မႃးမိူဝ်းၼႆၵေႃႈမီး။ ဢၼ်ၼၼ်ႉမၼ်းပဵၼ် ႁႂ်ႈပေႃးပဵၼ်ၵုသူဝ်ႇ ပုၵ်ႉၵူဝ်ႇလႆႈထွမ်ႇတြႃးၶဝ် တင်းမူတ်းတင်းသဵင်ႈ တွင်းဝႃႈ ထမ်ႇမႃႇၼုသတိ ၼေႃႈ။ ပိူၼ်ႈႁေႃးမိူဝ်ႈလႂ်သေဢမ်ႇဝႃႈ ပေႃးႁဝ်းၵႂႃႇထွမ်ႇတြႃးၼႆႉ ဝႆႉၸႂ်ၸိုၼ်ႈၸိုၼ်ႈသႂ်သႂ် ထုၵ်ႇလူႇႁဝ်းလူႇ ထုၵ်ႇလွင်းႁဝ်းလွင်း ထုၵ်ႇပွင်းႁဝ်းပွင်း ထုၵ်ႇဝၢင်ႇႁဝ်းဝၢင်ႇ ၼေႃႈ ထုၵ်ႇႁဵတ်းၵၢၼ်ၵုသူဝ်ႇ ႁႂ်ႈပဵၼ်ၵုသူဝ်ႇ ႁင်းၽႂ်မၼ်းၼႆၼေႃႈ ႁွင်ႉဝႃႈ ထမ်ႇမႃႇၼုသတိ ၼႆၼႃႇ။ ၼႆႉပဵၼ်သွင်ၶေႃႈၼေႃႈ။ ၵမ်းၼႆႉ သပ်းၼႄသွင်ၶေႃႈယဝ်ႉ ဢထိပ်ႉပႄႇၼႆႉ ဢၼ်ဝႃႈ ထမ်ႇမႃႇၼုသတိၼႆႉ ၸိူင်ႉၼႆဢႃႈ။ ပိူၼ်ႈႁေႃးလိၵ်ႈၼၼ်ႉၼႃႇ ႁဝ်းမီးဢၼ်ပွင်ႇၸႂ်သေတႃႉၵေႃႈ ႁဝ်းမေႃဝႆႈမေႃသႃ မၼ်းသုတ်းမၼ်းႁေႃး မၼ်းပွင်ႇလၢတ်ႈၸိူင်ႉႁိုဝ်ၵေႃႈ ႁဝ်းလႆႈ သမ်ႉသမ်ႉၸၢင်ႈတွင်းၵေႃႈ ႁဝ်းမေႃဝႆႈသႃႇထု ဢၼုမေႃးတၼႃႇၼႆႉ ၵုသူဝ်ႇပတိၼေႃး ဢၼုမေႃးတၼႃႇၼၼ်ႉ မၼ်းၵေႃႈဢမ်ႇႁၢႆလၢႆ မၼ်းၸၢင်ႈလႆႈယူႇ ၼႆဝႃႈ ႁဝ်းမီးထမ်ႇမႃႇၼုသတိၵမ်းၼႆၼေႃႈ။ ယဝ်ႉ ၵမ်းၼႆႉ ပေႃးမီးတင်းထမ်ႇမႃႇၼုသတိ ႁဝ်းသမ်ႉမီးတင်းသမ်ႇမုၵ်ႉဢမႆႉ လိၵ်ႈၽိုၼ်ၼၼ်ႉ မၼ်းလီထွမ်ႇ လိၵ်ႈမဵဝ်းၼႆႉ မၼ်းလီထွမ်ႇ လႄႈၼၼ်ႉၵေႃႈ ယၢမ်ႈယိၼ်းၼႃႇ ဢၼ်ၼႆႉၵေႃႈ ယၢမ်ႈယိၼ်းၼႃႇ ႁဝ်းယၢမ်ႈယိၼ်းလၢႆလၢႆ ႁဝ်းယင်းမေႃၶႆႈၼႄပိူၼ်ႈ ႁဝ်းမီးထမ်ႇမႃႇၼုသတိလူး မဵဝ်းၼၼ်ႉ။ ပေႃးႁဝ်းယၢမ်ႈယိၼ်း ႁဝ်းမေႃၶႆႈၼႄပိူၼ်ႈ မေႃလၢတ်ႈၼႄပိူၼ်ႈလႆႈလီ။ ႁဝ်းယၢမ်ႈယိၼ်းဢႃႈ ပေႃးမႃးႁႃႁွၼ်ႉၼႆႉ လႆႈယိၼ်းဝႃႈ ႁဝ်းယၢမ်ႈယိၼ်းၼႃႇ မဵဝ်းၼၼ်ႉ ႁေဝႃႈလႄႈ ပေႃးဝႃႈၶႆႈၼႄလူး ၵမ်းတွင်းၵဝ်သမ်ႉဝႃႈတူၺ်း ႁေယၢမ်ႈယိၼ်းဢႃႈ ယၢမ်ႈတွင်း ပေႃးဢမ်ႇတွင်း လူဝ်ႇထွမ်ႇထႅင်ႈလူး။ ပေႃးမႃးႁွႆးဝၢင်း ယၢမ်ႈယိၼ်းဢႃႈ ယၢမ်ႈၶႆႈထွမ်ႇ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထမ်ႇမႃႇၼုသတိမီး ၼႆဝႃႈ။ ၵမ်ႈၽွင်ႈမႃး ဢလူဝ်း ဝႆႉလိၵ်ႈလီထွမ်ႇၼႃႇ ၼႆဝႃႈ။ ၽႂ်ၵေႃႈႁေႃး ၸိူဝ်းၼႆႉ ၵေႃႉၵေႃႉၼႆႉ မၼ်းမေႃၼႃႇ သဵင်ၶႅမ်ႉၼႃႇ ႁိုဝ်။ ႁဵတ်းလိၵ်ႈလီထွမ်ႇဢႃႈ ဢၼ်ၼႆႉ ပဵၼ်သဵင်လီၵမ်းၼႆႉ။ သဵင်ၼၼ်ႉ မၼ်းၸႂ်ႈတြႃးလူး တီႈတႄႉမၼ်း မၼ်းလူဝ်ႇတြႃး မၼ်းလူဝ်ႇၶေႃးမၼ်းၼၼ်ႉၼႃႇ။ ၶေႃးမၼ်းၼႆႉ ပေႃးမၼ်းလီၵေႃႈယဝ်ႉ ပေႃးမၼ်းမၢၼ်ႇၵေႃႈယဝ်ႉ ပေႃးမၼ်းမႅၼ်ႈဢွၵ်ႇၵေႃႈယဝ်ႉ ဢၼ်သဵင်မၼ်းၼၼ်ႉတႄႉ မၼ်းၸၢင်ႈဝႃႈ သဵင်ၽႂ်သဵင်မၼ်းၼေႃႈ။ ၵမ်ႈၽွင်ႈ ပေႃးပဵၼ်ၸိူဝ်းၼႆႉ ၵေႃႉၼၼ်ႉႁေႃးၵေႃႈ ဢမ်ႇၶႂ်ႈထွမ်ႇ ပိူၼ်ႈၸိူဝ်းၼႆႉ ႁေႃးၵေႃႉၼႆႉၵေႃႈ ဢမ်ႇၶႂ်ႈထွမ်ႇ။ ဢၼ်ၼၼ်ႉၵေႃႈ မၼ်းၵေႃႈႁေႃးတြႃးၵွႆးၵေႃႈ ဢၼ်ၼၼ်ႉ ႁဝ်းယႃႇပေလိူၵ်ႈၵေႃႉႁေႃးမၼ်း ယႃႇပေလိူၵ်ႈပုၵ်ႉၵူဝ်ႇႁေႃးမၼ်း ႁႂ်ႈပဵၼ်ထမ်ႇမႃႇၼုသတိသေၵမ်း ၼႆဝႃႈ တၵႃႇႁဝ်းၶဝ်ဝႃႈၼေႃႈ။ ယႃႇပေႁႂ်ႈမၼ်းမီးဝႃႈ ဢၼ်တႃႇတေ တႃႇတေသႄႉသႄႉၼႄၼႄလႄႈ သမ်ႇမုၵ်ႉပုၵ်ႉၶၢတ်ႈ လၢတ်ႈဢၼ်ၼၼ်ႉလီထွမ်ႇ ဢၼ်ၼႆႉဢမ်ႇလီထွမ်ႇ ဢၼ်ၼႆႉၵဝ်ယၢမ်ႈယိၼ်း ဢၼ်ၼႆႉပႆႇႁူႉပွၵ်ႈၼႆ ဢၼ်ႁဝ်းဢမ်ႇလႆႈႁူႉၼၼ်ႉ ႁႂ်ႈလႆႈထွမ်ႇ ဢၼ်ၼႆႉ ဢၼ်လႆႈႁူႉၼၼ်ႉ ႁႂ်ႈလႆႈၸႅင်ႈလႅင်းၸႂ်ၼၼ်ႉ ဝႆႉၸႂ်ၸေႇတၼႃႇထွမ်ႇ ၽႂ်မၼ်းမၼ်းဢေႇၵမ်း ၵူႈၵေႃႉၵူၼ်း ႁႂ်ႈမီးထမ်ႇမႃႇၼုသတိဢေႇၵမ်းၼေႃႈ။ ယဝ်ႉၵမ်းၼႆႉ သင်ႇၶႃႇၼုသတိ သမ်ႉဝႃႈထႅင်ႈၵမ်းၼႆႉ သင်ႇၶႃႇၼုသတိၼႆႉ မီးလၢႆမဵဝ်း တၵႃႇႁဝ်းၶဝ်ၼေႃႈ ၽူႈသိၼ် ၽူႈသိၼ်ၽူႈထမ်းႁဝ်းၶဝ် ထွမ်ႇလီလီ။ ထၢင်ႇသင်ႇၶႃႇၼုသတိၼႆႉ မၼ်းမီးလၢႆမဵဝ်းၼႆ ၼိုင်ႈ သင်ႇၶႃႇဢရိယႃႇၶဝ်ၸဝ်ႈ လႆႈမၵ်ႉလႆႈၽူဝ်ႇၼၼ်ႉ ႁွင်ႉဝႃႈသင်ႇၶႃႇ။ သွင် သင်ႇၶႃႇရ ဢၼ်ၵဝ်ႁၵ်ႉမႂ်း မႂ်းႁၵ်ႉၵဝ် ၵဝ်ဢမ်ႇၽၢတ်ႇမႂ်းလႆႈ မႂ်းဢမ်ႇၽၢတ်ႇၵဝ်လႆႈ မႂ်းတၢႆၵဝ်ႁႆႈ ၵဝ်ႁႆႈမႂ်းတၢႆ လွင်ႈသေလၢႆ တင်းမူတ်းတင်းသဵင်ႈၼၼ်ႉ ႁွင်ႉဝႃႈသင်ႇၶႃႇရ။ ၵမ်းၼႆႉ ၵူဝ်ဢိုပ်းၵူဝ်ယၢၵ်ႈ ႁႃဝႆႉၸူႉဝႆႉႁွမ်ဝႆႉတွမ်ဝႆႉ ၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်ပေႃးလႆႈ လဵင်ႉတူဝ်လဵင်ႉၸႂ် လဵင်ႉႁိူၼ်းလဵင်ႉယေး လဵင်ႉမေးလဵင်ႉၽူဝ် လဵင်ႉလုၵ်ႈလဵင်ႉလၢင်းၵႂႃႇ ၼင်ႇႁိုဝ်တေမၢၵ်ႈမီးလီပဵၼ်ၼၼ်ႉ သင်ႇၶႃႇ ၵူဝ်ဢိုပ်းၵူဝ်ၵၼ်ႈ ၵူဝ်လႆႈၶွႆပိူၼ်ႈ ႁွင်ႉဝႃႈသင်ႇၶႃႇၼေႃႈ။ ၼႆႉမီးသၢမ်ပႃးႁိုဝ် မီးသၢမ်ပႃးယဝ်ႉ။ သင်ႇၶႃႇၵူဝ်ဢိုပ်း သင်ႇၶႃႇရ ၼေႃႈ သင်ႇၶႃႇၵူဝ်ဢိုပ်း သင်ႇၶႃႇရ။ ၵမ်းၼႆႉ သမ်ႉထႅင်ႈ ႁင်းၸႂ်ႈ ႁင်းၸႂ်ႈ ၼေႃႈ ႁင်းၸိုဝ်ႈ ႁင်းၸိုဝ်ႈ ပဵၼ်မၼ်းၼၼ်ႉႁိုဝ် ဢမ်ႇၸႂ်ႈႁိုဝ် ၼႆႉၵေႃႈ သင်ႇၶႃႇဝႆႉ ၼေႃႈ ၼႆႉၵေႃႈ သင်ႇၶႃႇဝႆႉ ၵူဝ်ဢိုပ်းၵူဝ်ၵၼ်ႈ လႆႈပဵၼ်သင်ႇၶႃႇပၢၼ်ၵေႃႈ မဵဝ်းၼိုင်ႈ။ သမ်ႉထၢင်ႇမၼ်းပဵၼ်ၵေႃႉၼၼ်ႉၵေႃႉၼႆႉ ဢၼ်ႁဵတ်းၼၼ်ႁဵတ်းၼႆ ႁင်းၸႂ်ႈ ႁင်းၸႂ်ႈ ၼႆႉပဵၼ်သင်ႇၶႃႇဝႆႉ ၼေႃႈ။ သင်ႇၶႃႇရ သမ်ႉမီးထႅင်ႈ သင်ႇၶႃႇဢရိယႃႇ ဢုပုၵ်ႈ သမ်ႉၶဝ်ႈမၵ်ႉၶဝ်ႈၽူဝ်ႇယဝ်ႉ ၼေႃႈ ၵမ်းၼႆႉ တမုတ်ႉတိယသင်ႇၶႃႇ ၵမ်းၼႆႉ ဢၼ်ၼိုင်ႈ ၽလိူင်သင်ႇၵႃႇၼႆႉလႄႈ ဢၼ်ႁပ်ႉတႃႇၼ တၢင်းတၢၼ်း ၶပ်ႉၶဝ်ႈၼမ်ႉသွမ်းပၢၼ်း ႁွင်ႉဝႃႈ တမုတ်ႉတိယသင်ႇၶႃႇၼႆႉၼေႃႈ။ သမုတ်ႉတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇဢၼ်ၼၼ်ႉ ၺၢပ်ႈမႃးၼႂ်းသိမ်ႇဢႃႈ ၼေႃႈ ႁွင်ႉဝႃႈ တမုၵ်ႉတိသင်ႇၶႃႇၼႆႉ ယၢပ်ႇမႃးၼႂ်းသီႇပဵၼ်သင်ႇၶႃႇ ၽုတ်းပွၵ်ႈဢွၵ်ႇမႃးၼေႃႈ ၼႆႉပဵၼ်ထမ်းသၼႃႇၽြႃးပဵၼ်ၸဝ်ႈ။ ယဝ်ႉ ၵမ်းၼႆႉ ပေႃးဢမ်ႇမီးတၢင်းသတိ ၵမ်းၼႆႉ ႁဝ်းဢမ်ႇမီးတၢင်းသတိၼႆ သင်ႇၶႃႇဢမ်ႇမီးတၢင်းသတိ ဢၼ်ႁဝ်းဢမ်ႇမီးတၢင်းသတိလႄႈ လွင်ႈၵိၼ်လွင်ႈယမ်ႉလွင်ႈႁွမ်ၵေႃႈယဝ်ႉ ပေႃးဢမ်ႇမီးတၢင်းသတိလႄႈ ၵိၼ်သဵင်ႈၵေႃႈသဵင်ႈဢႃႈ တုၵ်ႉၶထႅင်ႈၼမ်ၼမ်ၵူၺ်း။ လွင်ႈႁၵ်ႉလွင်ႈပႅင်း ႁၵ်ႉၼႃႇဢလႃးပႃးလႃးၵေႃႈ ၵုမ်ႇမႆႈၵုမ်ႇလိူတ်ႇၵူၺ်း ၼေႃႈ။ ပေႃးဢမ်ႇမီးတၢင်းသတိလႄႈ လူဝ်ႇလႆႈမီးတၢင်းသတိယဝ်ႉ ၵမ်းၼႆႉ သင်ႇၶႃႇ တမုၵ်ႉတိယသင်ႇၶႃႇၼၼ်ႉ ႁဝ်းလူဝ်ႇလႆႈသတိၼမ်ၼမ် ၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်ဝၸီႇဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်မၼေႃးဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်ၵႃႇယဢပျၢတ်ႈ ၵႃႇယၼၼ်ႉ မၼ်းသူမီးၼေႃႈ ဝၸီႇလႄႈမၼေႃးၼႆႉ မၼ်းသူလွတ်ႈလႆႈ ၼႆဝႃႈ ၼေႃႈ။ တၵႃႇႁဝ်းၶဝ်ထွမ်ႇလီလီ သင်ႇၶႃႇၼုသတိၼႆႉၼေႃႈ တေဢမ်ႇလွတ်ႈလႆႈ မီးၵႃႈလႂ်လႃႇၼႆ ၵူၼ်းလွင်ႈဢၼ်လႆႈသမ်ႇမုၵ်ႉပုၵ်ႉၶၢတ်ႈၵၼ် လွင်ႈလႆႈဝႃႈႁင်းၵၼ် ၶႃႈသိုဝ်ႉၶၢႆသဵင်ၵၼ် ၼေႃႈ ၸိူဝ်းၼၼ်ႉ ပိူၼ်ႈဝႃႈ လီလႆႈသတိတႄႉတႄႉ။ ပေႃးၶႂ်ႈဝႄႈလွတ်ႈဢပၢတ်ႈ လွင်ႈလၢတ်ႈလွင်ႈၸႃ လွင်ႈသင်ႇၶႃႇၽိတ်းပိူင်ႈၼႆလူးၼႆၼေႃႈ။ ႁဝ်းဝႃႈ မုၼ်ၸဝ်ႈ ၸဝ်ႈသင်ႇၶႃႇပၢင်ႇၼႆလူးၼႆ မၼ်းႁဵတ်းလီၼႆလႃႈ။ ပေႃးမၼ်းႁဵတ်းလီၼၼ်ႉ ႁဝ်းသမ်ႉၵႂႃႇဝႃႈဢဝ်တိၵ်းတိၵ်း ႁဝ်းၵႂႃႇၵႂႃႇသမ်ႉဢဝ်တိၵ်းတိၵ်း ပေႃးၼႆတႄႉ ပုင်ႇၸၢမ်ႇတႅၵ်ႇမၼ်းၼႆႉ မိူၼ်ၸိူင်ႉ သင်ႇၶႃႇပႃးၼၼ်ႉ ဢၼ်မၼ်းလီၼၼ်ႉ မိူၼ်ၼင်ႇၵႂၢႆးဢိူၵ်ႇၵူမ်ႇၼေႃႈ။ ၵႂၢႆးတူဝ်ၼၼ်ႉ မၼ်းဢိူၵ်ႇၵူမ်ႇယဝ်ႉ ၶဝ်ႈထိူၼ်ႇၵႂႃႇ ၵမ်းလဵဝ် သမ်ႉၶိုၼ်းၶဝ်ႈၵႂႃႇၸွမ်းႁွႆးၵႂၢႆးတူဝ်ၼၼ်ႉ ၵူမ်ႇမၼ်းသမ်ႉၶိုၼ်းၼုၵ်ႉႁဝ်းထႅင်ႈယဝ်ႉ။ ၼႆႉၼေႃႈ သတိထွမ်ႇလီလီၼႆႉလႆႈ သင်ႇၶႃႇၼုသတိ လူဝ်ႇလႆႈသတိဢၼ်ၼႆႉ ၵမ်းၼႆႉ လူဝ်ႇလႆႈသတိဢၼ်ၼႆႉ။ ႁိုဝ်တေဝႃႈၼၼ်လႄႈ လွင်ႈသတိသမ်ႇမုၵ်ႉပုၵ်ႉၶၢတ်ႈၼႆႉ မိူဝ်ႈပၢၼ်သင်ႇၶႃႇပႃးၼၼ်ႉ မုၼ်ၸဝ်ႈပႃးၼၼ်ႉ ပႃးၼႆႉ မၼ်းႁဵတ်းၼၼ်ၼႆႉ မၼ်းႁဵတ်းၼႆၼႆႉ ၵမ်ႉၶႂ်ႈလူဢဝ် ၵမ်ႉၶႂ်ႈဝႆႈၵဝ် ၵမ်ႉၶႂ်ႈသႃၵဝ် ၵမ်ႉၶႂ်ႈထူပ်း ၵမ်ႉၶႂ်ႈၺႃးၵဝ် ၵမ်ႉၶႂ်ႈယူႇ ၵမ်ႉၶႂ်ႈတၢၼ်းၵဝ်။ ဢၼ်ၼႆႉ ပေႃးႁဝ်းသမ်ႉဢွၵ်ႇသူပ်းဢွၵ်ႇပၢၵ်ႇႁဝ်း တိၵ်းတိၵ်း ပေႃးၼႆတႄႉ မိူၼ်တင်းႁဝ်းၼုၵ်ႉၵူမ်ႇၸွမ်းမၼ်းယဝ်ႉဝႃႈ။ ႁဝ်းဢမ်ႇၶႂ်ႈလူ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈဝႆႈ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈလူၶႂ်ႈတၢၼ်း ယႃႇလၢတ်ႈၼႄပိူၼ်ႈ။ ဝႆႉၼႂ်းမူၵ်ႇႁူဝ်ၸႂ်ႁဝ်း ပိူၼ်ႈၵေႃႈဢမ်ႇမႃးၸႅတ်ႈသဵဝ်ႈလူး ၶိင်းၼၼ်ႉ ဢၼ်ၼႆႉၼႆႉ မၼ်းဢမ်ႇၶႂ်ႈဝႆႈဢႃႈ မုၼ်ၸဝ်ႈပႃးၼႆႉ မၼ်းဢမ်ႇၶႂ်ႈဝႆႈဢႃႈ သင်ႇၶႃႇပႃးၼႆႉ မၼ်းပိူၼ်ႈမႃးထၢမ်ႁဝ်းလူး။ ပေႃးႁဝ်းဢမ်ႇလၢတ်ႈၼႄပိူၼ်ႈ ပိူၼ်ႈႁူႉ။ ၵမ်းၼႆႉ ႁဝ်းသမ်ႉဝႃႈ ႁဝ်းဢမ်ႇၶႂ်ႈဝႆႈ ၵေႃႈဢမ်ႇၶႂ်ႈလူ ၵေႃႈဢမ်ႇၶႂ်ႈသႃၵဝ်ၼႆ ၵႂႃႇၸွမ်းၵၼ်ၼေႃႈ ၵႂႃႇၸွမ်းၵၼ်ၼႃႇ ၼုၵ်ႉၵူမ်ႇပႅတ်ႈၸွမ်းၵၼ်ၼေႃႈ ၼေႃႈ။ မိူၼ်ၼင်ႇၵႂၢႆးတူဝ်ၼၼ်ႉ ၶဝ်ႈထိူၼ်ႇၵႂႃႇ ႁဝ်းၵႂႃႇၸွမ်းလင် ဢၼ်ၼုၵ်ႉယိူဝ်ႈၼုၵ်ႉယၢင်း ႁဝ်းၵေႃႈပၢတ်ႇပတ်းပိတ်းဢဝ်မူတ်းယဝ်ႉ ၼႆတေႃႈဝႃႈ သင်ႇၶႃႇၼုသတိ ၼႆဝႃႈၼၼ်ၼႃႇၼေႃႈ။ ႁႂ်ႈလႆႈမီးတၢင်းသတိ ၼႆဝႃႈ ၼေႃႈ။ ဝၸီႇသင်ႇၶႃႇရၼၼ်ႉ ယႃႇပေႁႂ်ႈမၼ်းမီးတႃႉ၊ ဝၸီႇဢပျၢတ်ႈ ႁႂ်ႈမၼ်းလွတ်ႈသၢင်းၵၢင်း ၽိူဝ်ႇမၼ်းဢေႇၵမ်း ၼႆဝႃႈၼေႃႈ။ ပေႃးမီးၼႂ်းၸႂ်ႁဝ်းတႄႉ မၼ်းပဵၼ်မၼေႃးဢပျၢတ်ႈဝႆႉ။ မၼေႃးဢပျၢတ်ႈၼႆႉ မၼ်းၼၵ်းၵႃႈႁိုဝ်ၵဝ်ႇ၊ မၼေႃးၶိူင်ႈသၢႆၸႂ် ၶိင်းၽႂ်ဢမ်ႇႁူႉလွင်ႈၼႆလူး။ ၼႆႉပဵၼ်သင်ႇၶႃႇၼုသတိၼႆႉ လူလႆႈဢွၼ်ၵၼ် ဝႄႈႁင်းၽႂ်ႁင်းမၼ်း ႁႂ်ႈလႆႈမီးတၢင်းသတိ ၼင်ႇႁိုဝ်ပေႃးတေဢမ်ႇဢပျၢတ်ႈတိူဝ်ႉႁဝ်းၼၼ်ႉ ႁဝ်းပေႃးၵတ်းၸႂ်ၶေႃးသၢမ်းသႃၼႆဝႃႈ။ ၵွၼ်ႇၽိတ်းၵႂႃႇၵေႃႈ မၼ်းၵႂႃႇႁင်းမၼ်းၵူၺ်းၼေႃႈ။ ႁဝ်းဝႃႈမုၼ်ၸဝ်ႈပႃးၼႆႉ မၼ်းႁဵတ်းတြႃးၼႆႉၵေႃႈ လွႆးလွႆးမႃး မၼ်းတေဢၢႆပိူၼ်ႈႁင်းမၼ်းၵူၺ်း၊ မၼ်းတေလူမ်ႉၵႂႃႇ မၼ်းပိင်ႈၵႂႃႇႁင်းမၼ်းၵူၺ်း၊ မၼ်းတေလီ မၼ်းတေတၢင်းလီ မၼ်းတေမီး မၼ်းတေႁူႉ မၼ်းတေႁၼ်၊ တၢင်းၶီၵေႃႈ မၼ်းတေႁူႉ မၼ်းတေႁၼ်၊ မၼ်းႁဵတ်းၵူၺ်း မၼ်းတေပဵၼ်ၵူၺ်း ႁၼ်ၵူၺ်းမၼ်း ၼႆဝႃႈ။ ၵမ်းၼႆႉ ႁဝ်းသမ်ႉၵႂႃႇဢဝ်သမ်ႉပေႉ သမ်ႉပေႉ ပေႃးၼႆ တေဢွင်ႇႁဵတ်းတႄႉၵေႃႈယဝ်ႉ ႁဵတ်းတႄႉၵေႃႈယဝ်ႉ ပႅတ်ႈဢၼ်ၼၼ်ႉၼႃႇ သမ်ႉမႃးၸင်းႁဝ်းထႅင်ႈယဝ်ႉ သမ်ႉမႃးၸင်းႁဝ်းထႅင်ႈဢႃႈၼေႃႈ။ ၵမ်းၼႆႉ ႁဝ်းၵႆႉၶႆႈၼႄပိူၼ်ႈၵွၼ်ႇ ပိူၼ်ႈယိၼ်းၸွမ်းၵႂႃႇ ၸိူင်ႉၼၼ်ၵေႃႈ ပေႃးပိူၼ်ႈယုမ်ႇႁဝ်းၵေႃႈ ၸွမ်းဝႆႉ ၸွမ်းၵၼ်သဵင်ႈယဝ်ႉ။ တွင်းဝႃႈ သင်ႇၶႃႇၼုသတိၼႆ ၵဝ်တႄႉ ၵဝ်ဢမ်ႇၵႂႃႇႁၼ် ယိၼ်းၶိင်းၼၼ်ႉ လၢတ်ႈၼႄၵဝ် ၼႆ မၼ်းလူဝ်ႇလႆႈသတိတႄႉတႄႉ ၼႆႉ ၸွင်ႇလွတ်ႈဢပျၢတ်ႈ ၼႆဝႃႈၼေႃႈ။ ဢေႃႈ ၵမ်းၼႆႉ သီႇလႃႇၼုသတိ ၵမ်းၼႆႉၼႃႇ ထိုင်မႃးသၢမ်ၶႅၵ်ႇယဝ်ႉ။ သီႇလႃႇၼုသတိ ၼႆမႃး သီႇလၼႆႉ ပဵၼ်သိၼ်ၼႃႇ။ သိၼ်ၼႆႉ မၼ်းမီးႁႃႈသဵၼ်ႈ ပႃႇၼႃႇတိပႃႇတႃႇ တိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇ သုရႃႇ မေႇရယ ၼေႃႈ။ ၵမ်းၼႆႉ ပေႃးဝႃႈ ၼႂ်းၵႃႈသိၼ်ႁႃႈသဵၼ်ႈၼႆႉ ႁဝ်းၵမ်သဵၼ်ႈလႂ်ၵေႃႈယဝ်ႉ ပေႃးဝႃႈ မၼ်းဢွၼ်ႇလူႉဢွၼ်ႇလႅဝ်ၼႆတႄႉ မၼ်း ပေႃးဝႃႈ ႁဝ်းဢမ်ႇၵမ်သိၼ်သုရႃႇၼႆ မၼ်းဢွၼ်ႁဝ်းလူႉလႅဝ်မူတ်းဢႃႈ။ ပုင်ႇၸၢမ်ႇတႅင်းဢႃႈ ႁဝ်းၵမ် ၵဝ်ၵမ်ပႃႇၼႃႇတိပႃႇတ ၼႆ မၼ်းဢဝ်ႁၢင်ႈ မၼ်းဢဝ်ႁၢင်ႈတၢႆၼႆလႄႈၼေႃႈ။ ဢတိၼ်ႇၼတႃႇၼႃႇ ၵမ် ၵဝ်ၵမ် မၼ်းလၵ်းသင်ၽႂ်ၼႆလႄႈ။ ၵႃႇမေႇသုၼႆႉ ၵဝ်ဢမ်ႇၵူတ်ႉလုၵ်ႈထုၵ်ႇၽူဝ်ထုၵ်ႇမေးၽႂ်ၼႆ။ မုသႃႇဝႃႇတႃႇၼႆႉ ၵဝ်ၼႆႉ ဢမ်ႇပႅတ်ႉလႅၼ်ၼႆ။ သုရႃႇမေႇရိယ ပေႃးမၼ်းၵမ်လဝ်ႈၼႆၵေႃႈ ပေႃးမၼ်းၼိုင်ႈၵမ်ၼိုင်ႈလီ၊ ပေႃးမၼ်းဢမ်ႇၵမ်ၼႆ မၼ်းတေ ဢၼ်မၼ်းၵမ်မႃး ၸိူဝ်းပႃႇၼႃႇတိပႃႇ တိၼ်ႇၼႃႇ ၵႃႇမေႇသု မုသႃႇ ၸိူဝ်းၼၼ်ႉၼႃႇ ၸၢင်ႈလူႉလႅဝ်မူတ်းဢႃႈ။ ပေႃးမၼ်းမဝ်းလဝ်ႈမႃးယဝ်ႉၼႆ မၼ်းၵူဝ်ဢမ်ႇဢၢႆဢႃႈ။ ဢၼ်ႁႅမ်တၢႆၵေႃႈ မၼ်းႁဵတ်းဢႃႈ၊ ဢၼ်လၵ်ႉၵေႃႈ မၼ်းႁဵတ်းဢႃႈ၊ ၵူတ်ႉၽူဝ်ၵူတ်ႉမေးၵေႃႈ မၼ်းႁဵတ်းဢႃႈ၊ လွင်ႈပႅတ်ႉလွင်ႈလႅၼ်ၵေႃႈ မၼ်းမေႃမူတ်းဢႃႈ။ ၸင်ႇဝႃႈ သုရႃႇမေႇရယ ဢၼ်ၼႆႉယဝ်ႉ ယႃႉသိၼ်ႁႃႈပႃး ပေႃးၸၢင်ႈလူႉၸၢင်ႈလႅဝ်ၸွမ်းၵၼ်မူတ်းၼေႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းၼႆႉ ပေႃးဝႃႈႁဝ်းၵျၢင်ႉၵမ်လီ လွင်ႈလဝ်ႈၼႆႉၵေႃႈ ႁဝ်းပဵၼ်ၵူၼ်းၵေႃႈ မူတ်းၸႅတ်ႈ မူတ်းသႂ်ၸႅတ်ႈၸၢင်ႇၼေႃႈ။ ပိင်ႇၺႃႇပၼ်ႇၺႃႇၵေႃႈ ၸၢင်ႈၽၢႆ ၸၢင်ႈတွင်းငဝ်ႈတွင်းပၢႆ ၸၢင်ႈလူင်ႉၸၢင်ႈလႅင်း ၸၢင်ႈႁူႉၼႃႈႁၼ်လင်ဝႃႈ ပေႃးႁဝ်းဢမ်ႇမဝ်း ပေႃးႁဝ်းဢမ်ႇၽိတ်းလဝ်ႈၼေႃႈ။ ပေႃးႁဝ်းၽိတ်းလဝ်ႈယဝ်ႉၼႆ တူၺ်းတူဝ်လၵ်ႉၶၼႃႇ ဢၢင်ႇၵႃႇတႄႉ ႁၢင်ႈလီ ၵႂႃႇငၢႆႈပႆ ၵႂႃႇငၢႆႈပႆလီယူႇ ပႆလီယူႇၼေႃႈ။ ၵွႆးၵႃႈ ပေႃးမႃးထတ်းသၢင်တူၺ်း ပႁုၵ်ႉသုတ်ႉတ ဝႃႈတႄႉ မီးသင်ယဝ်ႉ။ မၢင်ၵေႃႉမၢင်ၵူၼ်း ပၢႆႇႁူႉတၢင်းသၢႆႉတၢင်းၶႂႃ၊ မၢင်ၵေႃႉမၢင်ၵူၼ်း ပၢႆႇႁူႉတၢင်းတူၵ်းတၢင်းဢွၵ်ႇ၊ မၢင်ၵေႃႉမၢင်ၵူၼ်း ပၢႆႇႁူႉတၢင်းၵႃႉတၢင်းၶၢႆ၊ မၢင်ႁူႉမၢင်ၵူၼ်း တွင်းသင် ပႅတ်ႈလၢႆမူတ်းမူတ်းဢႃႈၼေႃႈ။ ဢၼ်ၼၼ်ႉ ယွၼ်ႉသင်လႃႇ၊ ယွၼ်ႉသုရႃႇမေႇရယယဝ်ႉ။ ယႃႉၼွၵ်ႈၽဝၵၢမ်ႇ ၸႄႈၽဝၵၢမ်ႇၼေႃႈ။ ၵၢမ်ႇတၢင်းလင် ၵၢမ်ႇတၢင်းၼႃႈ ယႃႉသဵင်ႈသဵင်ႈၼၼ်ႉ ပေႃးတွင်းဝႃႈ ၽိတ်းလဝ်ႈၼႆ မၼ်းလႆႈ မၼ်းလႆႈၼေႃႈ။ ၵေႃႈၵၢဝ်ႇၶဝ်ဝႃႈ မၼ်းၸၢင်ႈဢဝ် ယႃႉၽႃႇၽဝ ၼွၵ်ႈၽဝ သႄႉၽဝ မၼ်းယႃႉၽႅၼ်ႇသဵင်ႈသဵင်ႈ ၽဝၵဝ်ႇ ၽဝမႂ်ႇၼၼ်ႉ မၼ်းၸၢင်ႈယႃႉမူတ်းမူတ်း။ ႁဝ်းႁဵတ်းတၢင်းၵဝ်ႇမႃး မႃးယႃႉပၼ်ႁဝ်းတၢင်းမႂ်ႇၼႆယဝ်ႉ ၼႆဝႃႈ။ တွင်းဝႃႈ သတိလီလီလႃႈ သတိလီလႃႈၼႆ ႁဝ်းဝႃႈ ပေႃးဢမ်ႇမီးတၢင်းသတိလႄႈ ၵဝ်ၵမ်ပႃႇၼႃႇတိပႃႇတႄႉ ၼႆၼေႃႈ။ ႁဝ်းဝႃႈ ႁဝ်းမႃးၵျၢင်ႉသိၼ်ႁႃႈ သိၼ်ပႅတ်ႇၼႆႉ သိၼ်တႄႉ ႁဝ်းဝႃႈ ႁဝ်းမီးယဝ်ႉ ပုင်ႇပုင်ႇၸၢမ်ႇတႄႉ ႁဝ်းဝႃႈ ႁဝ်းမီးဢႃႈ။ ၵမ်းၼႆႉ ပေႃးဢမ်ႇမီးတၢင်းသတိလႄႈ ဢီႈသင်မႃးႁဵတ်းၸီႉႁဝ်းၵေႃႈ ႁဝ်းတေဢဝ်တၢႆပႅတ်ႈဢႃႈ။ ဢီႈသင်မႃးၶူပ်းႁဝ်းၵေႃႈ တေတူပ်းပႅတ်ႈဢႃႈ။ ဢီႈသင်မႃးယၢႆးႁဝ်းၵေႃႈ တေသၵ်းပႄႇယၵ်ႉပႅတ်ႈဢႃႈ။ တွင်းၼၼ်ႉ ပေႃးဢမ်ႇမီးတၢင်းသတိ မၼ်းတေၸၢင်ႈပဵၼ်မႃးယဝ်ႉ ၼႆဝႃႈ။ ဢတိၼ်ႇၼၵေႃႈ တေႃႇၼၼ်ႉယဝ်ႉ ပေႃးဢမ်ႇမီးတၢင်းသတိလႄႈ ၸၢင်ႈႁဵတ်းၸၢင်ႈပွင် ၼႆဝႃႈ။ ၵႃႇမေႇသုၵေႃႈ တေႃႈယႃႉ ႁဝ်းႁဵတ်းၵႂႃႇ ႁဝ်းၸၢင်ႈၽိတ်းၸၢင်ႈပိူင်ႈ ၼႆဝႃႈ။ သတိၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇၼႆ ၵမ်းတွင်းဝႃႈ သီႇလႃႇၼုသတိ ၼၼ်ႉၼႃႇၼေႃႈ။ လွင်ႈပႅတ်ႉလွင်ႈလႅၼ်ၵေႃႈယဝ်ႉ ပေႃးၵေႃႈတေပႅတ်ႉပိူၼ်ႈ မၼ်းတေဢမ်ႇမႅၼ်ႈတြႃး ၼႆလႄႈ ၸင်ႇႁွင်ႉဝႃႈ သီႇလႃႇၼုသတိယဝ်ႉ ၼႆဝႃႈ။ သုရႃႇမေႇရယၵေႃႈ ပေႃးၵဝ်တေၵိၼ်တေမဝ်းဢမ်ႇလႆႈ ၼႆလႄႈ တွင်းဝႃႈ ႁွင်ႉဝႃႈ သီႇလႃႇၼုသတိ ယိပ်းမၼ်ႈပၼ်ႇၵႅၼ်ႇ ႁင်းၽႂ်ႁင်းမၼ်းသေၵမ်း ၼႆလႄႈ တွင်းဝႃႈ ပဵၼ်သီႇလႃႇၼုသတိ ၼႆဝႃႈၼေႃႈ။ ၼုသတိ မၼ်းၼႃႇ မီးတၢင်းသတိတူဝ်ၸႂ်ႁဝ်း ႁဝ်းပေႃးလႆႈတွင်းဝႆႉ ၵဝ်ၵမ်သဵၼ်ႈလႂ် ႁဵတ်းသဵၼ်ႈလႂ် ၵျၢင်ႉသဵၼ်ႈလႂ် ၼႆၼႃႇ ပေႃးတေဢမ်ႇၽိတ်းၼၼ်ႉ တွင်းဝႃႈ ႁဝ်းလႆႈၵမ်ၸႂ် မႄးတူဝ်မႄးၸႂ်ႁဝ်း တွင်းဝႃႈ သီႇလႃႇၼုသတိယဝ်ႉၼေႃႈ။ ၵမ်းၼႆႉ ၸႃႇၵၼုသတိ ၼႆႉ ႁဝ်းႁဵတ်းပွႆးႁဵတ်းလၢမ်းၼေႃႈ ႁဝ်းလူႇႁဝ်းတၢၼ်းၼႆႉ ႁဝ်းမေႃပဵၼ်ၼုသတိဝႆႉဝႃႈ တီႈပေႃးဢမ်ႇပဵၼ်ၼုသတိ တေႁိုဝ် ႁဝ်းလူႇႁဝ်းတၢၼ်းလူးလူးၼႆ ၵမ်းၼႆႉ ပေႃးႁဝ်းလူႇႁဝ်းတၢၼ်းၼႃႇ ႁဝ်းလဵင်ႉၶဝ်ႈၼႆလူးၼႆႉ ႁဝ်းလဵင်ႉၶဝ်ႈၼႆလူးၼႆႉၼေႃႈ ပေႃးပဵၼ်လုၵ်ႈၵူၼ်းၽၢၼ်မႃးယွၼ်းၶဝ်ႈႁဝ်းၽၵ်းႁဝ်းၼႆ ၵွၼ်ႈသႂ်ႇၵွၵ်း ၸွၵ်းသႂ်ႇတွင် ဢၼ်ႁေယိုၼ်ႈယၢၼ်ပၼ် ၼေႃႈ ဢဝ်ၵိၼ်ၵႆၵႆ ယႃႇၵိၼ်ၸိူင်ႉၼႆ သမ်ႉဝႃႈထႅင်ႈ သမ်ႉလိုပ်ႈၵႂႃႇၵိၼ်တၢင်ႇတီႈ ပေႃးႁၼ်လုၵ်ႈၵူၼ်းမီးမႃးၼႆ သမ်ႉၸႂ်ႉၵူၼ်းသႂ်ႇဝၢၼ်ႇ ယၢၼ်ႇသႂ်ႇလီ ဢဝ်ပၼ် ၵိၼ်ၵႃႈလႂ်လႄႈ ယႃႇၵိၼ်ၵႃႈလႂ်ထႅင်ႈ လႄႈၵၢင်လႂ် သမ်ႉမၼ်းၼႆႁေ လွင်ႈလဵင်ႉလွင်ႈလူၵေႃႈယဝ်ႉဢႃႈ ၼေႃႈ ပေႃးပဵၼ်ၵူၼ်းမီးဢၢင်ႈ ၵူၼ်းၽၢၼ်ၵူၼ်းၵွတ်ႇၼႆ ႁဝ်းသမ်ႉဢဝ်ပၼ်ၵိၼ် တၢင်ႇၸိူဝ်ႉတၢင်ႇမဵဝ်း။ ပေႃးပဵၼ်ၵူၼ်းမၢၵ်ႈမီးလီ ပဵၼ်ၵႃႈႁဵၼ်းၶႅမ်ႉၶႃႈ ႁဝ်းသမ်ႉႁဵတ်းပၼ်ၶႅမ်ႉၶႅမ်ႉ။ ဢၼ်ၼၼ်ႉ လူဝ်ႇလႆႈသတိလီလီၼေႃႈ။ ႁဝ်းႁဵတ်းၸႃႇၵပႃႇရမီႇၼႆႉ ႁႂ်ႈလႆႈၽဵင်ႇၽဵင်ႇပဵင်းပဵင်း ႁႂ်ႈလႆႈၽဵင်ႇၽဵင်ႇပဵင်းပဵင်းဝႃႈၼေႃႈ။ ပေႃးႁဝ်းႁဵတ်းၽဵင်ႇၽဵင်ႇပဵင်းပဵင်း ႁႂ်ႈမီးၸႃႇၵႃႇၼုသတိသေၵမ်း ၵုသူဝ်ႇမၼ်းယႂ်ႇၼႃႇ ၼႆဝႃႈ။ ၵမ်းၼႆႉ ၸႃႇၵႃႇၼုသတိၼႆႉ သူလႆႈမီးထႅင်ႈ။ ႁဝ်းပဵၼ်ၵူၼ်းႁိူၼ်းၼိုင်ႈ ႁိူၼ်းၼိုင်ႈလင်ၼႆႉ မၼ်းၵေႃႈမီးၶႅၵ်ႇၼေႃႈ။ ပေႃးၶႅၵ်ႇတဝ်ႈၸဝ်ႈမႃးၼၼ်ႉ ၼႆၵမ်းၼႆႉ ပေႃးဝႃႈႁဝ်းႁဵတ်းၶဝ်ႈႁဵတ်းၽၵ်း ႁႂ်ႈလႆႈလဵင်ႉပၼ်ပီႈၼွင်ႉၶႅၵ်ႇ ႁႂ်ႈလီငၢမ်းငၢမ်း ႁဝ်းဢမ်ႇၵိၼ်ၸွမ်း။ ပေႃးပီႈၶႅၵ်ႇပီႈၼွင်ႉၵိၼ်ယဝ်ႉၼႆ ႁဝ်းၸင်ႇၵွႆႈၵိၼ်ၼၼ်ႉ ပိူၼ်ႈႁွင်ႉဝႃႈ ၸႃႇၵႃႇၼုသတိ ၼႆဝႃႈၼေႃႈ။ ၸႃႇၵႃႇၼုသတိၼႆႉ ၵုသူဝ်ႇမၼ်းယႂ်ႇ။ ႁဝ်းမီးတင်းသတိ လႄႈလူႇတၢၼ်း ပီႈၼွင်ႉၶႅၵ်ႇတဝ်ႈၸဝ်ႈမႃး ပိူၼ်ႈႁွင်ႉ ၸႃႇၵႃႇမူၺ်းၵူၺ်း ၶဝ်ႈၽၵ်းၼႂ်းႁိူၼ်းယဝ်ႉ ၼႆဝႃႈ။ ၵမ်းၼႆႉ ႁဝ်းႁဵတ်းယဝ်ႉ ပီႈၼွင်ႉၶႅၵ်ႇမႃး ႁဝ်းၵေႃႈႁဵတ်းဢေႃႈ ၶဝ်ၵေႃႈၵိၼ် ႁဝ်းၵေႃႈယၢမ်ႈၵိၼ်ဢေႃႈ ဢုပ်ႇၵၼ်ၼႆ ပိူၼ်ႈႁွင်ႉဝႃႈ ၸႃႇၵႃႇၼုသတိ ပိူၼ်ႈဝႃႈ ၶႅၵ်ႇမိၵ်ႉသူၺ်ႇ ၸႃႇၵႃႇမိၵ်ႉသူၺ်ႇ ၼႆဝႃႈၼၼ်။ ၸႃႇၵႃႇမိၵ်ႉသူၺ်ႇဝႃႈ ဢၼ်ၼၼ်ႉ မၼ်းတေလႆႈႁင်လႃႇ မၼ်းတေလႆႈမိၵ်ႉသူၺ်ႇဝႃႈ ၵုသူဝ်ႇတႄႉ မၼ်းလႆႈမိၵ်ႉသူၺ်ႇၼၼ်ႉၼႃႇ။ လႆႈၵေႃႉလီၵၼ်ၼၼ်ႉၼႃႇ လႆႈမိၵ်ႉသူၺ်ႇသႁၢႆၵၼ်ၼၼ်ႉၼႃႇ။ ပေႃးဝႃႈႁဝ်းၵိၼ်ၼႆႉ ၶဝ်ၵေႃႈၵိၼ် ႁဝ်းၵေႃႈၵိၼ်ၼႆႉ ၵိၼ်ၼႆႉ ဢုပ်ႇၵၼ်ၼႃႇ။ ႁဝ်းႁဵတ်းတႃႇလႂ်ၵိၼ်ၸွမ်းၵၼ် တႃႇၼၼ်ႉၼႆၼႆႉ ပိူၼ်ႈႁွင်ႉဝႃႈ ၸႃႇၵမိတ်ႉသူၺ်ႇၼႆဝႃႈ။ မၼ်းၸႂ်ႈၸႃႇၵႃႇၼုသတိ။ ယဝ်ႉၵေႃႈလႄႈ ပေႃးမီးၸႃႇၵႃႇၼုသတိၼႆႉ ဢဝ်ႁဵတ်းလဵင်ႉၶႅၵ်ႇ ၶႅၵ်ႇၵိၼ်ၼႆႉ ႁဝ်းၵေႃႈၵိၼ်ၼႆႉ ပိူၼ်ႈႁွင်ႉဝႃႈ ၸႃႇၵႃႇၼုသတိၼႆ။ ၵတ်းၸႂ်ၶေႃးၶျၢမ်းၶျႃႇ ပိတ်ႉၸုပၢၼ်ႇ ၸၢတ်ႈၼႆႉ ဢမ်ႇၵႃး ၸၢတ်ႈတေမႃးၵေႃႈ ၵတ်းယဵၼ်ပဵၼ်လီ။ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼႆဝႃႈၼေႃႈ။ ဝႃႈပေႃးႁဝ်းမေႃၸဵၼ်းၸႃးလႄႈ ႁဝ်းၵေႃႈ ႁဝ်းႁဵတ်းၽၵ်းႁဵတ်းၶဝ်ႈႁဝ်းဢေႈ ၶေႃႈမႃး ႁဝ်းၶႃႈၵိၼ်ၶဝ်ႈႁဝ်းၼႆ ၶႅၵ်ႇတီႈႁဝ်းလဵင်ႉဢေႃႈ မၼ်းပဵၼ်ၶႅၵ်ႇမိတ်ႉသူၺ်ႇ။ ပေႃးႁဝ်းလဵင်ႉမၼ်းလီၵေႃႈ ႁဝ်းပဵၼ်ၵူၼ်းလီမၼ်းဢႃႈ။ မၼ်းၵေႃႈပဵၼ်ၵူၼ်းလီႁဝ်းဢႃႈ။ ၶိင်းၼၼ်ႉၼၢႆးၼႆႉမႃး မိူဝ်ႈၶႅၵ်ႇၶဝ် လူဝ်ႇလဵင်ႉလီ ၵႄႈၶဝ်လီဝႃႈလီဢႃႈ မိူဝ်ႈဝႃႈ။ ပေႃးသူမိူဝ်းၶႅၵ်ႇၶဝ်ၼႃႇ မၼ်းလီၼႃႇ ၼႆႉ ပဵၼ်ၶႅၵ်ႇမိတ်ႉသူၺ်ႇၼႆဝႃႈ။ ပေႃးႁဝ်းႁႅၼ်းၸၢင်ႈတႃႇၶဝ်ႈတႃႇၽၵ်းဢေႈ လူႇတၢၼ်းပၼ် ပေႃးၼႆတႄႉ မိတ်ႉသူၺ်ႇၵေႃႈ ႁဝ်းလႆႈၸၢတ်ႈၼႆႉ ၵုသူဝ်ႇၵေႃႈ ထိုင်ၸၢတ်ႈၼႃႈပုၼ်ႉ။ ၼႆႉ တေဝႃႈ ႁွင်ႉဝႃႈ ၸႃႇၵႃႇၼုသတိ ၼႆဝႃႈၼေႃႈ။ ယဝ်ႉ ၵမ်းၼႆႉ တေႇဝတႃႇၼုသတိ ၵမ်းၼေႃႈ။ တေႇဝႃႇၼႆႉ ပဵၼ်ၽီၼႃႇ၊ ၼုသတိၼႆႉ ႁဝ်းလူဝ်ႇလႆႈသတိလီလီ။ တီႈဢၼ်သတိၸွမ်းၽီၼၼ်ႉ မီးၵႃႈလႂ်။ ၵမ်းၼႆႉ ပေႃးတေႁဵတ်းၵၢၼ်ဢမ်ႇလီၼၼ်ႉ ႁဝ်းလူဝ်ႇလႆႈၶုၵ်းၸႂ်လႆႈဝႃႈ ၽီတူၺ်း ၼႆဝႃႈ။ ပေႃးဢမ်ႇမီးတၢင်းသတိ ဢမ်ႇမီးၶုၵ်းၸႂ်လႆႈ ၽီတူၺ်း ပေႃးၼႆတႄႉ မၢင်ၵမ်းလဵဝ်ဢႃႈ။ ပေႃးၵူၼ်းဢမ်ႇႁၼ်ႁဝ်းၵေႃႈ လႆႈႁဵတ်းလူင်းၵႂႃႇ ပေႃးၼႆတႄႉ ၽီႁၼ်ၼႆ ႁဝ်းဢမ်ႇၼပ်ႉယမ်ဢႃႈ။ ၼုသတိႁဝ်းဢမ်ႇမီးယဝ်ႉၼႃႇ၊ တေႇဝတႃႇၼၼ်ႉ ႁဝ်းဢမ်ႇမီးဢႃႈ။ ပေႃးႁဵတ်းၵၢၼ်ဢမ်ႇလီၵေႃႈ ႁဝ်းသမ်ႉတေတၢႆပဵၼ်ၽီဢမ်ႇလီဢႃႈ။ ပေႃးႁဵတ်းၵၢၼ်လီၵေႃႈ သမ်ႉတေတၢႆပဵၼ်ၽီလီဢႃႈ ၼေႃႈ။ ပေႃးႁဵတ်းၵၢၼ်လီလႄႈ သမ်ႉတေၵႂႃႇတေတၢႆပဵၼ်ၽီဢမ်ႇလီဢမ်ႇမီး။ ပေႃးႁဵတ်းၵၢၼ်ဢမ်ႇလီလႄႈ လႆႈမႃးတၢႆပဵၼ်ၽီလီၵေႃႈဢမ်ႇမီး။ တွင်းဝႃႈ တေႇဝတႃႇၼုသတိ ၼႆၼၼ်ႉၼႃႇ။ ၵမ်းၼႆႉ ဢွၵ်ႇမႃးၵႃႈၼၼ်ႉၼႃႇ တွင်းဝႃႈ လူဝ်ႇသတိ။ ႁဝ်းတေႁဵတ်းသင်ၵေႃႈယဝ်ႉ ၼင်ႇႁိုဝ်တေဢမ်ႇပိူင်ႈၽႅၵ်ႇတႅၵ်ႇၸၢတ်ႈၼၼ်ႉ ၽီတူၺ်း ၼႆဝႃႈ။ ၵူၼ်းႁဝ်းၼႆႉ မၼ်းလႆႈမီးၽီတူၺ်း ၽီၽၢႆႇသၢႆႉ ၽီၽၢႆႇၶႂႃၼႆၼႃႇ တြႃးသႃႇသၼႃႇထွၵ်ႈၼၼ်ႉ တၵႃႇၶဝ်လႆႈယိၼ်းယူႇလူး။ ၽီၽၢႆႇသၢႆႉ ၽီၽၢႆႇၶႂႃဝႃႈ။ ၽီၽၢႆႇၶႂႃၼႆႉ ဢွၼ်ႁဝ်းလီ၊ ၽီၽၢႆႇသၢႆႉ ဢွၼ်ႁဝ်းႁၢႆႉဝႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းၼႆႉ တေႇဝတႃႇၼုသတိ ၼၼ်ႉ ႁဝ်းလူဝ်ႇလႆႈသတိလီလီငၢမ်းငၢမ်း။ ၼင်ႇႁိုဝ်သမ်ႉပေႃးပူၼ်ႉတၢင်းၶီၼၼ်ႉ ႁဝ်းပေႃးၶဝ်ႈတၢင်းလီတၢင်းမျၢတ်ႈၼၼ်ႉ တေဝႃႈ တေႇဝတႃႇၼုသတိၼၼ်ႉ။ ပေႃးႁဝ်းႁဵတ်းၵၢၼ်ႁၢႆႉလႄႈ ႁဝ်းတၢႆၵႂႃႇၵေႃႈ ၵႂႃႇပဵၼ်ၽီႁၢႆႉယဝ်ႉ။ ႁဝ်းႁဵတ်းၵၢၼ်လီလႄႈ တၢႆၵႂႃႇၵေႃႈ ႁဝ်းၵႂႃႇပဵၼ်ၽီလီၽီမျၢတ်ႈယဝ်ႉၼႆ။ ၽီၼႆႉ မၼ်းမီးလၢႆမဵဝ်းၼႃႇၼေႃႈ။ ၽီၽၢႆႇသၢႆႉ ၽီၽၢႆႇၶႂႃၼႆ။ ၽီၽၢႆႇသၢႆႉၼႆႉ ဢမ်ႇထၢမ်ႁႃလူး တၢင်းလီတၢင်းမျၢတ်ႈ၊ ၽီၽၢႆႇၶႂႃၼႆႉ ဢမ်ႇထၢမ်ႁႃလူး ၽၢႆႇႁၢႆႉ ၽၢႆႇမိူၵ်ႈ ၽၢႆႇလိူင်ႇ။ ၸင်ႇဝႃႈ ၽီၽၢႆႇ ႁဝ်းပဵၼ်ၵူၼ်းၵေႃႉလဵဝ်ၵူၺ်း ပေႃးမီးၽီသွင်ၵိူင်းယဝ်ႉႁိုဝ်ၼေႃႈ။ တေႃႈဝႃႈ ပဵၼ်ၵူၼ်းလႆႈယူႇလူၺ်ႈမၼ်း သမ်ႇသႃႇရၼႆႉ မၼ်းၵႂၢင်ႈၼႃႇ ၵႂၢင်ႈၼႃႇ။ တေႃႈဝႃႈ ၵႂၢမ်းႁေႃးမၼ်းဝႃႈ တေႇဝတႃႇၼုသတိၼႆ ပေႃးမီးတၢင်းသတိၼႆ ႁဵတ်းၵႂႃႇပဵၼ်လႆႈၼႆ။ ႁဝ်းဝႃႈ ႁဝ်းၵမ်သိၼ် ပေႃးႁဝ်းၵမ်ပၢၵ်ႇၼႃႈပိူၼ်ႈၵူၺ်းၼႆ ဢမ်ႇၸႂ်ႈပၢၵ်ႇၼႃႈပိူၼ်ႈ ႁဝ်းသမ်ႉဢဝ်လူႉဢဝ်လႅဝ်ၵႂႃႇၼၼ်ႉ ပေႃးဢမ်ႇၶုၵ်းၸႂ်လႆႈ တေႇဝတႃႇၼုသတိၼႆတႄႉ မၼ်းၸၢင်ႈလူႉၸၢင်ႈလႅဝ်။ လႄႈ တေႃႈဝႃႈ တၵႃႇယိင်းၸၢႆး ၶိင်းၼၢႆး ၽူႈၵမ်သိၼ်ႁႃႈသိၼ်ပႅတ်ႇ ႁဝ်းၶဝ်တွင်းဝႆႉ ႁင်းၽႂ်ႁင်းမၼ်း ၵူႈၵေႃႉၵူၼ်းၼေႃႈ။ တေႇဝတႃႇၼုသတိၼၼ်ႉ မၼ်းဢွၵ်ႇမႃးဝႃႈ ႁႂ်ႈသတိၸွမ်းၽီၼႆဝႃႈ ႁဵတ်းၵၢၼ်လီၵေႃႈ ႁႂ်ႈၽီႁူႉဝႃႈ။ ၵမ်းၼႆႉ ပေႃးဝႃႈႁဝ်းႁဵတ်းၵၢၼ်ႁၢႆႉၵေႃႈ ၵူၼ်းတီႈဢမ်ႇႁူႉၵေႃႈ ၽီသမ်ႉႁၼ်ၼၼ်ႉ ၼႆဝႃႈ ဢဝ်ႁွင်ႉဝႃႈ တေႇဝတႃႇၼုသတိ ၼၼ်ႉၼႆ။ ၵမ်းၼႆႉ ဢုပထမႃႇၼုသတိ ၵမ်းၼႆႉၼေႃႈ ၼႂ်းၵႃႈဢုပတၢၼ်ႇႁဝ်းၸွႆးၼၼ်ႉ ႁႂ်ႈမၼ်းၸွမ်းတြႃး ၼႆဝႃႈ။ ဢုပတၢၼ်ႇဢၼ်ႁဝ်းၸွႆးၼၼ်ႉ ႁႂ်ႈၸွႆးၵၢၼ်လီၵၢၼ်မျၢတ်ႈ ႁႂ်ႈၸွႆးတီႈဢၼ်ၸိုၼ်ႈၸိုၼ်ႈသႂ်သႂ် ႁႂ်ႈၸွႆးဢၼ်မေႃသင်ႇတူဝ်သွၼ်ၸႂ်ႁဝ်းၼၼ်ႉ မၼ်းၵတ်းၸႂ်ၶေႃးၶျၢမ်းသႃႇ ထမ်ႇမႃႇၼုသတိ မၼ်းၸွမ်းတြႃးယဝ်ႉ မၼ်းၸွမ်းတြႃးၼႆႉ လီသေပိူၼ်ႈယဝ်ႉၼႆ။ ပေႃးဝႃႈႁဝ်း ဢုပတၢၼ်ႇဢၼ်ႁဝ်းၸွႆးၼၼ်ႉ မၼ်းလီပေႃးၼႆၵေႃႈ ၼႂ်းတြႃးၼၼ်ႉၸွမ်းယဝ်ႉ တၢင်းသတိႁဝ်းၵေႃႈဢမ်ႇမီးၼႆၼေႃႈ။ ၸင်ႇဝႃႈ ဢုပထမ်ႇမႃႇၼုသတိၼႆႉၼႃႇ ၼႂ်းဢုပတၢၼ်ႇဢၼ်ႁဝ်းၸွႆးၼၼ်ႉ ႁႂ်ႈမၼ်းၸွႆးၵၢၼ်လီၵၢၼ်မျၢတ်ႈၵႂၢႆးၵႂၢႆး ႁႂ်ႈမၼ်းၸွႆးလီတင်းမူတ်းတင်းသဵင်ႈၼႆလႄႈ မၼ်းတွင်ႈတီႈ ထိုင်တီႈထမ်ႇမႃႇၼုသတိယဝ်ႉၼႆဝႃႈ။ တၵႃႇႁဝ်းၶဝ်တွင်းဝႆႉၽႂ်မၼ်းၼေႃႈ။ ယဝ်ႉ ၵမ်းၼႆႉ ႁဝ်းပဵၼ်ၵူၼ်းမႃးၼႆႉ ယူႇလူၺ်ႈၼႂ်းသင်ႇၶႃႇရၼေႃႈ။ ၵိူတ်ႇဢွၵ်ႇမႃးၼႆႉ တေႃးသ မေႃးႁ မႃႇၼ တိတ်ႉထိ ဝိၵိတ်ႉသႃႇ ၽႂ်ဢမ်ႇပူၼ်ႉလွတ်ႈလႆႈလူး။ ၵမ်းၼႆႉ ႁဝ်းပဵၼ်ၵူၼ်းယဝ်ႉၼႆ ႁဝ်းသမ်ႉပဵၼ်ၵူၼ်းယူႇလူၺ်ႈလူမ်းၼေႃႈ။ လူမ်းဢၼ်ဝႃႈၼႆႉ မၼ်းဢွၼ်ႁဝ်းႁဵတ်းၵူႈလၢႆး။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၼႃႇ မၢင်ပွၵ်ႈၵေႃႈဢွၼ်ႁဝ်းလီ မၢင်ပွၵ်ႈၵေႃႈဢွၼ်ႁဝ်းႁၢႆႉ မၢင်ပွၵ်ႈပႆႇၶၢႆႉၵူၼ်း ႁဝ်းပေႃးၶၢႆႉၵႂၢမ်း။ တွင်းဝႃႈ မၼ်းၸၢင်ႈၶႆႈၼၼ်ႉၼႃႇ ဢႃႇၼႃႇပႃႇၼႃႇၼုသတိ ဢၼ်ဝႃႈၼၼ်ႉ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမေႃဝူၼ်ႉၼႆ ဢေႃႈ ၵဝ်ပဵၼ်ၵူၼ်းၼႆႉ ယူႇလူၺ်ႈလူမ်းၼႆႉ ပိူၼ်ႈၸူမ်းၵဝ် မိူဝ်ႈယင်းပိူင်ပႆႇၶႂၢႆႉ၊ ပေႃးၵဝ်လပ်းတႃၵွႆႈ ၽီမွႆႈမႃးၵေႃႈ ၽႂ်ဢမ်ႇႁၵ်ႉၵဝ် ပႅင်းၵဝ်၊ ပေႃးၵဝ်လပ်းတႃလိုမ်းမိူင်းဢႃႈယဝ်ႉ။ ၽႂ်ၵေႃႈဢမ်ႇႁၵ်ႉၵဝ်ယဝ်ႉ၊ ၵဝ်ပဵၼ်ဢူႈပိူၼ်ႈၵေႃႈ ပိူၼ်ႈသူႈၵဝ်၊ ၵဝ်ပဵၼ်မႄႈပိူၼ်ႈၵေႃႈ ဝႄႈၵဝ်မူတ်းယဝ်ႉ၊ ၵဝ်ပဵၼ်လုၵ်ႈပိူၼ်ႈၵေႃႈ ပိူၼ်ႈပၢႆႈသဵင်ႈယဝ်ႉ၊ ပေႃးၵဝ်ဢမ်ႇမီးၸႂ် ၵဝ်ဢမ်ႇမီးလူမ်းယဝ်ႉၼႆ။ ပေႃးယင်းတိုၵ်ႉမီးလူမ်းၼိုင်ႈယွၵ်းယွၵ်း ပေႃးၼႆတႄႉ ၽႂ်ၵေႃႈဢမ်ႇၸၢင်ႈၽၢတ်ႇႁဝ်းလႆႈၼေႃႈ၊ ပဵၼ်ဢၼ်မႆႈၸွမ်းၵၼ်တိၵ်းတိၵ်း။ ၸွင်ႇဝႃႈ ဢႃႇၼႃႇပႃႇၼႃႇၼုသတိၼႆႉ မၼ်းၸၢင်ႈတူင်ႉၸၢင်ႈၼိုင် မၼ်းၸၢင်ႈလႅၼ်ႈၶဝ်ႈလႅၼ်ႈဢွၵ်ႇၼေႃႈ။ ပဵၼ်ၵူၼ်းႁဝ်းလူဝ်ႇလႆႈသတိလီလီၼၼ်ႉ၊ ပေႃးဢမ်ႇမီးတၢင်းသတိတႄႉ ထၢင်ႇဝႃႈမၼ်းၵျႃႉၼႃႇ၊ ဢမ်ႇၵျႃႉဢိတ်း ဢႃႇၼႃႇပႃႇၼႃႇၼုသတိၼႆႉၼေႃႈ။ လူမ်းမၼ်းဝႃႈၼႆ မၼ်းယူႇလူၺ်ႈ လူမ်းၶဝ်ႈလူမ်းဢွၵ်ႇ။ မိူဝ်ႈမၼ်းၶဝ်ႈပဵၼ်ဢယၢတ်ႈသႃႇမဵဝ်း၊ မွင်းဢွၵ်ႇမႃးပဵၼ်ဢယၢတ်ႈသႃႇမဵဝ်းၼႃႇ။ ႁဝ်းလူၺ်ႈထူၺ်ႈၸႂ်ႁဝ်းၶဝ်ႈၼႆ လူဝ်ႇၵတ်းငႅၼ်းငႅၼ်းၼႆ။ ပေႃးလူဝ်ႇထၢင်ႇဢွၵ်ႇမႃးၼႆ ဢုၼ်ႇႁွၼ်ႁွၼ်။ ဢဝ်ထၢင်ႇသုတ်ႇၶဝ်ႈ ၶိုၼ်းထၢင်ႇဢွၵ်ႇဝႆးဝႆးၵေႃႈ မၼ်းပေႃးပိူင်ႈၵမ်းလဵဝ်ဢႃႈ။ မၼ်းယူႇၼႂ်းၼိၵ်ႉၸၼႃႇ၊ လူမ်းဝႃႈ မၼ်းယူႇၼႂ်းၼိၵ်ႉၸ မၼ်းမႄးၼႃႇ။ ဢႃႇၼႃႇပႃႇၼႃႇၼုသတိ ပေႃးဢမ်ႇမီးတၢင်းသတိတႄႉ လူမ်းၵႂၢမ်းမၼ်းၼႆႉ မၼ်းၸၢင်ႈၸႂ်လမ် ၸႂ်ၶၢဝ် ၸႂ်လီၼႃႇ၊ မၼ်းၸၢင်ႈဢဝ်ႁဵတ်းၵူႈမဵဝ်းမဵဝ်းၼႃႇ။ ၵူၺ်းၵႃႈ မၢင်မဵဝ်းၼၼ်ႉ ပိူၼ်ႈဢဝ်ဢွၵ်ႇမႃးၼႆ ပေႃးႁဝ်းဢမ်ႇလၢတ်ႈၼႆ ပိူၼ်ႈႁူႉဢေႃႈၵႃႈ။ လူမ်းတေႃးသၼႆႉ မၼ်းၵႆႉဢဝ်ၸႂ်လမ်မၼ်းၼႃႇ။ ပေႃးႁဝ်းဢမ်ႇလၢတ်ႈၼႆ ပိူၼ်ႈႁူႉၼႃႇ။ မၢင်ၵေႃႉ မၼ်းမေႃသတိၼႃႇ၊ မၼ်းမေႃတၢင်းသတိတေႃးသ ၸႂ်လမ်မႃးၵေႃႈ မၼ်းမေႃၶူဝ်ႈမေႃၶႃႈ မၼ်းၽၢင်ႁႅင်း လႃႇႁႅင်း ပွင်ႁႅင်း ၽႂ်ဢမ်ႇႁူႉၼႃႇ။ ပေႃးမၼ်းမွၵ်ႇပိူၼ်ႈတႄႉ ပေႃးမၼ်းမွၵ်ႇပိူၼ်ႈၵေႃႈ ႁူႉ မိူဝ်ႈၼႆႉၵေႃႈ ၸႂ်လမ်ၵျႃႉမႂ်းၼႆ မၼ်းႁူႉ ပိူၼ်ႈႁူႉၵေႃႈမႃး မၼ်းၸႂ်လမ်မႃး ပိူၼ်ႈဝႃႈမွၵ်ႇပိူၼ်ႈဢဝ်ၵမ်းလဵဝ်ၼႃႇ။ ၸွင်ႇဝႃႈ ပေႃးႁဝ်းမေႃၶျုၵ်ႈမေႃယိူၼ်ႉၼႆၵေႃႈ တေႃးသၼၼ်ႉဝႆႉ မၼ်းၸၢင်ႈႁၢႆၵႂႃႇ ႁၢႆၵႂႃႇ။ ဢႃႇၼႃႇပႃႇၼႃႇႁဝ်းၼၼ်ႉ မၼ်းၸၢင်ႈဝူၼ်ႉလႆႈမႃးၵမ်းလဵဝ်ၼႃႇ။ ႁဝ်းမေႃ ႁဝ်းထူၺ်ႈၸႂ်ႁဝ်းၼႆၵေႃႈ မၼ်းႁူႉဝႃႈ ပေႃးထူၺ်ႈၶဝ်ႈ လူမ်းမၼ်းၵတ်း၊ ပေႃးဢဝ်ဢွၵ်ႇ လူမ်းမၼ်းဢုၼ်ႇ။ ၶုၼ်ထူၺ်ႈၵေႃႈ ပဵၼ်ၼႆယဝ်ႉၼႆ။ လူမ်းၼႆႉ မၼ်းမီးယူႇႁူၵ်းပိူင်ၼႃႇၼေႃႈ။ မၼ်းမီးႁူၵ်းပိူင်ၼႃႇ။ မၼ်းယူႇလႆႈ လူမ်းမၼ်းဝႃႈၼၼ် မၼ်းၼိုင်ႈၸၢင်ႈၶႆႈၼႃႇ။ ဢုတ်ႉထမ်ႇပႃႇတေႃး ဢထေႃးဝႃႇတႃႇ ၵေႃးတႃႇသဝႃႇတႃႇ ပုၵ်ႉသိဝႃႇတႃႇၼၼ်ႉၼႃႇ ဢိင်ႇၵႃႉ ဢိင်ႇၵႃႉ ၼုသိရေႃးဝႃႇတႃႇ ဢႃႇသႃႇသ ပသႃႇသၼႆ ပဵၼ်လူမ်းသဵင်ႈသဵင်ႈၼႆ ဢွၼ်ၼိုင်ႈ ဢွၼ်ၵႂႃႇ ဢွၼ်ပႆ ဢွၼ်လုၵ်ႉ ဢွၼ်ၼင်ႈ တင်းမူတ်းတင်းသဵင်ႈၼႃႇ။ ဢုတ်ႉထမ်ႇပႃႇတေႃး ဢထေႃးဝႃႇတႃႇၼႆ ၶွင်လူမ်းတႃႇၸၢင်ႉ လုၵ်ႉတၢင်းႁူဝ်ၽႅဝ်ဢႅဝ် လုၵ်ႉတၢင်းၽၢႆႇၸၢင်ႉ လုၵ်ႉတၢင်းတိၼ်ၽႅဝ်ဢႅဝ် ၶဝ်ၸၢၵ်ႇၵၼ် ၶၢႆးၵၼ် ၶိုၼ်ႈၵၼ် လူင်းၵၼ် တီႈၼၼ်ႈၼႆႉ ယူႇလႆႈလူမ်းတင်းသဵင်ႈဢႃႈ။ လူမ်းၶႂ်ႈႁဵတ်း လူမ်းၶႂ်ႈၵိၼ် လူမ်းၶႂ်ႈၵႂႃႇ လူမ်းၶႂ်ႈလၢၵ်ႇ လူမ်းၶႂ်ႈပွင်ႉ လူမ်းမၼ်းၼႂ်းတွင်ႉၼႂ်းသႆႈ လူမ်းဢဝ်မႆႈ လူမ်းဢဝ်ၵတ်း လူမ်းဝတ်း လူမ်းၼၢဝ် လူမ်းႁၢဝ် လူမ်းမူၺ်ႉ လူမ်းၶိုၼ်ႈ မၼ်းၼမ်ၼႃႇ သပ်ႉပထႃႉ သပ်ႉပထေးဢႃႈ။ မီးၼႂ်းႁဝ်း တူဝ်ႁဝ်းလႄႈ မီးႁူၵ်းမဵဝ်းၼႃႇ။ ၸွင်ႇဝႃႈ ပေႃးမေႃႁဵတ်းလႆႈ ၵႆႉပဵၼ်ဢပျတ်ႈ၊ ပေႃးမေႃႁဵတ်း ၸၢင်ႈပဵၼ်ဢၵျူဝ်းၸွမ်းၶဝ် ၼႆ။ ႁဝ်းလူဝ်ႇလႆႈႁူႉတူဝ်လႄႈ ပေႃးႁူႉတူဝ်သေႇသေႇ ၼႂ်းၵၢၼ်လိၼ်ၼႃႇ ႁဝ်းၸွင်ႇၸၢင်ႈပဵၼ်ၼႃႇ ၼႆဝႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ မၼ်းသူႁူႉတူဝ်ၼၼ်ႉၼႃႇ ဢမ်ႇပေႃးႁူႉၸပ်းၵၢၼ်လီၼၼ်ႉၼႃႇ။ ပေႃးႁိုဝ်လႆႈဝႃႈ ဢမ်ႇႁူႉတူဝ်ၼႂ်းၵၢၼ်ဢၵုသူဝ်ႇၼၼ်ႉ လူမ်းမၼ်းဢဝ်ႁႅင်းႁႂ်ႈၵၢၼ်ၵုသူဝ်ႇၼၼ်ႉ ႁဝ်းဝႃႈ ပုင်ႇၸၢမ်ႇတႅၵ်ႈလႄႈၼေႃႈ ပေႃးဢမ်ႇလၢတ်ႈၼႆ ပုင်ႇၸၢမ်ႇတႅၵ်ႈႁူႉ ၼႂ်းၽူႈၶဝ်မိူဝ်းၵျွင်းတဵမ်ၸဝ်ႈၼႆတႃႉ ႁဝ်းမိူဝ်းတၢင်ႇသွမ်းတေႃႇ ႁဝ်းမိူဝ်းလူႇမိူဝ်းတၢၼ်းတဵမ်ၸဝ်ႈ မိူဝ်ႈၽုၵ်ႈၼႆလူးၼႃႇ။ ဝၢင်ႇဝၢင်ႇမႃး ပၢႆပၢင်းလုၵ်ႈလႃႈပႅတ်ႈလႄႈယဝ်ႉ ၶိုတ်းပိူၼ်ႈမိူဝ်းၵျွင်းၵေႃႈမိူဝ်ႈၼႆႉ လုၵ်ႈလႃႈပႅတ်ႈယဝ်ႉဢႃႈ ႁဵတ်းၼႆႁိုဝ်။ သင်ၸိူဝ်ႉဝႃႈ ၼႂ်းၽုၵ်ႈပိူၼ်ႈႁဵတ်းၽၵ်းတဵမ်ၸဝ်ႈဢႃႈ ပေႃးၽႂ်ၶႂ်ႈလႆႈတမ်းၵႂႃႇၸဝ်ႈၼၼ်ႉလႆႈ မၼ်းလပ်းဢဝ်ဢႃႈ မၼ်းလုၵ်ႉၵႂႃႇၵမ်းလဵဝ်ဢႃႈ ပေႃးၵႂႃႇပတူၺ်းပိူၼ်ႈဢဝ်ဢႃႈ ၼၼ်ႉၼႃႇ လူမ်းႁဵတ်းဢၼ်ၼၼ်ႉ ပေႃးၵႂႃႇၵျွင်းၼႆႉ သမ်ႉဝႃႈလုၵ်ႈလႃႈပႅတ်ႈဝႃႈ ပေႃးၵႂႃႇပႂ်ႉသိုဝ်ႉတပ်းၼႆႉ ဝႃႈၵႂႃႇလဵၼ်ႈၸဝ်ႈဢႃႈ ၼၼ်ႉၼႃႇ ငၢႆႈငၢႆႈလူင် တွင်းဝႃႈ လူမ်း ပႃႇရႃႇၼမ်ႇၼႆႉ မၼ်းငၢႆႈ မၼ်းဢွၼ်ၵႂႃႇဝႆးၼႃႇ ၼေႃႈ။ လပ်းသိင်ႇၵေႃႈ မၼ်းလပ်းသိင်ႇ၊ ၵတ်းၵေႃႈ မၼ်းၵတ်း၊ မႆႈၵေႃႈ မၼ်းမႆႈ။ မၼ်းမီးလူမ်းၶႆႈလူမ်းၼၢဝ်သင် ပေႃးလႆႈၵႂႃႇႁႃပႃႇရႃႇၼမ်ႇတႄႉ။ ယဝ်ႉ ပေႃးၵႂႃႇႁႃၵၢၼ်ၵုသူဝ်ႇဝႆႉ ပေႃးၵတ်းဢလူဝ်း ၵတ်းၼႃႇလူး ၵၢမ်ႇလႆႈ။ ပေႃးလပ်းသိင်ႇၼႃႇ လပ်းသိင်ႇၼႃႇလူး ၵၢမ်ႇလႆႈ။ ပေႃးမႆႈမႃး မႆႈၼႃႇလူး ၵၢမ်ႇလႆႈ ၼေႃႈ။ လူမ်း ပေႃးၵုသူဝ်ႇၼႆႉ မၼ်းႁႃယၢပ်ႇၼႃႇလူး။ ငၢႆႈငၢႆႈလူး။ ၵမ်းၼႆႉ ၵၢမ်ႇၶိုတ်းပိူၼ်ႈၵေႃႈ မၼ်းၶႂ်ႈၸွမ်းလူး။ ပိူၼ်ႈၼႃႇ ပိူၼ်ႈၵႂႃႇၵျွင်းလူး ၵႂႃႇဢမ်ႇၶိုတ်းပိူၼ်ႈမႃး ႁူမ်ႈၵႂႃႇ ႁဵတ်းၼႆၼႆႉ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ တေႃႈဝႃႈ ႁႃၵုသူဝ်ႇတႄႉ ယဝ်ႉ ပေႃးၵႂႃႇႁႃပႃပျႃးတႄႉ ႁိုဝ် ၵတ်းၵေႃႈမၼ်းၵႂႃႇ မႆႈၵေႃႈမၼ်းၵႂႃႇ လပ်းသိင်ႇၵေႃႈမၼ်းၵႂႃႇ ၽူၼ်မႃးၵေႃႈမၼ်းၵႂႃႇ ပေႃးၵႂႃႇမီးမုၼ်မီးသိၼ် ၵႂႃႇပေႃးဢမ်ႇတၼ်းလႆႈၶႅပ်းတိၼ်ၼႃႇ မၼ်းဝႆးဝႆးၼၼ်ႉ ငၢႆႈငၢႆႈငၢႆႈ။ ဢႃႇၼႃႇပႃႇၼႃႇၼုသတိ တွင်းဝႃႈ သတိတႃႇ လူမုၼ်ၶုၼ်လေႃးၼၢင်း ႁႂ်ႈၸွမ်းတၢင်း ဢႃႇၼႃႇပႃႇၼႃႇ ၸႅတ်ႈၸၢႆႇၵၼ်ၼေႃႈ။ ႁႂ်ႈပေႃးၸွမ်းၵၢၼ်ၵုသူဝ်ႇ ၸိုၼ်ႈၸိုၼ်ႈသႂ်သႂ် ၽႂ်မၼ်းၼႆႉၵမ်းၼႆႉ တေဝႃႈ ႁွင်ႉဝႃႈ ဢႃႇၼႃႇပႃႇၼႃႇၼုသတိၼႆႉ ႁႂ်ႈလႆႈမေႃၸင်းသတိ လူမ်းႁဝ်းၼၼ်ႉယဝ်ႉ ၼႆဝႃႈ။ လူမ်းလႄႈ ပေႃးမေႃသတိၼႆႉ မၼ်းၵေႃႈဢွၼ်ၵႂႃႇတၢင်းႁၢႆႉသဵင်ႈသဵင်ႈ ၼႆၼေႃႈ။ ၵမ်းၼႆႉ ၵႃႇယၶၼ်ႇထႃႇၼုသတိ ၼႆ ၵမ်းၼႆႉ ႁဝ်းပဵၼ်ၵူၼ်းၼႆႉ သမ်ႉဝႃႈႁိုဝ် ယုၵ်ႉႁဝ်းၼႆႉ ႁဝ်းယၢပ်ႇယွၼ်ႉမၼ်းၼမ်ၼႃႇဝႃႈ။ ယၢပ်ႇယွၼ်ႉႁဝ်း ယၢပ်ႇယွၼ်ႉၼၢမ်ႇ၊ ၼၢမ်ႇႁဝ်းမၼ်းၶၢၼ်ၸႂ်ယွၼ်ႉယုၵ်ႉ၊ ယုၵ်ႉၼႆႉမၼ်းႁပ်ႉၸဵပ်း၊ ၼၢမ်ႇၼၼ်ႉမၼ်းႁပ်ႉထဝ်ႈၼႃႇ။ ပေႃးဝႃႈမၼ်းပႆႇလူႉပႆႇလႅဝ် တင်းယုၵ်ႉတင်းၼၢမ်ႇ ယူႇလူၺ်ႈၵၼ်လႆႈၸႂ်ၼႃႇ၊ ၸႂ်ႁဝ်းၼႆႉမၼ်းႁပ်ႉထဝ်ႈဢႃႈ၊ မၼ်းၶၢမ်ႇဢဝ်ထဝ်ႈဝႆႉ၊ ယူႇႁိုင်ၵေႃႈထဝ်ႈဝႆႉ။ ၵမ်းၼႆႉ ယုၵ်ႉႁဝ်းၼႆႉ မၼ်းပဵၼ်တူဝ်ႁဝ်း၊ တူဝ်ႁဝ်းၼႆႉ မၼ်းၶၢမ်ႇၸဵပ်းဝႆႉ၊ ယၵ်ႉၵၼ်လႄႈၵေႃႈ ၸဵပ်းၵၼ်ၼၼ်ႉဝႆႉ၊ ယၵ်ႉၵၼ်လႄႈၵေႃႈ ၸဵပ်းဢႃႈ။ ၸႂ်ႁဝ်းၼႆႉ မၼ်းၶၢမ်ႇထဝ်ႈဢႃႈ။ ၼႂ်းလေႃးၵလူင်ၼႆႉ ပဵၼ်ၸိူင်ႉၼႆၵွႆး။ တွင်းဝႃႈ ယုၵ်ႉၼႆႉ မၼ်းၶၢမ်ႇၸဵပ်း၊ ၸႂ်ၶၢမ်ႇထဝ်ႈ၊ ၵိၼ်ၶဝ်ႈပႂ်ႉဝၼ်းတၢႆ ပႆယွၵ်ႈယွၵ်ႈ ပႆယွင်ႇယွင်ႇ။ လေႃးၵသင်ႇၶႃႇရၼႆႉ ပေႃးဢမ်ႇပႆႇပွင်ႇၸႂ် ထွမ်ႇလွႆးလွႆး ထွမ်ႇလွႆးလွႆး ဢႃႇၼႃႇပႃႇၼႃႇၼုသတိၼႆႉ မီးၸႂ်ၸေႇတၼႃႇ ထွမ်ႇလွႆးလွႆး ၼေႃႈ၊ ၵွႆႈထွမ်ႇၵွႆႈဝူၼ်ႉ ပေႃးၵူၼ်ႉၽိုၼ်ႉၽၢႆႁႂ်ႈထွမ်ႇလီလီ။ ၵႃႇယၶႃႇထႃႇၼႆႉတႄႉ မၼ်းယၢပ်ႇႁၢင်ႈၼႆ တူဝ်ႁဝ်းၼႆႉ ပဵၼ်ၼီႈႁဝ်း၊ တူဝ်ႁဝ်းပဵၼ်ၼီႈၸႂ်ႁဝ်း၊ ၸႂ်ႁဝ်းပဵၼ်ၸူၼ်တူဝ်ႁဝ်း ၼေႃႈ။ ၸႂ်ႁဝ်းပဵၼ်ၼီႈတူဝ်ႁဝ်း၊ တူဝ်ႁဝ်းပဵၼ်ၸူၼ်ၸႂ်ႁဝ်း ၵမ်းၼႆႉၼေႃႈ။ ယဝ်ႉ ၵမ်းၼႆႉ ႁဵတ်းႁႂ်ႈၶႃပဵၼ်ၸူၼ်ပဵၼ်ၼီႈၵၼ်လႃႇ ၵမ်းၼႆႉ။ ဢၼ်ႁဝ်းၼိုင်ႈ ဢၼ်ႁဝ်းဝႆ ဢၼ်ၶႅမ်ႉ ဢၼ်လႅပ်ႈလူင် ၸိူဝ်းၼၼ်ႉ ပေႃးတင်းမူတ်းသဵင်ႈၼႆႉ ၸႂ်ႁဝ်းၶႂ်ႈလႆႈ ၼေႃႈ သမ်ႉဢဝ်တူဝ်ႁဝ်းပဵၼ်ၼီႈ ပေႃးဢမ်ႇႁႃသႂ်ႇသမ်ႉယဝ်ႉ ၼေႃႈ။ ၵမ်းၼႆႉ သမ်ႉဢဝ်ပဵၼ်ၼီႈပႅတ်ႈ ဢၼ်လႂ်ၵေႃႈလူဝ်ႇၼိုင်ႈ ဢၼ်လႂ်ၵေႃႈလူဝ်ႇၼိုင်ႈ။ ၵမ်းၼႆႉ ၼင်ႇႁိုဝ်တူဝ်ႁဝ်းတေႁၢင်ႈလီ ၸႂ်ႁဝ်းၶႂ်ႈၸႂ်ႉႁဵတ်း ပေႃးၸႂ်ၸႂ်ႉႁဵတ်းမႃးယဝ်ႉ ၵမ်းၼႆႉ လူမ်းၸႂ်ၼၼ်ႉ ၸႂ်ႉႁဵတ်းမႃးယဝ်ႉၼႃႇ။ ၵႃႇယၶႃႇထႃႇ ၼင်ႇႁိုဝ်တေႁႂ်ႈလဝ်းၼႆႉ ဢဝ်ဢၼ်ၶႅမ်ႉၶႅမ်ႉမႃးႁွႆႈပၼ်ဢေႈ။ ၵၢင်သႅင်မႃးတိုဝ်း ၶွပ်ႈမိုဝ်းသႂ်ႇဝႅၼ်ၼႆႉ ၼႆႉၼေႃႈ။ ၵမ်းၼႆႉ ၶေႃးၵေႃႈႁွႆႈဢၼ်လိူင်ဢေႈ၊ ႁူၵေႃႈသႂ်ႇဢၼ်လႅင်ဢၼ်ၶၢဝ်ဢေႈၼႆ။ မႃးၵေႃႉၼႆႉၵေႃႉၼႃႇ မႃးမဵဝ်းလႃႇ ၼေႃႈ။ ၽႂ်ၵေႃႈၶႂ်ႈမီးႁၢင်ႈမီးၽၢင်ၵူႈၵေႃႉၼၼ်ႉၼႃႇ။ ၸႂ်ၶႂ်ႈႁဵတ်းၼႃႇ ပေႃးၸႂ်ၶႂ်ႈႁဵတ်းမႃးပဵၼ်ၼီႈတူဝ် ၵမ်းၼႆႉ တေလႆႈႁႃသိုဝ်ႉပၼ်မၼ်းၼႃႇ တေလႆႈႁႃသိုဝ်ႉသႂ်ႇပၼ်မၼ်းၼႃႇ။ ဢၼ်ႁဝ်းၶႂ်ႈတုၵ်ႉၶႂ်ႈတၢမ်ႇ မႃးသၼပ်ႉၶၢမ်ႇ မႃးမုၼ် ဢမ်ႇဝႃႈပဵင်းမဵဝ်းၼႆႉမဵဝ်းၼႃႇ ၵႃႈၵႃႈယဝ်ႉ ႁဝ်းတေၵႃႈလႆႈႁႃတႃးပၼ်မၼ်း ထုပ်ႉပၼ်မၼ်းၼႃႇ။ ၼႆႉပဵၼ်ၼီႈႁဝ်းလူး။ ပေႃးဢမ်ႇသႂ်ႇပၼ်မၼ်းၵေႃႈ မၼ်းတေဢမ်ႇၶၢမ်ႇလႆႈယဝ်ႉလူး။ ႁဝ်းၶႂ်ႈသႂ်ႇၼႃႇလူး။ ပေႃးလႆႈသႂ်ႇၵႂႃႇ ပွႆးႁႂ်ႈလီဢိတ်းၼိုင်ႈၼႃႇ၊ ပေႃးလႆႈသႂ်ႇၵႂႃႇ ၵၢတ်ႇဢဝ်ၸႂ်ႉၼႆၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးသႂ်ႇမႃးလႄႈ တေပီးမႃး၊ ပေႃးသႂ်ႇယဝ်ႉ ႁႂ်ႈတေ တွင်ႉပႆၶဝ်ႈၵေႃႈ တေႁၢႆၵႂႃႇ၊ မၼ်းႁၢႆ ဢၼ်ႁၢႆတႄႉ ၵွႆးၵႃႈ မၼ်းပဵၼ်ၼီႈတူဝ်ႁဝ်း။ ၼႆလႄႈ ၼင်ႇဝႃႈ ၸႂ်ၼႆႉ ဢဝ်ပဵၼ်ၼီႈတူဝ်ၼေႃႈ။ ယဝ်ႉ ၵမ်းၼႆႉ လေႃးၵလူင်ၼႆႉ ၵမ်းၼႆႉ တူဝ်ၸူၼ်တူဝ် ၸႂ်ပဵၼ်ၼီႈတူဝ် တူဝ်ပဵၼ်ၸူၼ်ၸႂ်ၼေႃႈ။ ၵမ်းၼႆႉ တူဝ်ႁဝ်းၼႆႉ ပဵၼ်ၸူၼ်ၸႂ်ႁဝ်း၊ ၵမ်းၼႆႉ ႁိုဝ်လႃႇ ပဵၼ်ၸူၼ်လႃႇၼႆ။ ႁဝ်းဝႃႈ လွင်ႈလူၺ်ႈ ၵူႈလွင်ႈလွင်ႈၼႆႉလူးၼႃႇ ၵႂၢမ်းလီၵႂၢမ်းမျၢတ်ႈၼၼ်ႉ ဢၼ်ပိူၼ်ႈလၢတ်ႈၼၼ်ႉၼႆႉ ဢမ်ႇပေႃးၶဝ်ႈႁူၼႃႇ ဢမ်ႇပေႃးမႃးၸႂ်ၼႃႇ။ ၵမ်းၼႆႉ ၵႂၢမ်းလီမျၢတ်ႈၼႆႉ ပေႃးပိူၼ်ႈဝႃႈ ႁဝ်းၵေႃႈႁႃၵိၼ်တၢင်းၼၼ်ႉ ႁဝ်းႁႃၵိၼ်တၢင်းၼႆႉဢေႈၼႆ ပေႃးယိၼ်းလႄႈ ပိူၼ်ႈၸူးႁဝ်းၼႆႉ ပေႃးၶႂ်ႈၸႂ်လမ်ဢဝ်ၼႃႇ။ ပိူၼ်ႈႁႃၵိၼ်ဝႃႈႁေ ပိူၼ်ႈႁႃၵိၼ်တၢင်းၼမ်ႉဝႃႈ ပိူၼ်ႈႁႃၵိၼ်ၼိူဝ်လွႆဝႃႈ ၵႂႃႇၼႂ်းၼမ်ႉၵေႃႈ ၵဵပ်းႁွႆႁႃပႃ ၵႂႃႇၼိူဝ်လွႆၵေႃႈ ႁႃတဝ်ႇႁႃလႅၼ်းၼႃႇ ပိူၼ်ႈၸူးႁဝ်းဢေႈ ႁဵတ်းၼႆၵမ်းလဵဝ်ဢႃႈ။ ၸူးႁႃၵေႃႉလႄႈ ၼႆ ၸႂ်ႉပိူၼ်ႈၸူးၵမ်းလဵဝ်ဢႃႈ။ ၶႃႈၶႂ်ႈၵႂႃႇ ၼႆၵမ်းလဵဝ်ၼေႃႈ။ ပေႃးၼႃႇ ၵႂႃႇၽၢႆႇၵၢၼ်ၽၢႆႇၵျွင်းၼႆတႄႉ မၼ်းထွမ်ႇမႃးဝႃႈ ၵွႆးၵူဝ်ပိူၼ်ႈၸူးမၼ်းၼႃႇ။ ၼၼ်ႉၼႃႇ တွင်းဝႃႈ ၼေႃႈ တူဝ်ပဵၼ်ၸူၼ်ၸႂ်ဢႃႈ။ ၼႆႉ ၸႂ်ၵၢၼ်လီၼၼ်ႉ မၼ်းမီးဢႃႈၼႃႇ၊ မၼ်းၶႂ်ႈၵႂႃႇတၢင်းၵၢၼ်လီၵူၺ်းဢႃႈ၊ ၸႂ်ၼၼ်ႉ မၼ်းၶႂ်ႈၼၼ်ႉ ၼွၼ်းတွၼ်းဢႃႈ။ ၸွင်ႇဝႃႈ မၼ်းယၢပ်ႇ မၼ်းယၢပ်ႇၼေႃႈ။ ၵမ်းၼႆႉ ႁဝ်းဝႃႈ ၵႂႃႇထွမ်ႇတြႃးၼႆႉလႃႈ ထွမ်ႇမႃး ပႆႇဝႃႈၸွမ်း ယင်းပႆႇပွင်ႇၸွမ်းဢႃႈ ပဵၼ်ၸူၼ်ၸႂ်ပႅတ်ႈဢႃႈ။ ၵမ်းၼႆႉ ႁဝ်းဝႃႈ ၵႂႃႇႁၼ် ၵႃႇမေႇသုၼႆႉလူးၼႆႉ ႁၼ်လုၵ်ႈႁၼ်မေးပိူၼ်ႈ ႁၼ်ၽူဝ်ပိူၼ်ႈၼႆ ၵမ်းၼႆႉ ပေႃးႁဝ်းႁၼ်ယဝ်ႉၼႆ ႁဝ်းသမ်ႉယိူၼ်းလႆႈ ႁဝ်းသမ်ႉၶႂ်ႈၵႂႃႇႁႃ မႃးၸူၼ်ၸႂ်ႁဝ်း ၵမ်းၼႆႉ မၢင်ဢဝ်ၼႃႇ ၵႂႃႇဢုပ်ႇလုၵ်ႈပိူၼ်ႈၵေႃႈပဵၼ် ၵႂႃႇဢုပ်ႇလုၵ်ႈပိူၼ်ႈတႄႉ ဢမ်ႇၸႂ်ႈဝႃႈမၼ်းပဵၼ်ၽေးၼႃႇ၊ ပေႃးၵႂႃႇဢုပ်ႇမေးပိူၼ်ႈ ႁူႉပိူၼ်ႈမတ်ႉဢဝ်ၼႃႇ၊ မတ်ႉၵေႃႈပိူၼ်ႈမႂ်ႇဢႃႈ၊ ဢဝ်မႃးပဵၼ်ၸူၼ်ၸႂ်ႁဝ်းယၢပ်ႇ။ ၵမ်းၼႆႉ ႁႃသေႃႇ ႁႃယေႃႇ ႁႃတႅၼ်း ပေႃးပႆႇမႅၼ်ႈၼႆ ပိူၼ်ႈလၢတ်ႈဝႆႉ ၵေႃႈလႆႈၶတ်းၸႂ်ၵျူဝ်းၸႃး ပဵၼ်ၸႂ်ႁဝ်းပဵၼ်ဢဝ်ဝႆႉ ၸူၼ်ၸႂ်ႁဝ်းယၢပ်ႇ။ တွင်းဝႃႈ ၶဝ်ပဵၼ်ၸူၼ်ပဵၼ်လၢၼ်ၵၼ်တႄႉတႄႉ ၼႂ်းလေႃးၵၼေႃႈ။ သူပ်းႁဝ်းၵေႃႈတေႃႇယႃႇ ၶူဝ်းလင်ႁဝ်းၵေႃႈတေႃႇယႃႇ၊ ပေႃးၵႂႃႇၺႃး သႅဝ်ဢၼ်တူႇ ဢၼ်မဵၼ် ဢလီၸၢၼ်ႈ သင်ႇၶႃႇရ သမ်ႉဝႃႈသဵင်ထူမ်ႇၼမ်ႉလၢႆး ပေႃးမေႃၽိၵ်းၽိၵ်း။ ပေႃးၵႂႃႇၺႃး ဢၼ်ႁွမ် သမ်ႉသုတ်းၽၢႆႇႁႃၽၢႆယူႇတိၵ်းတိၵ်း။ ဢၼ်ၼၼ်ႉလူး ၸွင်ႇသမ်ႉတေၶႅမ်ႉၶႅမ်ႉလႄႈ မၼ်းၶႅမ်ႉ။ ပေႃးၼႂ်းတြႃးဝႃႈ ပေႃးၵႂႃႇၺႃး ဢၼ်သႅဝ်တူႇသႅဝ်မဵၼ် ႁႂ်ႈပဵၼ်ၵမ်ႇမထၢၼ်းဝႃႈ။ ဢေႃႈ ၵဝ်ၵေႃႈတေတူႇမိူၼ်မႂ်း ၵဝ်ၵေႃႈတေမဵၼ်မိူၼ်မႂ်း ၵဝ်ၵေႃႈတေတူႇတူႇတူႇၼဝ်ႈမိူၼ်မႂ်းၼႆၼေႃႈ ၼႆ ႁႂ်ႈဢဝ်မႃးၶဝ်ႈၸႂ် ႁႂ်ႈလႆႈသတိဝႃႈၼေႃႈ။ ယဝ်ႉ ၵမ်းၼႆႉ ပေႃးၵႂႃႇၺႃး သႅဝ်တူႇသႅဝ်မဵၼ် မၼ်းလႆႈသဵင်ၼမ်ႉလၢႆး ထူမ်ႇမူဝ်းၽိၵ်းၽိၵ်း သဵင်လႆႈ လႅၼ်ႈပၢႆႈဢိုတ်းၶူၼ်ႉတၢင် လႅၼ်ႈမူဝ်းမူဝ်းပိုၵ်းပိုၵ်းဢႃႈ။ ဢၼ်ၼၼ်ႉ မၼ်းမီးဝၼ်းဢဝ်မၼ်းဢဝ်လူးၼေႃႈ။ ပေႃးၵႂႃႇၺႃး သႅဝ်ႁွမ်မႃးၼႆ ၶွင်ႁႂ်ႈ ၶွင်ယၢင်ႇဢေႈ ႁဵတ်းၼႆၼႃႇ ၶဝ်ဝႃႈ ဝိၼ်ႁႃၽၢႆႇ ဝၢႆႇႁႃလွင်းဢဝ်လူး။ ၼၼ်ႉ ၸင်ႇဝႃႈ သင်ႇၶႃႇရၼႆႉ မၼ်းငၢႆႈငၢႆႈယူႇလူၺ်ႈလွမ်ႉၼေႃႈ။ ၸင်ႇဝႃႈ ဢဵတ်းၸေႇဝႃႇ ၸူးဝူၺ်ႇဝႃႇ ပွမ်ႉၶုၵ်းၸႂ်လႆႈဝၼ်းတၢႆတႄႉ ႁဝ်းၵျႃႉၼႃႇ ႁဝ်းၵျႃႉၼႃႇၼႆ။ တႃႇတေဢဝ်ႁဝ်းပူၼ်ႉၼႂ်းၸိူဝ်းၼၼ်ႉၼႆႉ မီးၵၼ်လႂ်လႃႇ ၼႆၵေႃႈမႆႈ။ မီးထမ်ႇမႃႇ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလ ၸႃႇၵ တေႇဝတႃႇ ဢုပတမ မရၼ ၵႃႇယၶႃႇထႃႇၼေႃႈ။ ၵမ်းၼႆႉ မရၼၼုသတိ မရၼၼုသတိၼႆႉ ပေႃးဝႃႈႁဝ်းမေႃၸဵၼ်းၸႃးၼႆ တေတၢႆလႄႈလႄႈ ပၺ်ႇၺႃႇၸူဝ်ႈၼႆႉဝႃႈ ၼေႃႈ တေတၢႆဢႃႈ သမ်ႉပၺ်ႇၺႃႇၸူဝ်ႈၼႆႉၼေႃႈ။ ႁိုဝ်လႄႈ သမ်ႉၺႃးၸူၼ်ၼႆႉ တေတၢႆ ပေႃးတေတၢႆၼႆ ၺႃးၸူၼ်ထႅင်ႈၼႆ။ ႁဝ်းဝႃႈႁဝ်းပဵၼ်ၵူၼ်းဢဝ် ႁဝ်းမၢၵ်ႈမီးလီပဵၼ် ၵတ်းယဵၼ်ၶႅမ်ႉၵျႃႇ ဢုၵ်ႉၸႃႇငိုၼ်းၶမ်း ႁဝ်းဢမ်ႇပွင်လူႇ ဢမ်ႇပွင်တၢၼ်း ႁဝ်းမီးဝႆႉၵွင်ၵွင်ၵေႃႇၵေႃႇယဝ်ႉ ဢမ်ႇဝႃႈႁိူၼ်း ဢမ်ႇဝႃႈယေး ဢမ်ႇဝႃႈတူင်ႈ ဢမ်ႇဝႃႈၼႃးၼေႃႈ ဢမ်ႇဝႃႈၵႃးဝၢၼ်ႇၵႃးလူင် မီးၼႆႉမဵဝ်းၼႃႈ ႁဝ်းဢမ်ႇပွင်လူႇ ဢမ်ႇပွင်တၢၼ်းၼႆႉ ႁဝ်းဢမ်ႇပွင်ႁဵတ်းတႃႇၼၵုသူဝ်ႇသင် ၽိူဝ်ႇတၢႆမႃး ၺႃးၸူၼ်ဢဝ်ၵမ်းၼႆႉ တေတၢႆလီလီ ႁဝ်းသမ်ႉပႆႇၸႅၵ်ႇၽႂ် ပိူၼ်ႈမႃးယွၼ်းဢဝ်ၼႃႇ။ ႁိူၼ်းတေပၼ်ၽႂ် ၼႃးတေပၼ်ၵေႃႉလႂ် ဢၼ်ၼႆႉတေၸႅၵ်ႇပၼ်ၽႂ်လႃႇ ၵေႃႉၼႆႉတေလုၵ်ႉလႆႈဢၼ်လႂ်လႃႇ မႃးထၢမ်ယဝ်ႉ။ ပေႃးဢမ်ႇပၼ်လႆႈလူးၼႆ ဢမ်ႇလႆႈဢဝ်ၼႃႇ။ မႆႈၸႂ်ႁဝ်းပဵၼ်ၸူၼ်ထႅင်ႈဢဝ်လႃႇ တေတၢႆမႃးၺႃးၸူၼ်ထႅင်ႈၵွၼ်ႇ ၸူၼ်လုၵ်ႈၸူၼ်လၢင်း ၼေႃႈ ၸူၼ်ပီႈၸူၼ်ၼွင်ႉ မႃးဢဝ်လူး ၵမ်းၼႆႉ ပေႃးဢမ်ႇပၼ်သမ်ႉယဝ်ႉ ၵမ်းၼႆႉ ပေႃးဢမ်ႇပၼ်ႁႂ်ႈလီလီ ပေႃးသူတၢႆၵႂႃႇ ဝၼ်းၼႆႉ တေၽိတ်းၵၼ်တင်းလင် ၼႆ ႁဝ်းသမ်ႉမီးပီႈႁီႈသဵင်ႈဢဝ်ၼႃႇ မႂ်းၼေႃႈ ဢၼ်ၼႆႉပၼ်ဢၼ်ၼၼ်ႉ ဢၼ်ၼႆႉပၼ်ဢၼ်ၼၼ်ႉလႄႈ ၼႆ ၵွႆးလၢတ်ႈၵွႆးဝႆး ၵွႆးလၢတ်ႈၵွႆးဝႆးၼႃႇ။ ၸွင်ႇဝႃႈတေတၢႆၺႃးၸူၼ်ၼႃႇ မေႃတၢႆ မၼ်းမေႃတၢႆဝႃႈၼေႃႈ။ မၼ်းမေႃတၢႆဝႃႈ။ ပေႃးဝႃႈမေႃတၢႆ ပေႃးၼႆတႄႉ ႁဝ်းလူႇႁဝ်းတၢၼ်းဝႆႉ ႁဝ်းႁဵတ်းတၢင်းလီတၢင်းမျၢတ်ႈဝႆႉ ပေႃးၼႆတႄႉ လီၼႃႇ လီၼႃႇ။ ႁွမ်ဝႆႉၵေႃႈ ပေႃးလူဝ်ႇႁွမ်ဝႆႉၼမ် ႁဵတ်းလူႇႁဵတ်းၵၢၼ်တႃႇၼတိၵ်းတိၵ်း လူဝ်ႇလူႇလူဝ်ႇတၢၼ်းဝႆႉတိၵ်းတိၵ်း ႁဝ်းတေတၢႆမႃး ၽၢမ်ႇၵႂႃႇႁိမ်ဢဝ်တႃႇၼႁဝ်းဝႃႈၼေႃႈ ၽၢမ်ႇႁိမ်ဢႃႈ။ ႁဝ်းလူႇၼမ်ႉမေႃႇၵေႃႇၼမ်ႉၶူမ်ဝႆႉ ႁဝ်းလူႇၵၢၼ်ႇလူႇၵျွင်းလူႇမွင်းလူႇၵွင်ဝႆႉၼႆၵေႃႈ ႁဝ်းတေတၢႆမႃးၵေႃႈ လုၵ်ႈလၢၼ်ႁဝ်းၵေႃႈ ဢမ်ႇမႃးယွၼ်းဢဝ် ၵေႃႈမႆႈ မႂ်းလူႇၵွင်ၵႆၵျွင်း မႂ်းလူႇမွင်းၵႃႈၼၼ်ႉ ၵဝ်တေၵႂႃႇဢဝ်ၼႃႇ ၼႆၵေႃႈ ဢမ်ႇမႃးမွၵ်ႇႁဝ်းဢိတ်းဢႃႈ။ မႂ်းလူႇသဝ်ၵျွင်းလၢႆလႅမ်ႈ ၵဝ်တေၵႂႃႇဢဝ်မႃး ၼႆ ၽႂ်ဢမ်ႇဝႆႈ ပေႃးၵေႃႈ ယဝ်ႉသွႆး လၢၼ်တၢႆၵေႃႈ ပဵၼ်ပုၼ်ႈႁဝ်းမူတ်းယဝ်ႉ ႁႂ်ႈမေႃတၢႆၵမ်းဢႃႈ။ တေတၢႆလွတ်ႈၸူၼ်ဝႃႈ။ ၵူၼ်းႁဝ်းၼႆႉ ပေႃးမေႃႁွမ်ဝႆႉလၢႆလၢႆ မေႃလူႇမေႃတၢၼ်းဝႃႈတႄႉ တၢႆဢမ်ႇလွတ်ႈၸူၼ် ၼႆဝႃႈ ႁႂ်ႈသတိဢဝ်ၽိူင်မၼ်းၼေႃႈ။ ၵမ်းၼႆႉ ႁဝ်းဝႆႉပၼ်ယဝ်ႉ ႁဝ်းဝႆႉပၼ်လုၵ်ႈႁဝ်းလၢၼ်ႁဝ်းဢႃႈ ႁဝ်းဝႃႈႁဝ်းတၢႆၵႂႃႇ ႁဝ်းဝႆႉပၼ်လုၵ်ႈလၢၼ်ႁဝ်း ဢၵျွင်း ပေႃးဝႃႈႁဝ်းမီးၵုသူဝ်ႇတၢင်းလီၼၼ်ႉ ႁဝ်းတေမႃးၸမ်ငိုၼ်းၶမ်းၼၼ်ႉႁႃႉ သမ်ႉမႃးၸမ်လႆႈၵဝ်ႇၼေႃႈ။ ၵူၺ်းၵႃႈ ၵၢၼ်တၢင်းလီၵေႃႈ ႁဝ်းမီးၸႅၵ်ႇၵေႃႈ ၸႅၵ်ႇဝႆႉပၼ်ၶဝ် ပေႃးၼႆၸိုင် ႁဝ်းမႃးၵိူတ်ႇၵေႃႈ ပေႃးမေႃၵိူတ်ႇၵေႃႈလီ ၼႆဝႃႈ။ မေႃၵိူတ်ႇလႆႈႁိုဝ် ၵႂႃႇၵိူတ်ႇၵႃႈလႂ်လႃႇ ၵႂႃႇၵိူတ်ႇတီႈဢၼ်ၵူၼ်းပုတ်ႉထသႃႇသၼႃႇ ၵႂႃႇၵိူတ်ႇတီႈဢၼ်မေႃပိူၼ်ႈမေႃၵိၼ်မေႃလူႇ ၵႂႃႇမေႃၵိူတ်ႇတီႈဢၼ်ပိူၼ်ႈႁူႉၽြႃးတြႃးသင်ႇၶႃႇ ဢၼုၺႃႇတထမ်ႇမဝႃႇၸႃႇ ပိူၼ်ႈမေႃလၢတ်ႈမေႃသွၼ် ပိူၼ်ႈဢွၼ်လီၼၼ်ႉ ႁႂ်ႈမေႃၵႂႃႇၵိူတ်ႇၵႃႈၼၼ်ႉ ၼႆဝႃႈ။ မၼ်းၸင်ႇၵတ်းၸႂ်ၶေႃးၶျၢမ်းသႃႇလႄႈ တွင်းဝႃႈ မေႃတၢႆၵေႃႈ ႁႂ်ႈမေႃၵိူတ်ႇဝႃႈ။ ၵမ်းၼႆႉ ပေႃးၵႂႃႇၵိူတ်ႇတီႈဢၼ်မေႃပွင်ႉမေႃလႃႇ မေႃဝႃႈယၵ်ႉ မေႃဝႃႈၽီ မေႃဝႃႈၽိူဝ်ႉ မေႃဝႃႈၽီၵိၼ်ၼိူဝ်ႉ မေႃဝႃႈၽိူဝ်ႉႁၵ်းၶေႃး ပေႃးၼႆတႄႉ ၵႂႃႇၵိူတ်ႇၵေႃႈ ဢမ်ႇသၢၵ်ႈသႃႇ ယိၼ်းသဵင်ပွင်ႉသဵင်လႃႇ ၵူႈဝၼ်းၵူႈဝၼ်း ယႂ်ႇမႃးၵေႃႈ မိူၼ်မၼ်းဢူႈမႄႈၸိူဝ်းၼၼ်ႉယဝ်ႉ။ ယႂ်ႇမႃးၵေႃႈ မိူၼ်ဢူႈမႄႈ ဢမ်ႇငႄႈဢမ်ႇယဵၼ် ဢမ်ႇသဵင်ႈသူႇတေႃႇၵွင်းယဝ်ႉ ၼႆဝႃႈ ပေႃးဢမ်ႇမေႃၵိူတ်ႇၼေႃႈ။ ပေႃးမေႃၵိူတ်ႇ ပေႃးၼႆတႄႉ ၵတ်းၸႂ်ၶေႃးၶျၢမ်းသႃႇ ၵိူတ်ႇၵႂႃႇၵေႃႈ လီမႃးယဝ်ႉ ၼႆဝႃႈ တၵႃႇၶဝ် ၼႆႉပဵၼ်ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၼေႃႈ။ မိူဝ်ႈႁဝ်းတိုၵ်ႉယူႇလူၺ်ႈလူမ်းၼႆႉ လူဝ်ႇလႆႈၸူမ်းတႃႇၼလႄႈ လူဝ်ႇလႆႈၸူမ်းသီႇလ လူဝ်ႇလႆႈၸူမ်းသမထၽႃႇဝၼႃႇၼေႃႈ။ တေၵႂႃႇတေယၢင်ႈ တေပႆတေဢႆတေလၢတ်ႈၼႆႉၵေႃႈ ႁႂ်ႈပေႃးသတိဝီႇရိယတူဝ်ႁဝ်းသေ သေၼႆႉ လီႁဵတ်းပိူၼ်ႈယဝ်ႉ ယႃႇႁႂ်ႈမၼ်းလူႉ ယႃႇႁႂ်ႈမၼ်းလႅဝ် ႁႂ်ႈလႆႈထိုင်ၽႅဝ် ဢၼ်တေမွပ်ႈၽေႃး ဢၸၢတ်ႈသုတ်းၸၢတ်ႈသိင်ႇ ၶွင်ၽႂ်ၶွင်မၼ်းၼေႃႈ။ ၵွပ်ႈပိူဝ်ႈၼႆ လွင်ႈဝႃႈ မရၼႃႇၼုသတိၼႆႉ ႁႂ်ႈမေႃတၢႆၵမ်းၼႆဝႃႈ ၽူႈသိၼ်ၽူႈထမ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁဝ်းတၢႆႁႂ်ႈပေႃးလွတ်ႈၸူၼ်ၼႆၵမ်းၼႆ မီးငိုၼ်းမီးၶမ်း မေႃထပ်ႉတႃႇၼ ႁဝ်းမီးတူဝ်မီးၸႂ် မေႃႁဵတ်းသီႇလ မေႃႁဵတ်းသမထၽႃႇဝၼႃႇဝႃႈၼေႃႈ။ ၵႃႇယၶၼ်ႇထႃႇတူဝ်ႁဝ်းၼႆႉတႄႉ မၼ်းပဵၼ်ၼီႈပဵၼ်ၸူၼ်ဝႆႉ မၼ်းဢွၼ်ႁဝ်းၵတ်းၸႂ်ၶွင်သျၢမ်းသႃႇၼေႃႈ။ ပေႃးဝႃႈႁဝ်းႁၢင်ႈလီၼႆ ႁဝ်းၸူမ်းၼႃႇ၊ ပေႃးဝႃႈႁဝ်းႁၢင်ႈၸႃႉ သမ်ႉၸႂ်လပ်းမူတ်းၼႆ ဢဝ် ယၢပ်ႇယွႆႈ ၵႃႇယၶၼ်ႇထႃႇလူင်ႁဝ်းၼႆႉ တိၵ်းတိၵ်းဢႃႈၼေႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးတြႃးၶဝ်ႈတူဝ်ၶဝ်ႈၸႂ်ၼႆ ၽႂ်ၵေႃႈယဝ်ႉ မၼ်းပဵၼ်တုတ်ႉယူႇၵေႃႈ ဝၢင်းဢၢႆႈတုတ်ႉဢီႇတုတ်ႉ မၼ်းၵေႃႈၸႂ်လမ်ဢႃႈ။ မၼ်းတႃမွတ်ႇယူႇၵေႃႈ ဝၢင်းၶိင်းတႃမွတ်ႇ ဢၢႆႈတႃမွတ်ႇ ဢီႇတႃမွတ်ႇၵေႃႈ မၼ်းၵေႃႈၸႂ်လမ်ဢႃႈ။ ပေႃးမီးမၢၵ်ႇတႃတြႃး မီးႁူဝ်ၸႂ်တြႃး ပေႃးၼႆတႄႉ ၵႃႈပိူၼ်ႈၶႂ်ႈဝႃႈမႃး မီးတၢင်းၸႂ်လမ်ၼေႃႈ၊ မီးတၢင်းၸႂ်လမ် ပိူၼ်ႈႁၼ်တႄႉ ပိူၼ်ႈႁူႉတႄႉ မၼ်းပဵၼ်တႄႉ ပိူၼ်ႈၸင်ႇဝႃႈတႄႉၼႃႇ။ မၼ်းတေၵႂႃႇၸႂ်လမ်ၵႃႈလႂ်။ ၵမ်းၼႆႉ ပေႃးမၼ်းမီးၸႂ်တြႃး ပေႃးၼႆတႄႉမႃး ဝၢင်းၵမ်းလဵဝ်ဢႃႈ ၵဝ်ပဵၼ်ၼေႃႈ ၵဝ်ႁႃမၼ်းၵိၼ်မၼ်းၼႃႇ ယွၼ်းၵိၼ်မၼ်းၼႃႇ မၢင်ၵမ်းလဵဝ်ဢႃႈ။ တွင်းဝႃႈ တေႃးသဢမ်ႇဢွၼ်လီ ပႂ်ႉၵႆႉပႃးၶီတုၵ်ႉယၢၵ်ႈၼေႃႈ။ မီးၸႂ်တြႃးၼႆႉ ဢၼ်ႁဝ်းပဵၼ်ယူႇ ဢၼ်ထုၵ်ႇၸႂ်ပိူၼ်ႈ ဢၼ်မႅၼ်ႈၸႂ်ၸႃႇတႃပိူၼ်ႈၼၼ်ႉ ပေႃးပိူၼ်ႈဝႃႈမႃး မၼ်းၵႆႉ တၢင်ႇတေႃးသဢွၵ်ႇၼၼ်ႉ တွင်းဝႃႈ ပေႃးမီးၸႂ်တြႃးတႄႉပဵၼ် တၵႃႇႁဝ်းၶဝ်ဝႃႈ ပိူၼ်ႈဝႃႈ ဢိင်ႁၢင်ႈၸႃႉၵျႃႉၼႆၵေႃႈ ယွၼ်းၵိၼ်ႁၢင်ႈမၼ်းၼႆ ၵမ်းၼၼ်ႉၼေႃႈ။ ပိူၼ်ႈဝႃႈ ဢလူဝ်း လဝ်ႈလီဝႆႉၵေႃႈ ဝၼ်းၼႆႉတႄႉၵေႃႈ ယုမ်ႉမႃးၵမ်းလဵဝ်ၼေႃႈ။ ႁူႁဝ်းတေၵျိူၵ်ႈသဵင်လီၵျႃႉ ၸႂ်ႁဝ်းတေၵျိူၵ်ႈၵႂၢမ်းလီၵျႃႉၵေႃႈ ၵွႆးသဵင်လီလႄႈ ၵႂၢမ်းလီၼႆႉ ႁဝ်းဢၼ်ႁဵတ်းၼၼ်ႉ ႁဝ်းသမ်ႉၵျိူၵ်ႈၼႆႉ မၼ်းလီလႄႈ တွင်းဝႃႈ ပေႃးႁူၸႂ်ႁဝ်းၵျိူၵ်ႈၵေႃႈ ႁဝ်းလႆႈၵျိူၵ်ႈႁင်းၽႂ်မၼ်းၼႆၵမ်း ႁဵတ်းၵၢၼ်လီၵုသူဝ်ႇႁင်းၽႂ်မၼ်းသေၵမ်းၼႆ ဢၼ်ႁဝ်းၵတ်းၸႂ်ၶေႃးသျၢမ်းသႃႇၼႆႉ ယွၼ်ႉႁဝ်းမီး ၸေႇတၼႃႇသတ်ႉထႃႇၼၼ်ႉယဝ်ႉဝႃႈၼေႃႈ။ ပဵၼ်ၵူၼ်းႁဝ်းၼႆႉ မေႃႁဵတ်းမေႃသၢင်ႈၼႆႉ ပဵၼ်တႃႇၵုသူဝ်ႇ တႃႇႁဝ်းတေလႆႈၼၼ်ႉ မၼ်းသူႇလႆႈဝႃႈ။ ပေႃးမေႃႁဵတ်းမေႃသၢင်ႈၼႆႉ ၵုသူဝ်ႇၼႆႉလီၼႃႇ မၼ်းမျၢတ်ႈၼႃႇ ႁဝ်းၵျၢင်ႉလီၵမ်လီဢေႃႈၼေႃႈ။ ႁဝ်းဝႃႈပုင်ႇၸၢမ်ႇတႅၵ်ႈလႃႈ မိူၼ်ၼင်ႇတၵႃႇႁဝ်းၶဝ်မႃး သွၵ်ႈတႄႇမႃးၵမ်သိၼ်ႁႃႈသိၼ်ပႅတ်ႇၼႆ ၵမ်းၼႆႉ မႃးတေႃႇတသၼႆလူးၼေႃႈ။ ပေႃးႁဝ်းမိူဝ်းၽႅဝ်ၵႃႈႁိူၼ်းဝႃႈတႄႉတႄႉ ႁဝ်းမႃးႁႃႉၼႆ ပိူၼ်ႈၼႃႇ သမ်ႉပေႃးဝႃႈ မီးၵူၼ်းသမ်ႇမုၵ်ႉၵလေးႁဝ်းၼႆ ၶိင်းၵႂႃႇသွၵ်ႈတႄႇၶဝ်ၼႆႉ ၵႂႃႇၵမ်သိၼ်ၶဝ်ငႄႈ ၶဝ်မႃးႁႃႉ ၶဝ်မျၢတ်ႈၼႃႇႁႃႉ ဝႃႈၼႆတႄႉ ပေႃးႁဝ်းမီးၸႂ်တြႃး ဝႃႈၼႆတႄႉ တေႃးသၽုတ်းမႃးၵမ်းလဵဝ်ဢႃႈ။ ပေႃးၽုတ်းမႃးၵွၼ်ႇ ဢဝ်မႃးၵျၢင်ႉမႃးၵမ်ၵေႃႈ ဢဝ်လမ်ပႆၸွမ်းၵၼ်ၵႂႃႇမူတ်းယဝ်ႉလူး။ ပေႃးၸႂ်ႁဝ်းလမ် လမ်သဵင်ႈယဝ်ႉလူး။ ယႃႇပေႁဵတ်းလမ်ၼႃႇ။ ပိူၼ်ႈဝႃႈ ၵႃႈယဝ်ႉ ပိူၼ်ႈယွင်ႈ ယႃႇပေၸွမ်း၊ ပိူၼ်ႈသႄႉ ယႃႇပေၶီ။ ပိူၼ်ႈဝႃႈ ၵႃႈယဝ်ႉ ႁဵတ်းၵၢၼ်တၢင်းလီၼႆႉ ပိူၼ်ႈၶႂ်ႈဝႃႈ ဝႃႈ ပိူၼ်ႈၶႂ်ႈသႄႉ သႄႉ၊ ပိူၼ်ႈၶႂ်ႈၼႄ ၼႄ။ ၼေႃႈ ႁဵတ်း သႂ်ႇ ႁဵတ်းတပႄးၸဝ်ႈတေမီး ႁႂ်ႈပေႃးသတိတူဝ်ၽႂ်ၸႂ်မၼ်းၼႆၵမ်း၊ ႁႂ်ႈပေႃးၸိုၼ်ႈၸိုၼ်ႈသႃႇသႃႇ ၽႂ်မၼ်းၼႆၵမ်း လႆႈပဵၼ်ၶေႃႈတြႃး ပၼ်သိၼ်ၼိူဝ် ပၼ်သတိၼိူဝ်တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ၵမ်းၼႆႉၼေႃႈ ႁဝ်းပေႃးလႆႈတွင်းဝႃႈ ယဝ်ႉ ၵမ်းၼႆႉ ႁဵတ်းသမႃႇထိၼႆႉ သမႃႇထိၵုသူဝ်ႇၼႆႉ ယႂ်ႇၼႃႇ လွတ်ႈၽေးလွတ်ႈလၢၼ်ႇဝႃႈၼေႃႈ။ ပႆထိုင်ၼိပ်ႉပၢၼ်ႇၵေႃႈ ပေႃးလွတ်ႈၽေးဢႃႈ။ ၵမ်းၼႆႉ တေမႃးၶႆႈၶိူဝ်း ၵႄႇၵႃႉႁိူဝ်းလူင်းတႃႈႁႂ်ႈၵွၼ်ႇၵႂႃႇၼေႃႈ။ ၵႄႇၵႃႉႁိူဝ်းလူင်းတႃႈ မိူဝ်ႈယၢမ်းၼၼ်ႉၼၼ်ႉ မီးမိူင်းပၽဝပေႇဝႃႈ။ ၼႂ်းၵႃႈမိူင်းပၽဝပေႇၼၼ်ႉ သမ်ႉမီးၵႄႇၵႃႉႁိူဝ်းသၢင်ႇၽေႃး 500 ဝႃႈ။ ၵမ်းၼႆႉ ၵႄႇၵႃႉႁိူဝ်းသၢင်ႇၽေႃး 500 ၼၼ်ႉၼႆႉ ၶဝ်ၵေႃႈတေၵႂႃႇၵႃႉၵႃႉမိူင်းၸမ်ႇပူႇရီႇဝႃႈ။ တေၵႃႉဝဵင်းလၢႆႇၼမ်ႉ မၼ်းၼမ်ႉသမ်ႉၶၢမ်ႈတႃႈၶၢဝ်းတၢင်းၵႆ မီးယူႇမွၵ်ႈ 3 လိူၼ်ပၢႆ 7 ဝၼ်း ၸိူင်ႉၼႆၼႆႉ လႄႈ ၵမ်းၼၼ်ႉ ဝႃႈသြႃႇလူင်ၶဝ်ၼၼ်ႉ ပေႃႈလဵင်ႉၶဝ်ၼၼ်ႉ တွင်ႈလၢတ်ႈပၼ်တပႄးမၼ်းဝႃႈ ပီမႃး ႁဝ်းတေၵႂႃႇၵႃႉမိူင်းၵႆၽႆးလပ်း ႁဝ်းတေၸပ်းႁိူဝ်းလႆလူင်းၼမ်ႉ လွင်ႈလွင်ႈၼမ်ႉၵႂႃႇ မိူင်းၽႅဝ်မိူင်းၸမ်ႇပူႇရီႇ ၶၢဝ်းတၢင်းၵေႃႈဢမ်ႇၵႄႇ မီးယူႇ 3 လိူၼ်ပၢႆ။ ဢၢႆႈၶဝ်ဢိူၺ်း ပီၼႆႉ ႁဝ်းဢွၼ်ၵၼ်ႁဵတ်းၵၢၼ်တၢင်းလီ သမထၽႃႇဝၼႃႇ ႁဵတ်းၵၢၼ်ႁူႉတူဝ်ႁူႉၸႂ်ၽႂ်မၼ်း တၢၼ်ႇယိူၼ်ႉၵေႃႈယိူၼ်ႉ တၢၼ်ႇၵၼ်ႈၵေႃႈၵၼ်ႈ ယႃႇပေဢဝ်တေႃးသမေႃးႁဢွၵ်ႇၼႃႈၽႅဝ်။ ၼင်ႇႁဝ်းတေၸပ်းႁိူဝ်းလူင်းၵႂႃႇၼႆၵေႃႈ ႁိူဝ်းပေႃးဢမ်ႇလူမ်ႉလႅဝ် ၵႂႃႇၽႅဝ်ၵႂႃႇလႂ်ၵေႃႈ ပိူၼ်ႈပေႃးႁၵ်ႉႁဝ်းႁူမ်ႇႁဝ်း ၸူမ်းႁဝ်း ဢွၼ်ၵၼ်ၵျၢင်ႉ ဢွၼ်ၵၼ်ၵမ် တပႄးၶဝ်ဢိူၺ်း ၼႆဝႃႈ မၼ်းသွၼ်ပၼ်တပႄးၼေႃႈ။ တႃႇ 250 ၼႆႉ ဢူဝ်း ႁဵတ်းလီၼႃႇ။ လႃႇၵေႃႈဢမ်ႇလႃႇ ပွင်ႉၵေႃႈဢမ်ႇပွင်ႉ ၵၢၼ်မိူၵ်ႈၵေႃႈဢမ်ႇႁဵတ်းလႃးလႃး လုၵ်ႉလုၵ်ႉၼင်ႈၼင်ႈၵေႃႈ သမ်ႉဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢေႃႈတႄႉ ၼေႃႈ တၢင်းပဵတ်ႈတၢင်းၽိတ်းၼႆႉ ၵူဝ်ၼႃႇဝႃႈ 250 တႄႉ ယွၼ်း 250 တႄႉ သမ်ႉဝႃႈ ဢႃးလူဝ်း ပေႃႈလဵင်ႉၶႂ်ႈၵဝ်း ၼႆဝႃႈ။ ပေႃးလဵင်ႉၶႂ်ႈလၢတ်ႈၵေႃႈ ႁဵတ်းၵၢၼ်ၸိူင်ႉၼႆလႄႈ ၵုမ်ႇတၢင်းၼႃႈၵေႃႈ ဢမ်ႇၸႂ်ႈ၊ ၸႂ်ႉဢဝ်ၵမ်သိၼ်ဢိုပ်းၵိၼ်ဝႆႉ။ ၸႂ်ႉဝႃႈ ၼိၵ်ႉၸတုၵ်ႉၶ ဝႃႈ မုၼ်ၽသိူဝ်ၵျေႃႇၼၼ်ႉလႆႈ ဝႃႈတုၵ်ႉၶ ဝႃႈႁႅင်းထႅင်ႈၵႂႃႇၼႃႇ တုၵ်ႉၸိုဝ်ႈႁႅင်းၶွင်တုၵ်ႉၶၼၼ်ႉ လူဝ်ႇဝႃႈႁင်း ႁဝ်းၼႆႉတႄႉ ပိူၼ်ႈၸႂ်ႉၵမ်ႁဝ်းဢမ်ႇၵမ် ပိူၼ်ႈၸႂ်ႉၵျၢင်ႉႁဝ်းဢမ်ႇၵျၢင်ႉ ႁဝ်းၼႆႉတႄႉ လူဝ်ႇမဵဝ်းဝႆႉၶႅၼ်ႇၶႅၼ်ႇ ဝႆႉၵႅၼ်ႇၵႅၼ်ႇ ဝႆႉၶႅင်ၶႅင်ၼၼ်ႉၼႃႇ မၼ်းလူဝ်ႇႁဵတ်းၸိူင်ႉၼႆ။ ႁဝ်းၼႆႉတႄႉ ဢမ်ႇၵျၢင်ႉဢမ်ႇၵမ်ႁဝ်းၼႆႉ ၼႆဝႃႈ ၼေႃႈ ၶဝ်တႄႉ ဢမ်ႇၵျၢင်ႉဢမ်ႇၵမ်ဢႃႈ ၵိၼ်လဝ်ႈ ဝၢင်းၵူႈမဵဝ်းဢႃႈ ၶဝ်တႄႉ တႃႇပီၼၼ်ႉၼႃႇ ႁဵတ်းတိၵ်းတိၵ်းၼၼ်ႉၼႃႇ ဢမ်ႇၶႂ်ႈၶျွင်ႈၶဝ် သမ်ႉပေႃးမီးဝၼ်းလိုမ်းမၼ်းၼႃႇ ပေႃးၵမ်းၼႆႉ ထိုင်မႃးယဝ်ႉ ပီလႆႈပီမႃးၼေႃႈ ႁဝ်းတေဢွၵ်ႇဢႃႈ ဝွၵ်ႇပေႃႈၽႂ်မႄႈမႃးၼႆႉ ဝွၵ်ႇပီႈၽႂ်ၼွင်ႉမႃးၼႆႉ ဝွၵ်ႇၸူႉၽႂ်ၸူဝ်းမႃးၼႆႉ လုၵ်ႈၽႂ်မေးမႃးၼႆႉ ႁဝ်းတေဢွၵ်ႇၵႂႃႇယဝ်ႉ။ လိူဝ်ၼႆႉ 7 ဝၼ်း ႁဝ်းတေဢွၵ်ႇ ႁဝ်းတေဢွၵ်ႇမိူင်းႁဝ်းဢႃႈ တေၶဝ်ႈတေလူင်းတႃႈလူင်းၽွင်းဢႃႈ ၼႆဝႃႈ။ ပေႃးၵေႃႈ ၵမ်းၼႆႉ ဢၼ်ပဵၼ်တပႄးမၼ်းၸိူဝ်းၼၼ်ႉ မႃးၸူႉၵၼ်ၼႂ်းသိုဝ်ႈၽင်ႇတႃႈလူင်ၼႆႉ လိူဝ်ၼၼ်ႉ ဝၼ်းၼၼ်ႉ ၶဝ်တေဢွၵ်ႇၼၼ်ႉ လိူဝ်ၼၼ်ႉ ဝၼ်းၼၼ်ႉၼႆႉ ပိူၼ်ႈပႂ်ႉတူၺ်းၶဝ်လူင်းၸွမ်းၼမ်ႉၼႆႉ ဢဝ် တဵမ်ႁၢင်ႈတဵမ်သၢဝ် တဵမ်မၢႆႈ ငၢႆႈငၢႆႈၵေႃႈၼႃႇ ဢွၼ်ၵၼ်ပႂ်ႉတူၺ်းၶဝ်ၵေႃႈ မႆႈတူၺ်း ပႂ်ႉတူၺ်းပီႈဝၢဝ်ႇၶဝ် ပီႈပေႃႈႁၢင်ႈပေႃႈႁိူၼ်းၶဝ် တီႈၵႂႃႇလႄႇမိူင်းၵႆၼၼ်ႉၼႃႇ ဢွၼ်ၵၼ်ၵႂႃႇသီတိၼ်ၶဝ် ၸွမ်းၽင်ႇၼမ်ႉၵႂႃႇတဵမ်ၸဝ်ႈဢႃႈ။ ပိူၼ်ႈပႆႇဢွၵ်ႇ ၶဝ်ပေႃးၵႂႃႇပႂ်ႉသင်ႇပႂ်ႉတွၼ်ႈၵၼ်ယဝ်ႉၼႃႇၼေႃႈ။ မၢင်ၸႃႉၵေႃႈ ဢဝ်မၢၵ်ႇႁၼ်သီၶႃ၊ မၢင်ၸႃႉၵေႃႈ ႁႃဢဝ်သၢႆးမႃးပွတ်ႈ၊ ၵမ်ႈၽွင်ႈၵေႃႈ ႁွတ်ႈဢဝ်ယွတ်ႈ ဢဝ်ယႃႈထႆး ဢဝ်ယႃႈသႆးမႃးထူဝ်း၊ ၵမ်ႈၽွင်ႈၵေႃႈ ႁဵတ်းသေယူဝ်း ဢဝ်ႁမ်းၵႂႃႇပွတ်ႈ၊ ၵမ်ႈၽွင်ႈၵေႃႈ မၢၵ်ႇႁၼ် မၢၵ်ႇၶွၼ်ၼႆႉ ၽဝ်ၾႆးၵႂႃႇသုၵ်ႈၵဝ်ႈသီၶႃၵေႃႈ ပႂ်ႉတင်းတႂ်ႈယဝ်ႉၼႃႇၼေႃႈ။ သိုပ်ႇပႂ်ႉ သိုပ်ႇပႂ်ႉၼႆယဝ်ႉ။ ၵမ်းၼႆႉ မိူင်းလႅင်းၽႃႉပၢင်ႇသႂ် ၵၢင်ၼႂ်လႃႈမႃးၼႆၵေႃႈဝႃႈ ပိူၼ်ႈလိမ်ႇႁူဝ်ႁိူဝ်း ပိူၼ်ႈတေလူင်းဢဝ်ၼႃႇမႃးၼေႃႈ။ ပေႃးလိမ်ႇႁူဝ်ႁိူဝ်း လူင်းပဵၼ်သၢႆ ပဵၼ်သၢႆ မႄႈယိင်းၶဝ်ၵေႃႈ ဢွၼ်ၵၼ်ပႂ်ႉၸွမ်းပႅတ်ႈသဵၼ်ႈ တၢၼ်ႈၼမ်ႉၽင်ႇၼွင်ၶဝ် လႆႈဢွၼ်ၵၼ်သင်ႇၵၼ်ၼေႃႈ။ ၶဝ်ၵေႃႈယူႇၼႂ်းႁိူဝ်း သင်ႇမႃးဝႃႈတႄႉ ပႆၵေႃႈပႆၵွၼ်ႇ သႅင်ဢွၼ်ႇၶမ်း ပီႈၼႃႈၶီႈၶေႇၶျႃႇ ပီႈတၵႃႇၽႅဝ် ထုင်ႉမိူင်းယၢၼ်ယဝ်ႉ။ သဝ်းၵေႃႈသဝ်းတႃႉ ၼၢင်းလဝ်ႈဝႃႈ မႂ်ႇတႃႇသႂ်ၵွၼ်းၵွၼ်း မွၼ်းၼၢင်းၵၢင်ၶၢဝ် ပဵၼ်သၢဝ်ပႃႈလႃးလႃး ၼႂ်ပီဝၼ်းၵႃႈၶိင်ႇၶၢဝ်းပၢၼ် လႆႈပီႈလီၵႂႃႇတၢင်းၼႃႈ။ ၵွႆးၵႃႈ ပေႃးဝႃႈသူႁဝ်းၵေႃႈ ပႂ်ႉႁဝ်းၽွင်ႈ ယူႇလူၺ်ႈၶမ်းပေႃႈ ယူႇလူၺ်ႈၶမ်းမႄႈ သူလႃႈၼၢင်း ဝႃႈ ႁဝ်းၵႂႃႇၵေႃႈ ဢမ်ႇပူၼ်ႉ 2 ၶူပ်ႇ 3 ပီ တီႈဢၼ်ၶိုၼ်းမႃးၵေႃႈ ၶမ်ႈဝၼ်းပၢၼ်မဝ်ႇၶႂၢႆယဝ်ႉ။ ပေႃးၵႂႃႇၵေႃႈ 3 ၶူပ်ႇ 3 ၼီႈ ပီႈသေလႆႈၶိုၼ်းၶွပ်ႈ ပိုၼ်ႉၸႄႈၵၢင်ႈ ပႃႇၽဝႃႇပေႇ ပိုၼ်ႉၸႄႈၵၢင်ႈထႃႇၼႃႇ တေလႆႈၶိုၼ်းၶွပ်ႈမိူင်းႁဝ်း သဝ်တႃႉၶမ်းၼွင်ႉ တူဝ်လႅၼ်ၵမ်းၼႆႉ ပီႈတေလူင်းၸွမ်းၼမ်ႉၵဵဝ်ႇၽွင်း ၼႆဝႃႈ မႄႈသင်ႇဝႆႉယဝ်ႉ။ ၵမ်းမႄႈယိင်းၶဝ်ၵေႃႈ သင်ႇၸွမ်းဢႃႈ။ ၵႃႈၵေႃႈၵႃႈၶၼ်တႃႉ ၵႃႈၵေႃႈၵႃႈၶၼ်ၼႃႇ လူင်းၸွမ်းတႃႈၵႄႈၽွင် ၽွင်ၼမ်ႉၵႄႈၶဵဝ် ၵွႆးၵႃႈ ပီႈႁဝ်းလွတ်ႈသေ ၽႅၼ်ၽေးလႄႈ ႁႂ်ႈပေႃးထိုင်ၶိုၼ်းမႃး ၵႅၼ်ႇပေႃးၽႅဝ်လႄႈ ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈ သွၼ်ႉတေႃႇၼႃႈၵၼ်ၵေႃႈ ၵၢမ်ႇႁဝ်းၸွင်ႇထိုၵ်ႈ ၶုၼ်ဢႃႈ ၵၢမ်ႇၶုၼ်ႁဝ်း ၸွင်ႇၵွႆႈမႃးထိုၵ်ႈ ၵဵဝ်ႇၵၼ်ၵေႃႈ ၸွင်ႇမႃးႁွတ်ႈ ၵွႆးၵႃႈ ပေႃးမႃးတႄႉ ဢမ်ႇပၼ်ႁႂ်ႈမၼ်းလွတ်ႈၵၼ်ၼေႃႈ ၼႆ မႄႈယိင်းၶဝ်သင်ႇ ၵမ်းၼႆႉ ၸိူဝ်းဢၢႆႈၵိၼ်လိပ်းၵိၼ်လႅင်ၶဝ် ဢၢႆႈၸႂ်ၶႅင်ၸႂ်ၵျၢမ်းၶဝ် သမ်ႉဝႃႈ ၵႂႃႇယဝ်ႉႁေး ၵႂႃႇယဝ်ႉႁေး ၼၢင်းၼုၼၢင်းၼႆႉၶဝ် ၵႂႃႇယဝ်ႉ ၼၢင်းဢၢႆႈၼၢင်းဢူဝ်ႈၶဝ် ႁဝ်းတႄႉၵႂႃႇၼႂ်းဢိင်ဢၢင်ႇဢၢမ်ႇ ဢဝ်ႁၢမ်းၸၢမ်ႇထၢမ်သူဝႃႈ ငိုၼ်းယႃႉလိူၼ်ၼႃႈတၢၼ်ႇဝႃႈ ၵႂႃႇၼၢင်းၸၢမ်ႇၼၢင်းဢဵတ်းၶဝ် ၼႆဝႃႈၼေႃႈ။ ႁဝ်းတႄႉၵႂႃႇႁဵတ်းၵူၼ်းမိူင်းပိူၼ်ႈၵႂႃႇ ႁဝ်းတႄႉမႃးႁႃမိူင်းသူဢႃႈ။ သူတႄႉဢမ်ႇဢဵတ်းလူၸႂ်ႁဝ်း ပေႃးမႃးႁႃၵဝ်းသူ ဝႃႈထၢမ်သူယႃႉလိူၼ်ၼႃႈတၢၼ်ႇဝႃႈ ဢီႇၸၢမ်ႇၵေႃႈဝႃႈၼၼ် ဢီႇၸိုၼ်ႈၵေႃႈဝႃႈၼၼ်ဢႃႈ ဢီႇပၼ်ၵေႃႈဝႃႈၼႆဢႃႈ။ ႁဝ်းတႄႉလူင်းၸွမ်းၼမ်ႉၵႄႈလႆႁႃမိူင်းပိူၼ်ႈဢႃႈ ပီႈယိင်းၼႆႉလဝ်ႈၼႃႇ ႁဵတ်းၼၼ်မႃးၼႆႉ။ မီးၶဝ်ၵေႃႈသင်ႇၸွမ်းဝႃႈ ၵႃႈလႃႈ ၵႃႈတၢင်းၼႃႈ ယႃႇၶိုၼ်းမႃးလႃႈ ၵႃႈၺႃးသင်သူဢဝ်ၼၼ်ႉႁေလႃႈ ႁဵတ်းၼၼ်မႃးၼႆႉ။ ၶဝ်ၸွင်ႇတဵင်ႈလႆလူင်းၼမ်ႉမႃးယဝ်ႉၼေႃႈ။ လုၵ်ႉထူဝ်းၼေႃႈ လႆလူင်းၵႂႃႇယွင်ႈ ယွင်ႈလူင်းၵႂႃႇ ယုင်ႈယုင်ႈတႄႉ ဝူင်ႈၸပ်းဝူင်ႈ ဝူင်ႈၸပ်းဝူင်ႈ ဝၼ်းၸပ်းဝၼ်း။ ပေႃးၵၢင်ၶမ်ႈမႃးၶိုၼ်း ဢွၼ်ၵၼ်ၼွၼ်းၽင်ႇသၢႆး ပေႃးမိူင်းလႅင်းမႃး ၽၢႆးၶဝ်ႈၼမ်ႉလူင်း လူဝ်ႇလီၵျေႃႇၼႃႇဝႃႈႁေး ၵႂႃႇ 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 ၵမ်းၼႆႉ ယွၼ်ႉလႆႈဢဝ် 2 လိူၼ်ပၢႆဢေႃႈ။ တၢင်းလူင်းၵႂႃႇၶဝ်ၼၼ်ႉ သမ်ႉမီးၵူၼ်းၼိုင်ႈဝႃႈ မႃးၶၢမ်ႇၼႂ်းၶိုင်ႈၵၢင်ႁွင်ႈၼမ်ႉ၊ ၼမ်ႉၼႆႉ လၢႆၵႂႃႇၼႂ်းႁွင်ႈၼိုင်ႈ လွင်ႈၵႂႃႇတၢင်းၼႂ်းၽၢႆႇ ၼႂ်းၶိုင်ႈၵၢင်ၼမ်ႉ ပဵၼ်ၵူၼ်းလူင် ပဵၼ်ၵူၼ်းႁၢတ်ႇသၢႆး သမ်ႉပဵၼ်သူၼ်ၽၢႆးဝႃႈၼႆ။ သူၼ်ၽၢႆးၼႆႉတႄႉ ၽုၵ်ႇဝႆႉ မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇၵွၵ်ႇ မၢၵ်ႇၶၢမ် မၢၵ်ႇၼႃႉ သပ်ႉပထႃႉ ဢေႃႈ ၸႃႉ မီးၸေး မီးၸေး မီးၸွတ်ႇ ဝႃႈမၢၵ်ႇလွတ်ႇ ဝႃႈမၢၵ်ႇၵႅင်း ဝႃႈမၢၵ်ႇၵဵင် ႁဝ်းပေႃးတဵင်တွင်ၸပ်းၸိပ်းၵၼ်ၵႂႃႇမူတ်း။ ပဵၼ်မၢၵ်ႈမီး မီးၵူႈမဵဝ်း တဵမ်မၢၵ်ႇဢူဝ်း တဵမ်မၢၵ်ႇလၢင်း တဵမ်မၢၵ်ႇမူင်ႈ ဢၼ်ႁူင်ႈႁူင်ႈ ဢၼ်သုၵ်း ဢၼ်သုၵ်း ၵႃႈၼဝ်ႈၵႃႈၼဝ်ႈ လူႇလူႇလူႇ ဢူဝ်း ၼႂ်းၵုၼ်ၼၼ်ႉၼႃႇ ၵူၺ်ႈၸၵႃႉ ၵူၺ်ႈဢူၵ်း ၵူၺ်ႈဢွင်ႇဢွႆး ၵူၺ်ႈတွင်ႇတူၺ်ႈ ၵူၺ်ႈတွင်ႇတွတ်ႇ ပေႃးဝႃႈ ၽႂ်မိူဝ်းဝႃႈတႄႉ ဢမ်ႇၵိၼ်တိုၼ်းမီးၵၼ်ၼၼ်ႉတႄႉ ၵူၺ်ႈပဵၼ်သူၼ်ၽၢႆးဝႃႈ မႂ်းပဵၼ်သူၼ်ၽၢႆးၼေႃႈ။ ၵမ်းၼႆႉ ၽိူဝ်ႇၶဝ်တေၽႅဝ်ၵႃႈသိုဝ်ႈၵုၼ်ၼၼ်ႉၼႃႇ ၼမ်ႉၼႆႉသမ်ႉႁႅင်းၼႃႇ ၵမ်းၼႆႉ ၼမ်ႉၼႆႉႁႅင်းၼႃႇ ဢဝ်လူးၼေႃႈ ၼမ်ႉၼႆႉ ပိုတ်ႇၶိုၼ်ႈ ပိုတ်ႇၶိုၼ်ႈ ပိုတ်ႇၶိုၼ်ႈမႃးလႄႈၼႆႉ ပေႃးၵႂႃႇတွၵ်ႇၶဝ်ႈၵုၼ် ၼမ်ႉပဵၼ်ၸရုၼ်ႇၶိုၼ်ႈမႃးတၢင်းၼိူဝ် မေႃႈမႃးတႅၵ်ႇ မေႃပလိုင်ႈ ပလိုင်ႈပလၢင်ႇပလၢင်ႇ ၵမ်းၼႆႉ ၼမ်ႉဢဝ်ၶိုၼ်ႈတီႈလဵဝ်ၼႃႇ။ ပေႃးၶႃႈၽႅဝ်ၵၼ်လႄႈ ၵေႃႈမႃး ပေႃႈလဵင်ႉလူင်ၶဝ် ဢဝ်လႄႈ ဢဝ်လႄႈ ဢဝ်ႁူဝ်ႁိူဝ်းလႄႈ ၵူဝ်မိူဝ်းတိူဝ်ႉ ၽင်ႇႁိူဝ်း ၵူဝ်မိူဝ်းတိုၵ်း ၽင်ႇႁိၼ် ၵူဝ်မိူဝ်းသိၼ် ႁၢတ်ႇသၢႆး မၼ်းလႆႈပႃးလႆႈၼႃႇ မၼ်းမီးၵူႈ မၼ်းမီးသွင်ႁွင်ႈ ပေႃးဢမ်ႇလွင်ႈမၼ်းလႆႈ ဢဝ်လႄႈ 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 ၼႆဝႃႈၼေႃႈ။ သဵင်ၶဝ်ပေႃးပၼ်ႇဢႃႈ သဵင်လႄႈ ၵူၺ်းလႄႈ ၵူၺ်းႁူဝ်ဢဝ်ၶဝ်ႈၵၢင်လႄႈ ၵူၺ်းႁၢင်ဢဝ်ၶဝ်ႈႁိမ်းမၼ်းၼႃႈ ဢဝ်လႄႈ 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 သူယႃႇပေငိူဝ်ႈလႄႈ ဢဝ်လႄႈ ႁဵတ်းတႄႉလႄႈ သူယႃႇပေ ဢဝ်လႄႈ ဢဝ်လႄႈ ၵွပ်ႈဝႃႈ မၼ်းၶဝ်ႈၵိုတ်း မၼ်းၶဝ်ႈဝႆး ၵေႃႈပဵၼ်ပွႆးတၢႆၵၼ်လႄႈ သိုဝ်ႈသိုဝ်ႈ ဢဝ်လႄႈ ၵူၺ်းလႄႈ ၼႆဝႃႈ ဢၼ်သူၵျၢင်ႉမႃး ၵမ်မႃး တိူင်ႇၽွင်ႈလႄႈ ၵၢဝ်ႇၽွင်ႈလႄႈ ၼႆဝႃႈ ၼိၵ်ႉၸၢတ်ႈ ႁဝ်းၶႃႈ ၵမ်ႁေမႃး ဢၼတ်ႉတ ႁဝ်းၶႃႈ ၵမ်ပွႆႇၶႃႈ တုၵ်ႉၶမႃးၺႃး ၼမ်ႉၵိၼ်ယႂ်ႇၵိၼ်လူင် ၶႅၼ်းတေႃႈ မၼ်းႁၢႆလူင်းၵႂႃႇၵမ်းၶႃႈ ၼႆ ဢဝ်ယူႇ ပလူင်လူင်းၵႂႃႇဝႃႈ ယွၼ်ႉၸိူဝ်းၶဝ်ႁၢႆႉမႃးၵေႃႈ ၵုမ်ႇလႄႈၸဝ်ႈ ၵုမ်ႇလႄႈလဝ်ႈ ၵုမ်ႇလႄႈ ၵုမ်ႇလႄႈဢၢႆႈ ၵုမ်ႇလႄႈၵႃႇမေႇသု ဢၼ်ၽူဝ်မၼ်းႁူႉၼႃႇ ႁဝ်းႁဵတ်းမႃးၼၼ်ႉ ၵုမ်ႇၸဝ်ႈၵုမ်ႇ ၵုမ်ႇလႄႈၵႃႈ ၽၢႆႇတၢင်းလၵ်း ၵုမ်ႇလႄႈၽၢႆႇမုၵ်ႉသႃႇ ၼမ်ႉယုပ်ႈၵႂႃႇၵမ်းလဵဝ်လႄႈ ဝၼ်းၼၼ်ႉၵေႃႈ ၼမ်ႉၶိုၼ်ႈတိုင်ႇ လုၵ်ႉၶိုၼ်ႈၵမ်းၶိုၼ်ႈမႃး ယိုၵ်ႉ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  ဝႃႈၵမ်းၼႆႉ ႁိူဝ်းၶဝ်တူင်ႉတူင်ႉဝႅၼ်ဝႅၼ် ဢဝ်လႄႈ ဢဝ်လႄႈ ယႃႇႁႂ်ႈပၼ်မၼ်းပိၼ်ႈ ယႃႇႁႂ်ႈပၼ်ငူပ်ႉ ယႃႇႁႂ်ႈပၼ်ၽၢမ်း ၼႆႉတေႃႇၶမ်ႈႁဝ်း ပဵၼ်ႁူဝ်ၵုၼ်ႁၢတ်ႇသၢႆးၼၼ်ႉ ဢဝ်လႄႈ ဢဝ်လႄႈ ပၼ်မၼ်းလႆႈ သူဢဝ်လႄႈ မၼ်းလႆႈလွင်ႈ ပေႃးသူဢမ်ႇၸွႆႈၵၼ် မၼ်းတေၵႂႃႇပဵၼ်လႃႈ ၵူၺ်းလီလႄႈ မၼ်းတေၶဝ်ႈဝႆး ဢဝ်ဢွၵ်ႇႁႂ်ႈမူတ်းလႆႈလႄႈ ဢဝ်လူင်းလွႆးလွႆးလႄႈ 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 ၼၼ်ႉမၼ်းယုပ်ႈလူင်းၵႂႃႇလႄႈၵေႃႈမႃး ဢဝ်လိူၼ်လူင်းၵႂႃႇလႄႈ ဢဝ်မႃးၵုၼ်ၼႆႉမႃး ပေႃးၵုၼ် မၼ်းၸၢင်ႈလွင်ႈၶဝ်ၸိူဝ်းၼႆႉ ဢွၵ်ႇဢႃႈ ပေႃးၼမ်ႉယုပ်ႈတႄႉတႄႉ ႁဝ်းဢမ်ႇၸၢင်ႈၵႂႃႇၼႆ ၶဝ်ၵေႃႈဢွၵ်ႇမူတ်းၵၼ်ယဝ်ႉၼေႃႈ ဢွၵ်ႇၵႂႃႇသိုဝ်ႈတႃႈသၢႆး ပေႃးၵႂႃႇဢွၵ်ႇၵႂႃႇတႃႈသၢႆးယဝ်ႉၼႆၵေႃႈ ပေႃႈလဵင်ႉၶဝ်သင်ႇသွၼ်ဝႃႈ ၵႃႈၼႆႉတႄႉ မၢၵ်ႇမႆႉမၢၵ်ႇတွၵ်ႇ ဢေႃႇၸႃႇႁႃယၢၵ်ႈၵေႃႈလိူဝ်ၼႃႇ ၵႃႈၼႆႉၼႆႉ တႃႇၶျႃႉတႃႇၼႃႇၼႃႇ ၵွႆးၵႃႈ မိူဝ်ႈလဵဝ်ၼႆႉ ၵႃႈၼႆႉ မၼ်းၸႂ်ႈသူၼ်ၵူၼ်းၵူၺ်း ပႆပဵၼ်သူၼ်ၽၢႆးၶဝ်ၸိူဝ်းၼႆႉ ၼင်ႇႁိုဝ်လႄႈ ႁဝ်းဢဝ်ၵိၼ်ယႂ်ႇ ပေႃးပဵၼ်ဢပျၢတ်ႈၼၼ်ႉ သူသတိလႆႈၵိၼ်လႃႈ ဢမ်ႇၵိၼ်ၵေႃႈႁဝ်းဢမ်ႇဝႃႈ မဵဝ်းၵႃႈမဵဝ်း ပၺႃးပႃႇၼႃႇပႃႇတႃႇ ဢဝ်ၵိၼ်ဢၼ်သုၵ်းမၼ်းၵူၺ်းၼႃႇ ဢၼ်လိပ်းမၼ်းၼၼ်ႉ သူယႃႇပေဢဝ်ပႅတ်ႈၼႃႇ ယႃႇယၵ်ႉယႃႇၽၼ်းၼႃႇ ပႆႇဝႃႈၶွင်ၽၢႆးလႃႈ ၶွင်ၵူၼ်းၵေႃႈ ပေႃးယၵ်ႉၶဝ်ၽၼ်းၵေႃႈ ပိူၼ်ႈၸင်းႁဝ်း ဢၼ်ၼႆႉ ယႃႇပေႁဵတ်းႁႂ်ႈၵမ်း တပႄးၶဝ်ဝႃႈငၢႆႈၵမ်းၼႃႇ သူယႃႇပေဢဝ်မႃးႁႃပၢင်ႁဝ်း ၵႂႃႇၵိၼ်ၵေႃႈၵိၼ်ႁႂ်ႈမႃးၵူၺ်း ဝႃႈလႆႈလၢတ်ႈပၼ်ၸိူင်ႉၼႆၼေႃႈ။ တႃႇ 250 ၼႆႉ ဢၢႆႈၵိၼ်လိပ်း ဢၢႆႈၵိၼ်လႅင် ဢၢႆႈတိၼ်ၶႅင် မိူဝ်းဝႆးၶဝ်ၼႆႉ လဵတ်းၶိုၼ်ႈပၢႆၵႂႃႇ ၽႃႈဝႅင်းတႃႇတူၵ်း တႃႇတူၵ်း ပေႃးလူႉလူႉလႅဝ်လႅဝ်ၼေႃႈ။ ဢၼ်လီဢၼ်သုၵ်းၵေႃႈၵိၼ်ၼေႃႈ ဢၼ်လိပ်းၵေႃႈၽႃႇပႅတ်ႈယဝ်ႉ။ ၶဝ်တေသႂ်ႇထူင်တဵင်ႇမႃး တဵင်ႇမႃး 250 တဵမ်ႁူဝ်ဢႃႈ တႃႇ 250 လႆႈၵိၼ်ႁႂ်ႈမႃးၵူၺ်းတႄႉ ႁဵတ်းၼၼ်ၼႃႇ ၵမ်းၼႆႉ ယွတ်ႈသမ်ႉမႆႈထႅင်ႈၸုမ်းဢႃႈ လုမ်ႈယူႇမိူင်းလမႃးဝတီႇ ၼႆႉၵေႃႈ ၸဝ်ႈႁိူဝ်း 500 ပၢႆ ပေႃႈလဵင်ႉၵေႃႈ လၢတ်ႈပၼ်ၵၼ်ၸိူင်ႉၼၼ်ၼႃႇ ၵျၢင်ႉလီၵမ်လီ ပီမႃးၼႆႉ ႁဝ်းတေလူင်းၼမ်ႉၵႂႃႇမိူင်းၸမ်ပူရီႇ ၼႆဝႃႈ။ ၶဝ်ၵေႃႈလႆႈပီၵေႃႈလူင်းမႃးႁဵတ်းၼၼ်ၵေႃႈ ပေႃးမႃး မႃးတေၽႅဝ်ယဝ်ႉၼႆၵေႃႈ ထႅင်ႈဝၼ်းၼႆၵေႃႈ ၼမ်ႉၼႆႉၵိုင်ႉၵၢင်ႉၶိုၼ်ႈ ၵိုင်ႉၵၢင်ႉယႂ်ႇမႃးယဝ်ႉၼႃႇ။ ၵမ်းၼႆႉ ၶဝ်ၵေႃႈ မၢင်ဢဝ်ႁိူဝ်းၶဝ်လႄႈ ဢဝ်မႃးပၢၼ်ႈႁႂ်ႈႁူဝ်ၵုၼ် ဢွၵ်ႇလႆႈယဝ်ႉ။ မီးသွင်ပၢင်ဢႃႈ ၵမ်းၼႆႉ ပၢင်လမႃးဝတီႇ ပၢင်မိူင်းပႃႇၽဝပီႇ ၵမ်းၼႆႉ တပႄးၵေႃႈမိူၼ်ၵၼ်ၵေႃႈယဝ်ႉ 250 ပဵၼ်ၵူၼ်းလီ 250 ပဵၼ်ၵူၼ်းႁၢႆႉ ႁဵတ်းၼၼ်ယဝ်ႉ ပေႃးၼႆၵေႃႈ ၶဝ်မႃးၵိၼ်မႃးယမ်ႉၵၼ်ၼႃႇ ၶဝ်ၵေႃႈၵႂႃႇၺႃးၵၼ်ၶိုၼ်းၼႃႇ မႃး သူၸဝ်ႈယူႇမိူင်းလႂ်ၶႃႈ။ ဢူဝ်ႈ ႁဝ်းၶႃႈယူႇမိူင်းပႃႇၽဝပီႇၶႃႈ။ လွင်ႈမႃးမိူဝ်ႈဝႃးမိူဝ်ႈသိုၼ်းၶႃႈ။ ဢေႃႈ ႁဝ်းၶႃႈၵေႃႈယူႇမိူင်းလမႃးဝတီႇ ဢၢင်ႈၵႂႃႇႁႃငိုၼ်းႁႃၶမ်းၶႃႈ။ ၸႂ်ႈယဝ်ႉ ၵူၼ်းႁႃၵႃႉၼႆႉမိူၼ်ၵၼ်ၶႃႈယဝ်ႉ။ ၵူၺ်းၵႃႈ ႁဝ်းၶႃႈၵေႃႈပႆႇၸၢင်ႈလွင်ႈၼႆ။ ႁဝ်းၶႃႈပႆႇၸၢင်ႈလွင်ႈ ၸႂ်ႈၼေႃႈ ႁဝ်းလွင်ႈၸွမ်းၵၼ်ၵႃႈ ပေႃးထႅင်ႈဢိတ်းၵႃႈ ပေႃးၼမ်ယွမ်းႁဝ်းၶႃႈၵွႆးလွင်ႈၼႆ။ မိူဝ်ႈၽုၵ်ႈမႃး ၸႂ်ႈလၢႆးလႃႈ ၽၢႆးသွင်တူဝ်မႃးလဵဝ်လူးၼေႃႈ ၽၢႆးမႄႈဝႃႈ ၽၢႆးတူဝ်မႄႈမႃး ၵူၼ်းၸိူဝ်းၼႆႉ ၶဝ်ယူႇဝၢၼ်ႈလႂ် ဝၢၼ်ႈလႂ်မိူင်းလႂ် မႆႉႁဝ်းပေႃးဢမ်ႇၵိုတ်းမႂ် မႆႉႁဝ်းပေႃးဢမ်ႇၵိုတ်းမွၵ်ႇ မႃးၽၼ်းဝႆႉၽၼ်းတွၵ်ႇ ႁဝ်းမႃးဢဝ်ၵိၼ်တၢင်းၵိၼ်တၢင်းယမ်ႉ ႁဝ်းပေႃးဢမ်ႇၵိုတ်းၵႅၼ်ႇသင် မႃးဝၢင်းသူၼ်ႁဝ်း ပူႇလူႇပူႇလႅဝ် ၵႃႈႁဝ်းၵႂႃႇထၢမ်တူၺ်းၶဝ် ႁႅင်းၵူၼ်းၶဝ်မီးၵႃႈႁိုဝ် တႃႇၽၢႆးတူင်ႇၵႂႃႇပၢင်တၢင်းလမႃးဝတီႇ တႃႇၽၢႆးတူင်ႇၵႂႃႇတၢင်းမိူင်းပႃႇၽဝပီႇၼေႃႈ ၶဝ်ပေႃးၵႆၵၼ် ၵႆၵၼ်ၵေႃႈၵႂႃႇ ၽၢၼ်ႇႁဵတ်းၵူၼ်းလဝ်းလဝ်းဢေႃႈ ငႃးငႃးမႃးထၢမ်ၶဝ်ၼႃႇ ၵမ်းၼႆႉ ဢေႃႈ ပီႈမိူင်းၵႆၶဝ် လုၵ်ႉတၢင်းလႂ်လႄႈ လႆၼမ်ႉမႃးၶႃႈ။ လုၵ်ႉတၢင်းလႂ်မႃး မိူင်းလႂ်ၶႃႈ ၸိုဝ်ႈသင်ၶႃႈ။ ဢေႃႈ ဢေႈ ၼွင်ႉၶဝ် ႁဝ်းၼႆႉ ယူႇမိူင်းလမ်ႇမႃႇဝတီႇ ၼႆဝႃႈ။ ဢေႃႈ ဢၼ်ၶီႇႁိူဝ်းမႃး မီးလၢႆၵေႃႉလၢႆၵူၼ်းၶႃႈ၊ မီး 500 ပၢႆၵေႃႉၼိုင်ႈ တင်းပေႃႈလဵင်ႉလူင်ၼႆ။ ဢေႃႈ ယူႇၵႃႈၵိၼ်ၶႃႈၶႃႈၼေႃႈ၊ ပျေႃႇပျေႃႇသိူဝ်းသိူဝ်းၶႃႈ၊ ၼမ်ႉႁႅင်ႈ ၼမ်ႉယွမ်းမႃးလႄႈ မိူဝ်ႈၼၼ်ႉၶႃႈလႄႈ ၼႆဝႃႈ။ ပေႃးၼႆၵေႃႈ ၶဝ်ၵေႃႈၸူမ်းယဝ်ႉၵေႃႈ တၢင်းၸၢၼ်းၵေႃႈ ၸိူဝ်းသမ်ႉၵႂႃႇထႅင်ႈၼၢင်းၵေႃႈ ၼၢင်းၽၢႆးၵႂႃႇၼေႃႈ ၽၢၼ်ႇႁဵတ်းၵူၼ်းၼႆႉၵေႃႈ ဢေႃႈ ယူႇဝၢၼ်ႈလႂ်မိူင်းလႂ်မႃးၶႃႈၼႆ။ ယူႇမိူင်းပၽဝပီႇ ၼႆဝႃႈ။ တေၵႂႃႇတၢင်းလႂ်ၶႃႈလႃႇ။ ဢေႃႈ ႁဝ်းတေၵႂႃႇမိူင်းၸမ်ႇပူႇလီႇ။ မႃးၵႃႉမႃးၶၢႆသင်ၶႃႈ။ မႃးၵႃႉငိုၼ်း ၶၢႆၶူဝ်းၶၢႆလဵင်း ၶၢႆၵူႈမဵဝ်းမဵဝ်းယဝ်ႉ။ ဢေႃႈ ပဵၼ်ၶႃႈ ၵွႆလူင်းလွႆးလွႆး ၼမ်ႉလႂ်ဝႆး ၼမ်ႉႁၢႆမႃး သၢႆၼမ်ႉလူင်းမႃး ၵွႆၵႃႈၶႃႈၼၼ်ႉၼေႃႈ ၼႆ။ ႁဝ်းဢၢင်ႈဝႃႈၼၼ်ၼႃႇ ၼႆလႄႈ ပေႃးၶႃႁူႉၼႆၵေႃႈ ၵူၼ်းမီးၵႃႈၶႃႈၼႆ ၵူၼ်းမီး 500 ပၢႆၵေႃႉၼႆ ၶႃၵွႆၶိုၼ်းမႃးဢုပ်ႇၵၼ်ၼေႃႈ။ ၼႆဝႃႈ ပၢင်တၢင်းႁွင်ႇၼႆႉ မီး 500 ပၢႆၵေႃႉၼႆ ပၢင်တၢင်းၸၢၼ်း ၵႃႈၵႃႈၼႃႈၼႆၼေႃႈ။ ပေႃးၵႃႈၵႃႈယႂ်ႇၼၼ်ႉၼႃႇ မိူဝ်ႈၽုၵ်ႈၼႆႉ ႁဝ်းဢွၼ်ၵၼ်မႃးတၢႆ 1002 ၵေႃႉ မႃးၶဝ်ႁဵတ်းၽူဝ်မူတ်း။ ပေႃးၶဝ်တေမိူဝ်းမိူဝ်ႈလႂ် ႁဝ်းၵွႆၸႂ်ၶဝ်မိူဝ်ႈၼၼ်ႉ။ ႁဝ်းၶဝ်ၵွႆႁၵ်းၶေႃးၶဝ် ဢဝ်ႁဵတ်းၶဝ်ႈႁဵတ်းၽၵ်းႁဝ်းပႅတ်ႈ။ ဢဝ်ၼိူဝ်ႉၶဝ်ႁဵတ်းၽၵ်း ဢဝ်ၵပ်းၶဝ်ႈႁဝ်းပႅတ်ႈ သိၵ်ႈသိၵ်ႈယၢမ်ႈယၢမ်ႈ။ ၶဝ်မႃးယႃႉမႃးတဝ်ႇသူၼ်ႁဝ်းၼႆႉ ပေႃးႁဝ်းဢမ်ႇႁဵတ်းၼႆ ပႆႇပေႇၸႂ်ဝႃႈၼႆၼေႃႈ။ မိူဝ်ႈၽုၵ်ႈမႃး ဢဝ်ၽၢႆးမႄႈမႃးလၢႆလၢႆတႄႉ မႃးပဵၼ်သၢႆလူင်မႃး 1002 ၵေႃႉ ဢလေႃး ၶႅမ်ႉၵူၼ်းၼၢင်း တွင်းၵေႃႈဢီႈ ဢလေႃး ပဵၼ်သၢဝ်သူၺ်ႇပီႇၵွႆးၵွႆး တူဝ်ပိုတ်ႇတိုတ်ႉတူဝ်ၼွႆႉတႄႉၼႆႉ ထၢမ်ဝႃႈ ဢီႈလႂ်ၵေႃႈဢမ်ႇၶျေႃႉ ၵေႃႉလႂ်ၵေႃႈဢမ်ႇယွမ်း ဢလေႃး လေႃး လေႃး ဢႅဝ်ၶဝ်မီးသွင်ၸွမ်း ပႃးယွမ်းၵမ်ၵွၼ်ႇဝႃႈႁေ တႃပေႃးလမ်ၵွင်ႈငွမ်းၵႅမ်ႈငႅမ်ႈယဝ်ႉၼႃႇ လေႃး ၶႅမ်ႉတႄႉ ၶူၼ်တႃပေႃးမွင်ႈၵွင်ႈငွင် လွၵ်းတူင်ႇၼွင်ႉၶဝ် ပေႃးၶဝ်မႃးသူၼ်လွတ်ႈသေလႅတ်ႇတႄႉ လဝ်ႈၼႃႇႁၢင်ႈၶိုင်ႈမႃးလူးၼေႃႈ။ ဝႃႈတင်းပၢင်တင်းႁွင်ႇ 500 ပၢႆၵေႃႉ မႃးတင်းၸၢၼ်းၼႆႉ 500 ပၢႆၵေႃႉ။ ဢေႃႈ ပီႈၼွင်ႉမိူင်းၵႆႁဝ်းၶဝ်ၶႃႈ သူၸဝ်ႈဢမ်ႇၵဵဝ်ႇၵူၼ်းလွႆးၽႃႈ ဢမ်ႇၵဵဝ်ႇၶႃႈ ၶႃႈလွႆးၶူဝ်းၶႃႈ ဢမ်ႇၶႂ်ႈလႆႈၵူၼ်းမိူဝ်းၶဝ်ႈႁူင်ၽၵ်းၶႃႈ ဢမ်ႇၶႂ်ႈလႆႈၵေႃႉတၵ်းၵေႃႉၵွၼ်ႇၶႃႈ ဢမ်ႇၶႂ်ႈလႆႈၵွၼ်ႇသွၼ်ႉတေႃႇၼႃႈၶႃႈ။ ၸိူင်ႉႁဝ်းၶႃႈၼႆႉ ႁဝ်းၶႃႈၼွႆႉၶႃႈၼၢင်း ၶႂ်ႈႁဵတ်းမေးတၢင်းၵေႃႈပဵၼ်လႆႈဢေႃႈ။ ပေႃႈဢဝ်ၸႂ်ႉ ပေႃႈဢဝ်ၸႂ်ႉမႃး မႄႈဢဝ်ၸႂ်ႉတဝ်ႈဢေႃႈ။ ပေႃးၶႂ်ႈႁဵတ်းၵေႃႈ ႁႃၵေႃႉဢဝ်ၶဝ်ႈဢဝ်ၶႃႈလႄႈ ဢဝ်ၶႃႈၼႆႉၶႃႈလႄႈ ပီႈမိူင်းၵႆၶဝ် ႁဵတ်းၵေႃႉႁၵ်ႉၵေႃႉပႅင်းၵၼ် ၸူဝ်ႈသူၸဝ်ႈပႆႇလူင်းႁိူဝ်း ၸူဝ်ႈသူၸဝ်ႈပႆႇမိူဝ်းမိူင်းပိူၼ်ႈၼႆဢေႃႈ။ ငိူင်ႉၵႂႃႇၸပ်းႁင်းၵၼ်ဢေႃႈ။ ပေႃးဝႃႈႁၵ်ႉၵၼ်တႄႉတႄႉၵေႃႈ မိူဝ်းမိူင်းလႂ်ၵေႃႈ ၸူဝ်ႈၶႃႈၵႂႃႇၵေႃႈ တေမိူဝ်းၸွမ်းဢေႃႈ။ ၸႂ်ႈၶႃႈလႃႈ ပေႃးပီႈမိူင်းၵႆၶဝ်ႁၵ်ႉႁဝ်းၶႃႈတႄႉ မိူၼ်တင်းၶဵမ်ပႆၵေႃႈမႆႈႁွမ်း ၸူဝ်းၵႂႃႇလႂ်ၵေႃႈၼၢင်းၸွမ်း ပဵၼ်ၶၢမ်ႈၽွင်းလိူဝ်သူၸဝ်ႈ။ ၵွႆးၵႃႈ မိူဝ်ႈလဵဝ်တႄႉ မႃးယႂ်ႇၵေႃႈ ႁုင်ၶဝ်ႈတႄႉ ႁုင်ၽၵ်း တၵ်းၼမ်ႉ ဢၼ်ၼႆႉ ပၼ်ၵၼ်ၵိၼ်ၼႆႉ သၽေႃးဢမ်ႇၵဵဝ်ႇၶႃႈ ပီႈမိူင်းၵႆၶဝ်ၶႃႈ။ ဢလူဝ်း ဢဝ် မဝ်ၵူၼ်းငိူဝ်ႈၼႆႉၼေႃႈ။ ၸိုင် ဝႃႈႁင်ၼႆ မိူဝ်ႈၵွၼ်ႇၼႆႉ မီးယိင်းမႃးႁႃၵွႆးၼႆ မိူဝ်ႈၵွၼ်ႇ ၵျေႃႇၵႃႈမိူင်းၵူၼ်း မိူဝ်ႈၵွၼ်ႇ ဢဝ်ႁဝ်းၼႆဝႃႈ ဢေႃႈ ၵဵဝ်ႇ ပီႈႁဝ်းၶဝ် ၵဵဝ်ႇလႄႈ ၵဵဝ်ႇၵေႃႉလႂ်ၵေႃႈ လိူၵ်ႈဢဝ်ၵေႃႉၼၼ်ႉၶႃႈလႄႈ ပီႈဢိူၺ်း။ မႃးၸၼ်ဢဝ်ၶွပ်ႈမိုဝ်းႁဝ်းၶႃႈလႄႈၼႆ ၶဝ်ၼင်ႈၵဝ်ၸုၵ်းပဵၼ်ထႅဝ်လူၺ်ႈၼေႃႈ။ ၵဝ်တူၺ်းတူၺ်း မႅၼ်ႈၵေႃႉၼႆႉ ၵဝ်တႃၵဝ်မႅၼ်ႈၵေႃႉၼႆႉ တႃၵဝ်မႅၼ်ႈၵေႃႉၼႆႉ မႅၼ်ႈဢဝ် ဝၵ်ႉဢဝ် ဝၵ်ႉဢဝ်ဢႃႈ ဢဝ်မူတ်းတႄႉ။ မီးယိင်းၼႆႉ ၽၢႆႇလႂ်ၵေႃႈ 500 ပၢႆၵေႃႉ 500 ပၢႆၵေႃႉ သွင်ပၢင်လႆႈမူတ်းယဝ်ႉၼႃႇ။ လႄႈ ႁၵ်ႉၵၼ်တႄႉတႄႉ ဢမ်ႇၸၢင်ႈဝႃႈယဝ်ႉဢေႈ။ ၵူၼ်းၸိူဝ်းၼၼ်ႉ ၸုပ်ႇၸုပ်ႇၼူမ် ႁၵ်ႉတႄႉႁၵ်ႉဝႃႈၵေႃႈမႄႈ လႆႈမႃး 3 ၶိုၼ်းၼႃႇ ၼမ်ႉၵေႃႈယွမ်းလူင်းမႃးမႄႈ။ တႃႇၶိုၼ်းၼၼ်ႉၼႆႉ ပေႃႈလဵင်ႉၶဝ်သွင်ပၢင်ၼႆႉ ဢမ်ႇလပ်းဢိတ်းဝႃႈ။ ပၢင်တၢင်းႁွင်ႇၵေႃႈဢမ်ႇလပ်း ပၢင်တၢင်းၸၢၼ်းၵေႃႈဢမ်ႇလပ်းဢႃႈၼေႃႈ။ ပေႃးဢမ်ႇလပ်းမႃးယဝ်ႉ ၵမ်းၼၼ်ႉၼႆႉ ၼၢင်းၽၢႆးၼႆႉလပ်းယဝ်ႉၼႃႇ။ ပေႃးၼၢင်းၽၢႆးလပ်းၼႆႉ မၼ်းပျွင်းတူဝ်ဢမ်ႇလႆႈယဝ်ႉၼႃႇၼေႃႈ။ တူဝ်မၼ်းၼၼ်ႉပျွင်းလႆႈၼႃႇ တူဝ်ၽၢႆးၶႂ်ႈပျွင်းဢွၵ်ႇမႃးၼႃႇ ၵမ်းၼႆႉ။ ၵမ်းၼႆႉ ဢၼ်ပဵၼ်ၵေႇၵႃႉႁိူဝ်းသၢင်ႇၽွင်း လုပ်ႈတူၺ်းၼိူဝ်ႉၼင်မၼ်းၼၼ်ႉၼႃႇ လုပ်ႈလူင်းၵေႃႈ ၼိူဝ်ႉမၼ်းမိုၼ်ႈဝႃႈ၊ လုပ်ႈၶိုၼ်ႈၵေႃႈ ၼိူဝ်ႉသမ်ႉၸႃႉ၊ လုပ်ႈမႃး မီးၶူၼ်ဝႆႉဝႃႈ၊ တုမ်ႇၶိုၼ်ႈၼိူဝ်ႉၵေႃႈ ၵီႈၶိုၼ်ႈ ၵီႈဢွၵ်ႇ ၵီႈဢွၵ်ႇဝႃႈၼႆ။ ဢၼ်ႁဝ်းမႃးဢဝ်ၼႆႉ ဢမ်ႇၸႂ်ႈၵူၼ်းလူင်ၼႆ။ ပေႃးမၼ်းၼွၼ်းလပ်းၵၼ်လႄႈ လုပ်ႈတူၺ်းၶူၼ်ၵေႃႈ ၸႃႉမႃး၊ လုပ်ႈၶိုၼ်ႈၵေႃႈ ၼိူဝ်ႉမၼ်းၽူင်း၊ လုပ်ႈလူင်းၵေႃႈ ဢမ်ႇမိုၼ်ႈ၊ လုပ်ႈၶိုၼ်ႈၵေႃႈ မီးၶူၼ်။ လုပ်ႈၽိတ်းလုပ်ႈၽူၼ် ဢဝ်ဢိတ်း ဢဝ်ၽိတ်းဢဝ်ၽူၼ်ဢဝ်ၼႃႇ။ ဢမ်ႇပူၼ်ႉမိုဝ်းၶဝ်ယဝ်ႉ ဢမ်ႇပူၼ်ႉသူပ်းၶဝ်ယဝ်ႉ လႆႈထူပ်းယဝ်ႉ ဢၼ်ႇတရႄႇၼၼ်ႉ လႆႈထူပ်းယဝ်ႉ ၵမ်းၼႆႉတႄႉ။ ႁိုဝ်ၼေႃႈ ၼေႃႈ ႁဝ်းၼႆႉ တေႁိုဝ်ၼေႃႈ တပႄးၵဝ် 500 ၼႃႇ တေတၢႆယဝ်ႉ ၵဝ်ၵေႃႈတေတၢႆယဝ်ႉ။ ႁိူၼ်းငိုၼ်းၶမ်းႁဝ်း ႁိူဝ်းၵေႃႈ သေလၢႆတႄႉတႄႉ၊ ၵူၼ်းဢၼ်ၵဝ်ၸူဝ်းမႃးၵေႃႈ တေတၢႆယဝ်ႉ တေႁိုဝ်ၼေႃႈ။ ပၢင်တၢင်းႁွင်ႇၵေႃႈ ဝူၼ်ႉၸိူင်ႉၼႆ၊ ပၢင်တၢင်းၸၢၼ်းၵေႃႈ ဝူၼ်ႉၸိူင်ႉၼႆ။ ၼၢင်းၽၢႆးၼၼ်ႉ ဢွၼ်ၵၼ်လပ်းၼေႃႈ။ ၸိူဝ်းဢမ်ႇဝူၼ်ႉႁင်တႄႉ ၼွၼ်းလပ်းမူတ်းၶဝ်တႄႉ ၼွၼ်းလပ်းမူတ်း။ ဢၼ်မီးသွင်ၵေႃႉၵူၺ်းၼႃႇ မီးသြႃႇလူင်ၶဝ်ၵူၺ်းၼႃႇ ၼွၼ်းၼႆႉ ဢမ်ႇလပ်းလႆႈ ဝူၼ်ႉၵမ်းၼႆႉ။ မၢင်ၵမ်းမႃးမဵၼ်တူႇ မၢင်ၵမ်းမႃးမဵၼ်ၶႅဝ်း မၢင်ၵမ်းမႃးမဵၼ်မႅဝ်း မၢင်ၵမ်းမႃးမဵၼ်မႃ မၢင်ၵမ်းမႃးမဵၼ်ၽၢႆး မၢင်ၵမ်းမႃးမဵၼ်ၵႂၢႆး မၢင်ၵမ်းမဵၼ်ဝူဝ်း မၢင်ၵမ်းမဵၼ်ဝႆႉ ၵူႈမဵဝ်းၵူႈမဵဝ်း သဵင်ၵေႃႈဢမ်ႇႁွမ်ဢိတ်းၵမ်းၼႆႉ။ လွင်ႈတူၺ်းပုၼ်ႈပုၵ်ႇၸွၵ်ႇ သူမ်ႈမႃးၽတ်းၽတ်း သဵင်ၶဵဝ်မေႃၵတ်ႉၵတ်ႉ လွင်ႈၵွႆးယူႇၵွႆးလီၵူၺ်း ၼႆၼေႃႈ။ တၢင်းၶိုၼ်းမိူင်းလႅင်းမႃး ဢမ်ႇလပ်း ပေႃးဢမ်ႇလပ်းဢဝ်ၼႆၵေႃႈ ၵမ်းၼႆႉ မႄႈယိင်းဢလိူဝ်ႇၼႆႉ ဝၼ်းၼၼ်ႉဝႃႈ ဢဝ်ၶႃႈယွၼ်းမိူဝ်းလႄႇဝၢၼ်ႈဢဝ်ၶႃႈၼေႃႈ ၼႆဝႃႈ။ ပေႃးပီႈဢဝ်ၶဝ်ပၼ်ဢၶႃႈၵေႃႈ ၼၢင်းမိူဝ်း ပေႃးၵၢင်ဝၼ်းၶမ်ႈ ၵွႆႈၶိုၼ်းမႃးဢေႃႈ။ ႁဝ်းၶႃႈၸႂ်ၽိုင်ပေႃႈၸိုင်မႄႈ မႃးယူႇ 3 ၶိုၼ်း 4 ဝၼ်း မိူဝ်ႈၼႆႉ ဢဝ်ၶႃႈလူး ယွၼ်းမိူဝ်းလႄႇ ၶႃႈယဝ်ႉ ပီႈဢဝ်ၶဝ် ၼႆဝႃႈ။ ယွၼ်းၼႂ်းပေႃႈလဵင်ႉႁဝ်းလႄႈ ၼႆဝႃႈ။ ၵေႃႈၼႆ မႄႈယိင်းၼႃႇ ယွၼ်းပေႃႈလဵင်ႉၶဝ်ဝႃႈ မႄႈပေႃႈလဵင်ႉၵေႃႈ ယွၼ်းၼၼ်ႉၼေႃႈ ႁဝ်းၶႃႈယွၼ်းမိူဝ်း လႄႇႁိူၼ်းၼႆႉၶႃႈ မိူဝ်ႈၼႆႉလႄႈ ယဝ်ႉပီႈဢိူၺ်း။ မိူဝ်းလႄႈ မိူဝ်းလႄႈၼႃႇ ပေႃးၵၢင်ဝၼ်းတူၵ်းမႃးၼႃႇ ပေႃးၵၢင်ဝၼ်းပႆႇတူၵ်းတႄႉ မႃးၵွၼ်ႇပီႈတၢင်ႇ ၼႆဝႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ ယွၼ်းမိူဝ်းၶႃႈၼေႃႈ ၼႆလႄႈ ၶဝ်မိူဝ်းလႄႇႁိူၼ်းဝႃႈ ဝၼ်းၼၼ်ႉ ဢလိူင်ႇဢလႄႇ ၵမ်းၼႆႉ ပေႃႈလဵင်ႉသွင်ၵေႃႉ မႃးဢုပ်ႇၵၼ်ၼေႃႈ။ ၶမ်ႈဝႃးၼႆႉ ၸဝ်ႈတၶျႃႇတၼႃးဢေႈ ၼႆဝႃႈ။ တၶျႃႇတၼႃးတႄႉ လွင်ႈထၢင်ႇတႄႉ တၶျႃႇတၼႃး လွင်ႈမႄႈယိင်းမႃးဢဝ်ႁႃးၼႆႉၼႆႉ ၶမ်ႈဝႃးၼႆႉ လုပ်ႈလူင်းၵေႃႈ ၼိူဝ်ႉမၼ်းမိုၼ်ႇ လုပ်ႈၶိုၼ်ႈၵေႃႈ ၼိူဝ်ႉသမ်ႉၸႃး လုပ်ႈမႃး မီးၶူၼ်ၼႆႉ ၸဝ်ႈဝႃႈ။ လွင်ႈတူၺ်းသဵင်ၵေႃႈ ဢမ်ႇႁွမ်ဢေႈ ၶမ်ႈဝႃးၼႆႉ ဢၼ်ၼၼ်ႉလႃႈ ၵဝ်ၵေႃႈမိူၼ်ၼၼ် ၵဝ်ၵေႃႈမိူၼ်ၼၼ် ၸဝ်ႈႁိုဝ်။ ႁဝ်းၼႆႉတႄႉ ပဵၼ်ၽီတၢႆမူတ်းဢႃႈ ၸဝ်ႈဢိူၺ်း တူၵ်းမိုဝ်းၽၢႆးဢဝ်ဢႃႈ။ ယွၼ်ႉဝႃႈ ႁဝ်းမႃးယႃႉသူၼ်ၽၢႆးၼႆႉ ပိူၼ်ႈၸႂ်လမ်ႁဝ်းၼႆႉ ပိူၼ်ႈၶႂ်ႈၵဝ်းႁဝ်းၼႆႉ။ ပေႃးဝႃႈႁဝ်းတေဢွၵ်ႇမႃးၼႆ ပိူၼ်ႈတိုၼ်းၵိၼ်ႁဝ်းမူတ်းဢႃႈ။ ပေႃးၼၼ် ႁဝ်းပၢႆႈႁိုဝ် ပေႃးပၢႆႈပႅတ်ႈၶူဝ်း ပႅတ်ႈၶႂ်ႈဢွၵ်ႇ ပေႃးဢမ်ႇပႅတ်ႈၸႂ်ၵေႃႈ မၼ်းလႆႈဢႃႈ။ ႁွင်ႉတပႄးႁဝ်းဢုပ်ႇၵၼ် ႁွင်ႉဢုပ်ႇၵၼ်။ ဢၢႆႈၶဝ် ဢၼ်ႁဝ်းမႃးဢဝ်ၼႆႉ မၼ်းၸႂ်ႈၵူၼ်းၼေႃႈ မၼ်းပဵၼ်ၽၢႆးပႅတ်ႈယဝ်ႉဢႃႈ။ ႁဝ်းလုပ်ႈတူၺ်းၶမ်ႈဝႃးၼႆႉ မၼ်းၸႃႉႁတ်းႁၢဝ်ႇၼႆႉ မႃးသဵင်ၵေႃႈ ဝဵၼ်မဵၼ်ၼႃႇ လုပ်ႈၵႂႃႇလုပ်ႈၶိုၼ်းၼႆႉ ဝႃႈတုမ်ႇၶုၼ်ၼိူဝ်ႉၵီႈဝႆႉ။ ၵမ်းၼႆႉ ဢေႃႈ ဢဝ်ပေႃႈလဵင်ႉႁဝ်းၶဝ်ဝႃႈဢေႃႈ ၼႆဝႃႈ။ ပေႃႈလဵင်ႉႁဝ်းၶဝ် ပၢႆႈၵေႃႈပၢႆႈဢေႃႈ ပဵၼ်ၼင်ႇၶႃႈၼႆႉ တႃႇ 250 ၵူၼ်းၼၼ်ႉလီၼႆႉ ၵူၼ်းၼၼ်ႉႁၢႆႉၼႆႉ ၵူၼ်းငိူဝ်ႈ မႄႈယိင်းလဝ်ႈၼႆဝႃႈ ပဵၼ်ၽၢႆးမေႃး ၼႆဝႃႈ။ ပိူၼ်ႈပၢႆႈႁဝ်း ဢမ်ႇပၢႆႈႁဝ်း ၼႆဝႃႈ။ လီၸႂ်ၶဝ်ပၢႆႈမႃး ၼိုင်ႈၵေႃႉ ႁဝ်းသွင်ၵေႃႉ ၼႆဝႃႈ။ ၼႆႉလႆႈမီးၼမ် ၼႆဝႃႈၼေႃႈ။ ၶဝ်ဢမ်ႇပၢႆႈႁဝ်းၼႆ ၼႆဝႃႈၼေႃႈ။ ၸိူဝ်းမႄႈယိင်းၶႃႈ ၶဝ်ပေႃးပဵၼ်တၢၼ်ႇၼႃႇ ပဵၼ်ၽၢႆး ပဵၼ်ၽၢႆးဝႃႈ ပီႈၼွင်ႉပိူၼ်ႈၵႂႃႇၶဝ်ၼႆႉ လႆႈလီ လႆႈႁႃႉ မေႃလၢတ်ႈမေႃၸႃၵေႃႈ ဢမ်ႇလၢတ်ႈႁဵဝ်ႈဢႃႈ ၼႆၼေႃႈ။ ႁဝ်းၼႆႉ ဢမ်ႇပၢႆႈၼႆဝႃႈ။ ဢမ်ႇပၢႆႈမီးလၢႆၵေႃႉ ၼိုင်ႈပၢင်ၼႆႉ မီး 250 ဢႃႈ 250 ၵေႃႉၼႆႉ ဢမ်ႇပၢႆႈ။ ဢၼ်ႁၢႆႉၼၼ်ႉၼႃႇ ဢၼ်ၵိၼ်လဝ်ႈမဝ်းၶေးၼၼ်ႉ ဢမ်ႇပၢႆႈဢႃႈ ၶဝ်တႄႉ။ ၶႂ်ႈပဵၼ်ၽၢႆးၸိူဝ်းၽၢႆးမႃးၵႂႃႇမႃးၵေႃႈ ၼႆဝႃႈၼေႃႈ။ သုတ်းတီႈပဵၼ်မႄႈယိင်းၼႃႇ ပဵၼ်မႄႈဢဝ်လီလီဝႃႈ ပဵၼ်ၽၢႆးၼႆႉ ၶဝ်လႆႈလၢႆးလီလၢတ်ႈဢွင်ႇၵႂႃႇၼႆႉ တႃႇ 250 ဝႃႈ ဢေႃႈ ဢဝ်ပေႃႈလဵင်ႉႁဝ်းၶဝ်ဝႃႈ ဢေႃႈ ပေႃႈလဵင်ႉၶဝ်ပၢႆႈၵေႃႈပၢႆႈ ၸႂ်ႈ ဢဝ်ၵၢမ်ႇႁဝ်းဝႃႈ ႁဝ်းလုၺ်းၶမ်ႈၼမ်ႉဢဝ် ႁဝ်းငွၵ်ႈတူၺ်းၵႃႈလႂ်တႃလႂ်ၵႅပ်ႈ ႁဝ်းလုၺ်းဢႃႈ ၼႆဝႃႈ။ ၶဝ်ၵေႃႈၵႂႃႇၼေႃႈ ၵူၼ်း 502 ၵေႃႉ ပေႃႈလဵင်ႉၼၼ်ႉသွင်ၵေႃႉၼၼ်ႉၼေႃႈ ပၢင်လႂ်ၵေႃႈ ပႃးပေႃႈလဵင်ႉၼိုင်ႈၵေႃႉ ဢွၼ်ပၢႆႈၵႂႃႇမႆႈ ဢၼ်ပၢႆႈၼႆႉ 250 ၼိုင်ႈၽၢႆႇ မီး 200 ၵေႃႉ 500 ၵေႃႉ ဢမ်ႇပၢႆႈၼႃႇ ဢမ်ႇပၢႆႈ ပေႃးဢမ်ႇပၢႆႈယဝ်ႉၵေႃႈ မႆႈၶဝ်ပႂ်ႉယဝ်ႉ တႃႇ 200 တႃႇ 502 ၵေႃႉ လႆႈပၢႆႈယဝ်ႉ ၵႃႈမႃးငွၵ်ႈတူၺ်းတၢင်း ၵႃႈမႃးငွၵ်ႈတူၺ်းတၢင်း ၵႃႈမႃးငွၵ်ႈတူၺ်းတီႈ မုၼ်းထိူၼ်ႇမုၼ်းၶိူဝ်း ၶုၼ်ၼႆႉ လူင်းလွႆၸိူဝ်းၼၼ်ႉၼေႃႈမႃး ယဝ်ႉ မိူဝ်ႈၼၼ်ႉ ဢလွင်းၸဝ်ႈ တိုၵ်ႉပဵၼ်မႃႉႁူဝ်လိူင်ဝႃႈ မႃႉႁူဝ်ၶမ်း မၼ်းၸဝ်ႈဝႃႈ ယူႇၼႂ်းၵူဝ်ႇႁႃႇထမ်ႈၵူင်သႅင်ပုၼ်ႉ ၵမ်းၼႆႉ သမ်ႉမႃး မိူဝ်ႈၼႆႉ ဝၼ်းလီဝၼ်းၵျႃႉ ၵဝ်မိူဝ်းယဵတ်ႇၶုၼ်ယဵတ်ႇၶိုၼ်ႈၵွႆးၵွၼ်ႇ မိူဝ်းလဵပ်ႈမိူင်းၵူၼ်းၼႆႉၵွၼ်ႇ ၼႆဝႃႈ။ ဢလွင်းမႃႉႁူဝ်ၶမ်းႁဝ်းၼႆႉ လုၵ်ႉၵႂႃႇထမ်ႈၵူဝ်ႇႁႃႇၵူင်သႅင်လႄႈ ဝီႈလူင်းမႃး ၼႆႉပဵၼ်တူဝ်ဢလွင်းႁဝ်း ပဵၼ်မႃႉၼၼ်ႉလဵဝ် မႃႉမီးၸၢတ်ႈၼိုင်ႈလူးၼေႃႈ ဝီႈလူင်းမႃး မႃးႁၼ်ၵူၼ်းငွၵ်ႈတူၺ်းတၢင်း တၢင်းၼႂ်းၵုၼ်ၼမ်ႉၵေႃႈ ပႆ ဢူဝ်ႈ ၵူၼ်းၸိူဝ်းၼႆႉၼႆႉ ႁဵတ်းႁိုဝ်ၶဝ်ယူႇၼႂ်းၵုၼ်ၽၢႆးၼၼ်ႉ တၢႆဢမ်ႇႁၢင်ႉၼၼ်ႉ ဝႃႈလႃႈၵေႃႈ ၶဝ်ၶႂ်ႈပၢႆႈ မႃးငွၵ်ႈတူၺ်းတၢင်းၼမ်ႉတႃလွၵ်ႇၸိူဝ်းၼႆႉၵေႃႈ လူင်းထၢမ်ၶဝ် ၼႆဝႃႈ ၸလၢဝ် လူင်းမႃးတူၵ်းႁိမ်းၶဝ် ပလိၵ်ႈၼႆႉ မႃးၽႅတ်ႈၶူၼ် ပလိၵ်ႈ ၼႆဝႃႈ သူၼႆႉလႃႈ ၵူၼ်းၸိူဝ်းၼႆႉ ၼႆဝႃႈ။ ဢူဝ်ႈ မႃးမေႃလၢတ်ႈၵႂၢမ်း ၼႆဝႃႈ။ ဢေႃႈ ၸဝ်ႈမႃႉႁူဝ်ၶမ်းႁဝ်းၶႃႈ ႁဝ်းၶႃႈတေဢၢင်ႈပၢႆႈဢေႃႈ တေဢၢင်ႈပၢႆႈဢေႃႈ။ ၸုမ်းၼိုင်ႈၼႆႉ 250 ပၢႆၵေႃႉ ယူႇမိူင်းပၽဝတီႇဢေႃႈ။ ၸုမ်းၼိုင်ႈၼႆႉ 250 ၼႆႉ ယူႇမိူင်းလမႃႇဝတီႇဢေႃႈ။ ႁဝ်းၶႃႈတေပၢႆႈဢေႃႈ။ ဢၼ်ပၢႆႈၵေႃႈ သမ်ႉမီးယူႇ 500 ဢေႃႈ။ 250 ပဵၼ်ၸုမ်းတၢင်းႁွင်ႇ 250 ပဵၼ်ၸုမ်းတၢင်းၸၢၼ်းဢေႃႈ။ တပႄးၼႆႉ လႆႈပၢႆႈၼိုင်ႈၶိုင်ႈၼိုင်ႈၶိုင်ႈၵူၺ်းဢေႃႈ။ ၸဝ်ႈမႃႉႁူဝ်ၶမ်းလူင်ႁဝ်းၶႃႈ ႁဵတ်းၶႃႈပၢႆႈလႃႇ ၸိူဝ်းၼၼ်ႉ။ ဢေႃႈ ၶဝ်ဢမ်ႇယုမ်ႇၶႃႈဝႃႈ ႁဝ်းၶႃႈဝႃႈ ဢၼ်မႃးယူႇလူၺ်ႈႁဝ်း ၵိၼ်လူၺ်ႈႁဝ်း ၼွၼ်းလူၺ်ႈႁဝ်းၼႆႉ ပဵၼ်ၽၢႆးၼႆ ၶဝ်ဢမ်ႇယုမ်ႇၶႃႈဝႃႈ။ ပေႃးၶဝ်ဢမ်ႇယုမ်ႇၵေႃႈ တၢႆၵေႃႈ မႃးၵေႃႈထၢမ်လူၺ်ႈၶဝ် မႃးဢဝ်ၶမ်းၵႂႃႇၵေႃႈ မႆႈၵႂႃႇႁႃၶဝ်ၼေႃႈ။ ႁိူၺ်း ၶဝ်ၸိူဝ်းၼႆႉ ဢေႃႈ ယႃႇမႃးယၢင်ႇလၢတ်ႈၵႂၢမ်းၵူၼ်းၼႆႉ ဝႃႈ လၢတ်ႈဢိူဝ်ႈ သူၶႂ်ႈၵွႆၸၢတ်ႈသူဢႃႈ သူမႃးယူႇၼႂ်းၵုၼ်ၽၢႆးၼႆႉ ၵုၼ်ႁၢတ်ႇသၢႆးၵၼ်ၼႆႉ တေႃႇၸႂ်ႈၵုၼ်ၵူၼ်းၼႆႉ ၵုၼ်ၽီယၵ်ႉၶူၺ်း ယၵ်ႉၶႃႈဢီႇတႃမူၼ်းၶဝ်ၼႆႉ ႁဵတ်းသင်သူမႃးယူႇၼႆႉ။ ဢိူဝ်ႈ ယူႇလႄႈယူႇၵႂႃႇ မႃး မႃးသႅင်ႇၵူၼ်းဝႆႉ။ ဢိူဝ်ႈ သႅင်ႇၵူၼ်း သႅင်ႇၵူၼ်း ဝႃႈၼႃႇ ၵဝ်ဢီးလူၸႂ်သူ ဢိူဝ်ႈ ၽၢႆးၵိၼ်ဢိူဝ်ႈသူ ဢိူဝ်ႈ ၼႃႇ သူတေမဵၼ်မႄႈယိင်းမၢၼ်ႇမၢၼ်ႇဝႃႈ မႃးပဵၼ်ၽၢႆးဝႃႈ ဢလူဝ်း လၢတ်ႈလီလၢတ်ႈဢွင်ႇၵႂႃႇ ပေႃးၽီၵေႃႈ ဢိူဝ်ႈ ပေႃးၽီႁူႉၽီႁၵ်းၶေႃး မႃး ယႃႇပေလၢတ်ႈလီလၢတ်ႈဢွင်ႇၵႂႃႇလႃႈ။ ဢိူဝ်ႈ ပေႃးၼၼ် သူၼႆႉ သူဢမ်ႇပၢႆႈဢႃႈႁႃႉ ပၢႆႈ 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 ပၢႆႈ။ ဢိူဝ်ႈ ပိူၼ်ႈၼႃႇ ပိူၼ်ႈၼႃႇ ပၢႆႈ ဢိူဝ်ႈ ပိူၼ်ႈတႄႉ ဢိူဝ်ႈ ၶဝ်ပၢႆႈၼႃႇ ၶဝ်တေလႆႈမႄးငၢႆႈ မႄးၶဝ် ဢဝ်မႃး ဢဝ်ၶဝ်ၶိုၼ်းမူတ်းဢၼ်ၼၼ်ႉ ၶဝ်တေလႆႈမႄးသၢႆႉမႄးၶႂႃ လွင်ႈၼၼ်ႉပၢႆႈၼႆ တိုၼ်းထၢမ်ႁႃၶဝ်ၼႆတႄႉ ၵျေႃႇၼႃႇ ၵႃႈၼႆႉ ၵျေႃႇၼႃႇ ၵၢင်ဝၼ်းတူၵ်းမႃးတႄႉ ၶဝ်လႆႈၺႃးမႄးသွင်ၵေႃႉၶဝ်ၼႆ ၼႆဝႃႈ။ ဢိူဝ်ႈ ပေႃးသူဢမ်ႇပၢႆႈၵေႃႈလီဢႃႈ ၼႆၼႃႇ မႃးၶိုၼ်းၵႂႃႇၶဝ်ၸိူဝ်းပၢႆႈမႃး ဢိူဝ်ႈ ပေႃးသူၶႂ်ႈပၢႆႈၼႆၵေႃႈ ၵဝ်ၼႆႉ ၵဝ်တေဢွၼ်သူပၢႆႈ မိူဝ်းၼႃႈမႃး ပေႃးၵဝ်ပဵၼ်ၸဝ်ႈၽြႃး ပေႃးၼႆ ၵဝ် ဢိူဝ်ႈ တေဢဝ်သူ ႁႂ်ႈပေႃးပဵၼ် ၵတ်းယဵၼ်ၶျၢမ်းသႃႇၵႂႃႇ။ ၸူဝ်ႈမိူဝ်ႈသူပဵၼ်ၵူၼ်းၼႆႉၵေႃႈ သူသမ်ႉ တုၵ်ႉၶတုၵ်ႉလဵတ်ႈ တုၵ်ႉၶမႆႈၸႂ် ၺႃးၽေးၺႃးလၢၼ်ႇ ၵဝ်ဢဝ်သူဢွၵ်ႇပူၼ်ႉၼႂ်း ဢိူဝ်ႈ တုၵ်ႉၶသင်ႇသႃႇရယဝ်ႉ။ မိူဝ်းၼႃႈမႃး ၵဝ်တေၶျွတ်ႈပႃးသူ ဢဝ်သူပဵၼ်လုၵ်ႈၼွင်ႉတပႄးယဝ်ႉ ဝႃႈၼႆ။ ဢေႃႈ ၸူမ်းၶႃႈ ၸဝ်ႈမႃႉလူဝ်ႇၶႃႈ ႁူဝ်ၶမ်း ၸဝ်ႈၵျေးၸူးၶႃႈ ၸဝ်ႈတေဢဝ်ၶႃႈပၢႆႈၶႃႈလႃႇၼႆ ၵူၼ်းမီးပဵၼ် 502 ၵေႃႉႁေ ယႃႇမႆႈၸႂ် သွင်ၵေႃႉၼႆႉ ၶီႇၼႃႈလင်ၵဝ်လႄႈ 400 ၼႆႉ ၵွပ်ႈၶႃၵဝ် ၽၢႆႇၶွၼ်ၶွၼ်လႄႈ 100 ၼိုင်ႈၶွၼ်ၶွၼ် 100 100 ၼိုင်ႈၶွၼ်ၶွၼ်လႄႈ ဢိူဝ်ႈ တႃပၢၵ်ႇၼႆႉ ဢွင်ႇႁွႆႈႁၢင်ၵဝ်လႄႈ ၵဝ်လႆႈပႃးသူ ဝႅၼ်ၶၢမ်ႈၼမ်ႉၼႆႉ။ ဢေႃႈ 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 ၸူမ်းၶႃႈပေႃးၼၼ် ၸူမ်းၶႃႈပေႃးၼၼ် ဢွၼ်ၵၼ်ၵႂႃႇၵွပ်ႈ ႁႂ်ႈၶႃမႃႉၵမ်းၼႆႉ ၼိုင်ႈၽၢႆႇၼႆႉ 100 ၼေႃႈ ယိပ်းမၼ်းမၼ်းၶူၼ်ၵဝ်ၼႆႉ။ ဢေႃႈ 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 ဢၼ်ၶီႇၼိူဝ်လင်ဢဝ် ၵျွၵ်ႉၶႄႇပဵၼ်ပေႃႈလဵင်ႉဢၼ်ၼႆႉ ယူႇၶီႇၼိူဝ်လင်ဢဝ်ၼႃႇ။ တႃႇၵွပ်ႈႁၢင်ၵဝ်ၼႆႉ ယိပ်းမၼ်းမၼ်းႁၢင်ၵဝ်ၼႆႉ။ ဢေႃႈ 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 ႁၢင်ၸဝ်ႈထွတ်ႇၶႃႈယူႇ ပဵၼ်ၼင်ႇသူၵွတ်ႇမၼ်းမၼ်း ယိပ်းမၼ်းမၼ်း။ ဢေႃႈ ဢေႃႈ မၼ်းဢဝ်ႁႂ်ႈ လွင်ႈပႃးမၼ်း မၼ်းဢဝ် ၵဝ်တေပဵၼ်ယဝ်ႉ။ ဢေႃႈ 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 သတိလႄႈ။ ဢေႃႈ ဢေႃႈ ယိပ်းၵႅၼ်ႇၵႅၼ်ႇ။ ဢေႃႈ ၵဝ်တေပဵၼ်ယဝ်ႉ။ ဢေႃႈ ဢေႃႈ ယိပ်းၼႆႉၵႅၼ်ႇဢဝ်ႁႃႉ ယိပ်းၵႅၼ်ႇဢဝ်ႁႃႉ သူယႃႇပေငိူဝ်ႈ ပေႃးၵဝ်ဝႅၼ်သူ ယႃႇတူၵ်းဢိူဝ်ႈ။ ဢေႃႈ ပဵၼ်ၼင်ႇၶႃႈ ယိပ်းမၼ်းဢဝ် ယိပ်း ၵဝ်တေပဵၼ်ယဝ်ႉ။ ဢေႃႈ ဝႅၼ်ၶဝ်လႄႈ ၼေႃႈ မၼ်းပၼ်သတိသၢမ်ၵမ်းၵႂႃႇဝႃႈ။ ပေႃးလႆႈၵေႃႈ ဝႅၼ်ဢဝ်မႆႉ ၵဝ်ဝႅၼ်ၼႃႇ ပေႃးလႆႈၵေႃႈ ၶဝ်ၵမ်ၵႅၼ်ႇဢဝ်ႁိုဝ်။ ဢႃႈ လူဝ်ႇ ၼေႃႈ သီႇၶွၼ်ၼႆႉ ပဵၼ်သီႇပုၵ်ႉ ႁၢင်ပဵၼ်ပုၵ်ႉ လဵၼ်ႈၵေႃႈဝႆႉ ဝႅၼ်ယဝ်ႉၵေႃႈ ပိုတ်ႇ ၶိုၼ်ႈၵႃႈႁႃႉဝႃႈ ဢူင်ႇဢူတ်ႇဢၢင်ႇဢတ်း တူင်ႇတူတ်ႈတၢင်ႇတတ်းဝႆႉ ဝုတ်ႉဝႆႉဝႃႈၼေႃႈ။ ၶဝ်သွင်ၵေႃႉ လႆႈၶီႇၼိူဝ်လင် ယိပ်းလီငၢမ်းၼေႃႈ။ ၽၢႆႇၼႆႉ ႁွင်ႉႁၼ်ဢဝ်ၼႃႇၼေႃႈ။ ဢေႃႈ ၵႂႃႇလႆႈ ႁဝ်းၵႂႃႇမႃး ဢိူဝ်ႈ မႃးလၵ်ႉဢဝ်ၽူဝ်ပၢႆႈပဵၼ်မူတ်းယဝ်ႉ ၵႂႃႇဢဝ်ၵႂႃႇတူၺ်းၼႆဝႃႈ။ ၶဝ်ၸမ်လမ်းၸွမ်း ၸမ်ဝိၼ် ဝိၼ်လႆႈၵေႃႈ ဢေႈ ၼေႃႈ ဝိၼ်လႆႈဝႃႈ။ ၶွင်ႁဵတ်းၼႆႉ ဝိၼ်ၸွမ်းပိူၼ်ႈလႆႈလႃႈ ၸမ်မႃးယႃႉပိူၼ်ႈ မၼ်းယႃႉလႆႈ ပိူၼ်ႈႁဵတ်းၵၢၼ်လီ တုၵ်ႉၶၼိၵ်ႉၸ ဢၼတ်ႉတ ပိူၼ်ႈၽႃႇဝၼႃႇ သမထၵမ်ႇမထၢၼ်း ႁဵတ်းတင်းသတိဝီႇရိယ တူဝ်ၸႂ် ပေႃးလႆႈပဵၼ်ပီၼေႃႈ။ ပိူၼ်ႈႁဵတ်းၵၢၼ်လီလႄႈ ၵုသူဝ်ႇႁႅင်းၼႃႇဝႃႈ ဢၼ်ဢမ်ႇလီၼၼ်ႉ ဢမ်ႇႁဵတ်းယႃႉ ဢမ်ႇႁဵတ်းလႆႈ ဢမ်ႇတိူဝ်ႉလႆႈယဝ်ႉၼေႃႈ။ ၶဝ်ၸမ်ဝိၼ် ဝိၼ်လႆႈယဝ်ႉၼေႃႈ။ ဢိူဝ်ႈ ႁဝ်းငိူဝ်ႈဝႃႈငိူဝ်ႈၼႆဝႃႈ ၵႂႃႇယူႇလူၺ်ႈပိူၼ်ႈ 3 ၶိုၼ်း တိုၼ်းဝႃႈဢမ်ႇလႆႈၵိၼ်ၼႃႇ ၵႂႃႇမူတ်းယဝ်ႉယူႇ ဢဝ်ၵႂႃႇသဵင်ႈယူႇ ပဵၼ်ပုၵ်ႉပဵၼ်ဝၢၼ်ႇ ဢဝ်ၵႂႃႇမူတ်းယဝ်ႉယူႇ မႃးႁဵတ်းၼႆၼႆဝႃႈ လူတ်ႈဢွၵ်ႇမႃးဝႆႉ ၶဝ်ၶုၼ်ၶုၼ်ၶိုၼ်းၼႆႉ ဢွၵ်ႇမႃး မႃးႁၼ်ယဝ်ႉၼေႃႈ။ ဢူဝ်း ဢမ်ႇၵႂႃႇသဵင်ႈၸဝ်ႈ ဢမ်ႇၵႂႃႇသဵင်ႈၸဝ်ႈၼႆၼေႃႈ။ ဢလူဝ်း ဝႆႉၼႆဝႃႈ ပီႈႁဝ်းၶဝ် ယူႇပၢႆႈပႅတ်ႈၼွင်ႉ ယူႇသွၵ်ႈပႅတ်ႈၼၢင်း ၼႃႇၼေႃႈ ၼႆ။ ဢေႃႈ ၼႆႉ ပၢႆႈပႅတ်ႈၼွင်ႉ သွၵ်ႈပႅတ်ႈၼၢင်း ၵမ်းၼႆႉ ၵမ်းၼႆႉတႄႉ ပီႈတေလႆႈမီးသွင်တၢင်းၼႆႉ သွင်ၽၢႆႇ ဝၢႆႇတၢင်းလႂ်ပဵၼ်မေးႁဝ်း ဢိူဝ်ႈ ၼၢင်းလဝ်ႈၼႆႉ ၸိူဝ်းၼႆႉ ႁဝ်းဢမ်ႇပႅတ်ႈဢေႇၵေႃႉ ၸိူဝ်းၶဝ်မိူဝ်းၶဝ်ၵူၼ်းငိူဝ်ႈလူင်ၼၼ်ႉတႄႉ ဢိူဝ်ႈ ၶဝ်ပႅတ်ႈသိူဝ်ႈပႅတ်ႈၶူဝ်းဢေႇမိူဝ်း ၶဝ်ပႅတ်ႈၸုမ်းပႅတ်ႈၸိူဝ်ႉဢေႇမိူဝ်း ႁဝ်းၼႆႉမိူဝ်းၼၢင်းၶဝ် ဢိူဝ်ႈ ပႂ်ႉဢဝ်သူဢိူဝ်ႈပီႈၼႆဝႃႈ ဢေႃႈ ၸူမ်းဢေႃႈ ၸူမ်းဢေႃႈ ယင်းပႆႇလႆႈမိူဝ်းထူပ်းၼႃႈပေႃႈၼႃႈမႄႈႁဝ်းၶဝ် ဢိူဝ်ႈ သမ်ႉပေႃးလၵ်ႉပၼ်ပၢႆႈ ဢလူဝ်း ဢူၺ်း ၼေႃႈ မၼ်းၼႆႉၼေႃႈ ႁဝ်းတေဢဝ်ၵေႃႈ ဢဝ်သွင်ၵေႃႉ ဢဝ်သွင်ၵေႃႉၼႆ မႄႈယိင်းႁဵင်ၼႆႉ ဢဝ်ၼႃႇ ဢဝ်ၼေႃႈ တႃႇပၢၵ်ႇၼိုင်ႈၵေႃႉ ၵေႃႈလႆႈထႅင်ႈဢဝ်သွင်ၵေႃႉ ဢၼ်မိူဝ်ႈ သွင်ၵေႃႉ မေးပေႃႈလဵင်ႉၶဝ်တႄႉဝႃႈ ၸႂ်ႈဢိူဝ်ႈၼႆၼေႃႈ ၵဝ်တႄႉႁဝ်း မိူဝ်ႈၼႆႉၵေႃႈ ႁဝ်းမႅၼ်ႈၵေႃႉပၼ်ၵူႈ တိူင်းမႄႈလႄႈ ႁဝ်းၼႆႉ ယူႇႁဵတ်းၵေႃႉၵၼ်ၼႆယဝ်ႉ ၼႆဝႃႈ သွင်ၵေႃႉ ႁဵတ်းၵေႃႉၵၼ်ၼႃႇၼေႃႈ ႁဵတ်းၵေႃႉၵၼ်ၼႆယဝ်ႉ ၵမ်းမၼ်းလိုၵ်ႉမႃးဢွင်ႇ ပေႃးၶဝ်ၼွၼ်းလပ်းသိင်ႇၼႆ ၶဝ်သူတ်ႉသႅတ်ႉဢုပ်ႇၵၼ် ၶဝ်ၽီလူးၼေႃႈ ဢဝ်ဢွင်ႇဢႃႈ ဢွင်ႇဢႃႈ ၼႆဝႃႈၼေႃႈ။ ႁၵ်းလႃႈ ႁၵ်းလႃႈ ဢဝ်ႁဵတ်းၽၵ်းႁဝ်းဝၢၼ်ဝၢၼ်ယဝ်ႉ။ ႁဝ်းၶဝ်ႈၵွႆပၢၼ် ၽွင်းမိူဝ်းၵၢင်ၶိုၼ်းသဵင်ႈၵၢမ်ႇယဝ်ႉ။ ၵမ်းၼႆႉ ဢွင်ႇယဝ်ႉ ဢွင်ႇယဝ်ႉ။ ၵမ်းၼႆႉ ၸၼ်ၸွင်ႇၵၢဝ်ႈၼၢဝ်ႉႁႂ်ႈလႆႈ တီႈၼႃႈဝႃႈ မၵ်းမၢမ်ႇ ပဵၼ်ၶဝ်ႈၽၵ်းႁဝ်း ၵိၼ်မျၢတ်ႈၵူၼ်းလဝ်ႈ ၵိၼ်မျၢတ်ႈၵူၼ်းဢၢႆႈမေႃမဝ်းၼႆလႄႈ မေးၶဝ်ၼိုင်ႈၵေႃႉသွင်ၵေႃႉ လွတ်ႈတိုတ်ႉဢဝ်ဢႅဝ်ၶၢတ်ႇ တိုၵ်ႉၼႆၼေႃႈ။ ဢဝ်ၵိၼ်ပႅတ်ႈယဝ်ႉ။ တူဝ်လႂ် တူဝ်မေးဢွၼ်တၢင်း ဢဝ်တၢင်းႁူဝ်ၵိၼ် တူဝ်ၽႅဝ်ဢႅဝ် ဢၼ်မႃးဢဝ်ၸိူဝ်းၵၢင်ဝၼ်းတေႃႇတိၼ် ဢဝ်ၵိၼ်ဢႅဝ်ၽႅဝ်တေႃႇတိၼ် ၵိၼ်ယဝ်ႉ 500 ၵွႆမူတ်း ၼေႃႈ။ ဢူဝ်း ၵမ်းၼႆႉ တႃႇ 502 ၵေႃႉၼႆႉ ဢဝ်မိူဝ်းသူင်ႇၽႅဝ်မိူင်းရမႃႇဝတီႇ။ ပေႃးဢဝ်မိူဝ်းသူင်ႇၽႅဝ်မိူင်းရမႃႇဝတီႇ ဢဝ်သူင်ႇၽႅဝ်မိူင်းပၽဝပေႇ ဢဝ်မိူဝ်းၽႅဝ်မိူင်းပၽဝပေႇယဝ်ႉ ၵမ်းၼႆႉ ဢဝ်မိူဝ်းၶျႃႉလူင်းဝႆႉ 250 ၼေႃႈ ပၢႆၵေႃႉ ဢဝ်မိူဝ်းၶျႃႉဝႆႉမိူင်းရမႃႇဝတီႇ 250 ပၢႆၵေႃႉ။ ပေႃးၶျႃႉၼႆၵေႃႈ ဢေႃႈ ပေႃႈလဵင်ႉႁဝ်းၶႃႈ ပေႃႈၵဵပ်းႁဝ်းၶႃႈ ပေႃႈပိုင်ႈႁဝ်းၶႃႈ တေဝႃႈပွၵ်ႈဝၢႆႇသၢႆၶိုၼ်းမိူဝ်းၼႆႉ ႁဝ်းၶႃႈတေတွၼ်ႈမိူဝ်းၶူဝ်းၶွင် ၸွင်ႇတေၸၢင်ႈဢဝ်မိူဝ်းၶႃႈႁိုဝ် ၼႆဝႃႈ။ သူတေတွၼ်ႈသင် ၼႆဝႃႈ။ ႁဝ်းၶႃႈတေတွၼ်ႈၶဝ်ႈပိူၵ်ႇမိူဝ်းၶႃႈဢေႃႈ။ တွၼ်ႈလႄႈ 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 ၵႃႈသူၶႂ်ႈတွၼ်ႈၵေႃႈ ဢဝ်မိူဝ်းလႆႈယူႇ။ ႁဵတ်းထူင်ႁႂ်ႈလႆႈသႂ်ႇသၢႆယၢဝ်း ႁႂ်ႈသွင်ထူင်သွင်သၢႆၵႂၢင်ႈၵေႃႈ လႆႈပၢႆႉလင်ၵဝ်လႆႈလႄႈ။ ၶဝ်တွၼ်ႈလႆႈ ၵူၼ်းႁူႉ 250 ၼႆႉ ၶဝ်တွၼ်ႈၵေႃႉလင်ဝႃႈ။ တွၼ်ႈၵေႃႉလင် သႂ်ႇထူင်ငၢမ်းငၢမ်း ဢဝ်သၢႆမႃးၵွင်ႉၵၼ်ငၢမ်း ဢဝ်ပၢႆႉလင်မၼ်းၸဝ်ႈ ၼေႃႈ ဢဝ်ပၢႆႉလင်မၼ်းၸဝ်ႈယဝ်ႉ။ ဝႃႈၼႆၵေႃႈ ၵဝ်မိူဝ်းၼႃႈၼႆဝႃႈ မိူဝ်းၼႃႈမႃး ၵဝ်ပဵၼ်ၽြႃး ၵဝ်လႆႈၶျွတ်ႈဢဝ်သူယူႇ ဝႃႈၼႆလႄႈ မႃးၵေႃႈ မႃးတူၺ်းၼႂ်းမိူင်းပၽဝပေႇ။ ၵဝ်မိူဝ်း လုၵ်ႈၼွင်ႉတပႄးၵဝ် လုၵ်ႈၵဵပ်းၵဝ် ၼႆဝႃႈ။ ဢေႃႈ ၸဝ်ႈဢဝ်သင်ႁွႆႈ တူဝ်ႁွႆႈၶိင်းမႃးၶႃႈၼႆ။ ပိူၼ်ႈတွၼ်ႈၵဝ်ၶဝ်ႈ ႁဝ်းၶႃႈၵေႃႈ တေလူႇမိူဝ်း ႁဝ်းၶႃႈၵေႃႈ တေၸွႆႈဢဵၼ်ၸွႆႈႁႅင်း ၸွႆႈပေႃႈႁဝ်း ပေႃႈၵဵပ်းႁဝ်း တွၵ်ႇတေဢဝ်ပေႉဢဝ်မိူဝ်းၶႃႈ ၼႆဝႃႈ။ သူတေတွၼ်ႈၵေႃႉၵႃႈ ၼႆဝႃႈ။ ဢေႃႈ ႁဝ်းၶႃႈ တေတွၼ်ႈၵေႃႉသွင်လင်ၶႃႈ ၼႆဝႃႈ။ လႆႈၵႂႃႇ လႆႈၵႂႃႇ ပေႉၵႂႃႇၼႆ။ ၶဝ် 250 ဝႃႈ တွၼ်ႈထႅင်ႈႁႃႈ တွၼ်ႈထႅင်ႈၼႃႈတၢင်း 500 လင်ၼေႃႈ။ မၼ်းမၢင်မိူဝ်ႈၼႆႉ ၶဝ်လႆႈ 750 လင်ဝႃႈ။ ဢလူဝ်ႇမၼ်းၵေႃႈ ႁႅင်းၵႄႈ။ ပေႃးလႆႈပေႉမိူဝ်းၶႃႈယဝ်ႉ ပႆတိူဝ်ႉ ပႆတိူဝ်ႉဢဵၼ်ၵဝ်ၼႆဝႃႈ။ ပႆၶလႃႇသင်ၵႃႈၼႆႉၵေႃႈ ၵဝ်သူမႃး 500 လႆႈ ယမ်ႉၼၵ်းၵႃႈႁိုဝ်ၼႆၼေႃႈ။ ဝႃႈၼႆၵေႃႈ မႃးၶဝ် 750 လင်ၼႆႉ ဢဝ်သႂ်ႇထူင်ငၢမ်းငၢမ်း ဢဝ်ထူင်ၶဝ်ႈပိူၵ်ႇ ႁဵတ်းထူင်ၽိူၵ်ႇလူင် သႂ်ႇသၢႆယၢဝ်းယၢဝ်း မတ်ႉၶွတ်ႇၵႅၼ်ႇၵႅၼ်ႇၼႆ ဢဝ်ပၢႆႉလင်မၼ်းၸဝ်ႈ ဝႃႈၼႆၵေႃႈ မႃး မႄႈမတ်ႉပၼ်လီလီၼႆႉ ၵဝ်တေဝႅၼ်ၵေႃႈမႆႈၼႆ မတ်ႉလီလီငၢမ်း ဝႅၼ်လဵၵ်ႉၶိုၼ်ႈၵႃႈႁဝ်းၵေႃႈ မိူဝ်းၽႅဝ်တီႈထမ်ႈမၼ်းၵေႃႈ မႆႈမိူဝ်းၵိင်ႇဢၢင်ႇလၢင်ႉ ဢၢင်ႇငၢမ်းငၢမ်းၼႆၵေႃႈ မႃး ပိူဝ်ႈထူင်ၶဝ်ႈပိူၵ်ႇၵေႃႈ တူၵ်းမိူဝ်ႈၼႆၵေႃႈ မၼ်းၶႂ်ႈၵိၼ်ထူင်လႂ်ၵေႃႈ ၸူၵ်းၵိၼ် ၵိၼ်ထူင်လႂ် ၸူၵ်း ၸူၵ်းၵိၼ်ၼႃႇ။ ပေႃးၼၼ်ၵေႃႈ ၵေႃႈမႆႈၽဵတ်ႉထပႃႇရမီႇ ၵျၢင်ႉၵျၢင်ႉၵမ်ၵမ်လႄႈ ထမ်ႈႁႂ်ႈလႆႈ မိူဝ်ႈႁိုင်ၼၢၼ်းၼေႃႈ သဵင်ႈၵၢမ်ႇသုတ်းႁူၼ်ၼႆႉ ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃး မႃႉတူဝ်ၼၼ်ႉ မႃးပဵၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႃႇၼေႃႈ။ မႃးပဵၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉၼႃႇ။ ၵမ်းၼႆႉ တပႄးမၼ်း ဢၼ်ၶျွတ်ႈမႃး 502 ၵေႃႉ မႃးပဵၼ်ရႁၢၼ်းတႃႇ 500 ၼေႃႈ။ တႃႇသွင်ၵေႃႉ မႃးပဵၼ်ၸဝ်ႈသႃႇရိပုတ်ႉတရႃႇၵေႃႉၼိုင်ႈ ၼေႃႈ၊ မႃးပဵၼ်ၸဝ်ႈမွၵ်ႉၵလၢၼ်ႇၵေႃႉၼိုင်ႈ၊ မႃးပဵၼ်တပႄးလႅၵ်ႈဝႆးလႅၵ်ႈ မႃးပဵၼ်တပႄးလႅၵ်ႈဝႆးလႅၵ်ႈယႃႇ တပႄးၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ။ တပႄးလွင်ႈ သင်ႇၶႃႇရႁၢၼ်းတႃႇ 500 ပႆရႁၢၼ်းတႃႇသွင်ပႃးၼၼ်ႉ ဢမ်ႇၽၢတ်ႇၽြႃးပဵၼ်ၸဝ်ႈလူး။ ၵႂႃႇလႂ်ၵေႃႈ ရႁၢၼ်းတႃႇ 500 လၢႆလၢႆလၢႆၼႆႉ ယွၼ်ႉၶဝ် ၶဝ် 250 ၼိုင်ႈမူႇ ၼိုင်ႈမူႇၼၼ်ႉ သွင်မူႇသမ်ႉမီး 500။ ၽြႃးပေႃႇမႃး ၶဝ်ၸမ် ၶဝ်သမ်ႉမႃးပဵၼ်ၵူၼ်းၵေႃႈ ၶဝ်သမ်ႉမႃးဝႆႈၽြႃး မႃးပဵၼ်ၸူၼ်ဝႃႈ ၶဝ်ၼၼ်ႉ မႃးပဵၼ်ၸူၼ်ဝႃႈ။ ဝၢင်းမႃး ပၢႆမႃးထူပ်းၸဝ်ႈမွၵ်ႉၵလၢၼ်ႇတၢႆယဝ်ႉၼႃႇ ၸူၼ်ၸဝ်ႈၼၼ်ႉ တူၺ်းၽြႃးပဵၼ်ၸဝ်ႈပေႃႇလႆႈထူပ်းတေႃႇပၼ်ၽြႃးတႄႉတႄႉ တေႃႈၶဝ်ယင်းမႃးလူႇမႃးဝႆႈႁိုဝ်။ ယွၼ်ႉဝႃႈ ပၢၼ်လင်မႃး မီးတၢင်းၵျၢင်ႉၼိူဝ်ၵၼ် မီးတၢင်းၵမ်ၼိူဝ်ၵၼ် မီးသိၼ်မီးထမ်း ႁဵတ်းႁၢႆႉၸၢႆႉမိူၵ်ႈၼႃႇၼေႃႈ။ ၽြႃးပဵၼ်ၸဝ်ႈပေႃႇမႃးၵေႃႈ ၶဝ်ယင်းၵျိူၵ်ႈၼႃႇၼၼ်ႉ ၵေႃႈမႃးပဵၼ်ၸူၼ် 500 ယဝ်ႉၼႆ တေဝႃႈ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် မႃးသွၵ်ႈတႄႇႁဵတ်းသမထ ၵျူဝ်းတၢင်းလီလႆႈ ဝူၺ်ႇပၼ်ၸဝ်ႈ ၽြႃးၸဝ်ႈၼိူဝ်ႁူဝ် ဝူၺ်ႇထိုင်တူဝ် ဝူၺ်ႇထိုင်ၸႂ် ႁႂ်ႈလႆႈသုၶသၢမ်းသႃႇ ဝူၺ်ႇပၼ်ၽရိယႃႇမယႃး လုၵ်ႈလၢင်းၼၢင်းမေး ဝူၺ်ႇပၼ်လုၵ်ႈလၢင်းၵၢင်တဝ်ႈ ဝူၺ်ႇပၼ်ပီႈပၼ်ၼွင်ႉမၼ်းၸဝ်ႈ ႁႂ်ႈပေႃးလႆႈၶၢမ်ႇၸႃးၸၢမ်ႇၸႃး ၵႃႇလဝၼ်းလိူၼ် ဢႃႇယုဢသၢၵ်ႈယၢဝ်းယိုၼ်း ဝၼ်းလိူၼ်မိူဝ်းၼႃႈ တင်ႈဢဝ် 80 ဝႃႇသႃႇ ၵႂႃႇတၢင်းၼႃႈၼႆႉ ႁႂ်ႈၸရိူၼ်းၶိုၼ်ႈယႂ်ႇမႂ်ႇသုင် ယူႇလီ ၵိၼ်ဝၢၼ် ၵတ်းၸႂ်ၶွၵ်ႈၶျၢမ်းသႃႇ ဢၼ်တၵႃႇႁဝ်းၶဝ် ႁဵတ်းၵၢၼ်ၵုသူဝ်ႇတၢင်းလီၼႆႉ ႁႂ်ႈလႆႈၸွႆႈမႃႉ ၸွႆႈထွၵ်ႈ ၸွႆႈယွၵ်ႈပၼ် ၽြႃးၸဝ်ႈၼိူဝ်ႁူဝ် တူဝ်ႁႂ်ႈၸိုၼ်ႈသႂ် ၸႂ်ႁႂ်ႈ ၵတိသဵတ်ႈၸႃႇ မၼ်ႈၵႅၼ်ႇၼႅၼ်ႈၼႃ လီၵႂႃႇဝၼ်းတႃႇမိူဝ်းၼႃႈ ယူႇလူၺ်ႈဢႃႇယုသၢၵ်ႈယၢဝ်းယိုၼ်း ဝၼ်းလိုၼ်းပီပၢၼ် ႁႂ်ႈယူႇလူၺ်ႈတၢင်းသုၵ်းမၢၼ် ၵတ်းယဵၼ်ၶျၢမ်းသႃႇ ယႃႇမီးယေႃးၵႃႇသင် သေၸိူဝ်ႉသေမဵဝ်း ႁႂ်ႈမၼ်းၸဝ်ႈလႆႈၸၢမ်းလူၺ်ႈၵုသူဝ်ႇ ဢၵျူဝ်းဢၼ်တၵႃႇႁဝ်းၶဝ် ၵျၢင်ႉလီၵမ်ယၢၼ်လႆႈ ႁႂ်ႈလႆႈၸွႆႈမႃႉ ၸွႆႈထွၵ်ႈ ၸွႆႈယွၵ်ႈပၼ်မၼ်းၸဝ်ႈ ႁႂ်ႈလႆႈသုၶသၢၼ်းသႃႇ လီသွၼ်တွၼ်းသေၵဝ်ႇ ဢႃႇယုသၢၵ်ႈယၢဝ်းယိုၼ်း ဝၼ်းလိုၼ်းမိူဝ်းၼႃႈ ဢၼ်တၵႃႇႁဝ်းၶဝ် လႆႈၶၢမ်ႇသိၼ်ႁႃႈပႃး သိၼ်ပႅတ်ႇၼႆႉ ႁႂ်ႈလႆႈၸွႆႈမႃႉ ၸွႆႈထွၵ်ႈ ၸွႆႈယွၵ်ႈပၼ် ၽြႃးၸဝ်ႈၼိူဝ်ႁူဝ် တူဝ်တူဝ်ၸႂ်ၸႂ် မူတ်းသႂ် သုၶသၢၼ်းသႃႇ ယူႇလီၵိၼ်ဝၢၼ် ႁႂ်ႈလႆႈဢွင်ႇမျၢင်ႇထၢင်ႇသႃး ဢုပ်ႉဝၢၼ်ႈၵေႃႈဝၢၼ်ႈႁိူင်း ဢုပ်ႉမိူင်းၵေႃႈမိူင်းသႃႇ ဢုပ်ႉၼိူဝ်ၽၵ်းၵၢတ်ႇၵေႃႈယဵၼ်ငႄႈ လုၵ်ႈမေးဝႃႈဝႃႈငၢႆႈ ႁႂ်ႈလႆႈလီသွၼ်တွၼ်းသေၵဝ်ႇ ပႃႇရမီႇႁႂ်ႈတဵမ်ထူၼ်ႈ ၵႂႃႇဝၼ်းတႃႇပၢႆးလိုၼ်း ဢၼ်တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း မီးၸႂ်ၸေႇတၼႃႇသေလႄႈ ဢဝ်ၸီးဝိတ်ႉၸိတ်ႉၸႂ်သေလႄႈ ႁဵတ်းႁၢင်ႈသၢင်ႈႁႅၼ်း ႁဵတ်းသမႃႇထိၽႃႇဝၼႃႇၼႆႉ ႁဵတ်း ၵၢၼ်ပတိပတ်ႉထမ်း ႁႂ်ႈလႆႈပဵၼ်ၵုသူဝ်ႇၵမ်ႉသႃႇ ပႃးထွၵ်ႈမျွၵ်ႈပၼ် ၸဝ်ႈၽြႃးၸဝ်ႈၼိူဝ်ႁူဝ်သေဢမ်ႇၵႃး မျွၵ်ႈပႃးပီႈပႃးၼွင်ႉ လုၵ်ႈလၢင်းၼၢင်းမေး လုၵ်ႈလၢၼ် တင်းမူတ်းတင်းသဵင်ႈသေဢမ်ႇၵႃး ႁႂ်ႈလႆႈႁူမ်ႇႁွတ်ႈၸွတ်ႇထိုင် သတ်ႉတဝေႇၼေယ တင်းမူတ်းတင်းသဵင်ႈ မီးယူႇၼိူဝ်လိၼ်တႂ်ႈၾႃႉၼႆႉ ဢၼ်မီးတီႈၸႃႉၵေႃႈ လႆႈထိုင်တီႈလီ၊ ဢၼ်မီးတီႈၶီၵေႃႈ လႆႈထိုင်တီႈမျၢတ်ႈ။ ယႃႇၵၢတ်ႈယႃႇၵၢင်း ႁႂ်ႈပေႃးႁုင်ႁၢင်ႈၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ဢၵျူဝ်းတၢင်းလီၼႃႇ လူၺ်ႈပၼ်ၽီသၢင်သတ်းၵူၼ်း ႁႂ်ႈႁွတ်ႈတူဝ်ႁွတ်ႈၶိင်း ႁင်းၽႂ်ႁင်းမၼ်း တဵမ်မၼ်းလိပ်းတဵမ်တၢႆ တင်းလူင်တင်းလၢႆ ႁႂ်ႈလႆႈသႃႇထုဢၼုမေႃးတၼႃႇ ၼႂ်းၼမ်ႉၼိူဝ်လွႆ တင်းမူတ်းတင်းသဵင်ႈ ၼိူဝ်လွႆၵဝ်ႈၵုၵ်ႉတေႇ ၼႂ်းၼမ်ႉသင်ႇၶေႇၼမ်တွၼ်း ၵုသူဝ်ႇဝေႇပၼ်သွၼ်းၸွတ်ႇသဵင်ႈ သီႇၸဵင်ႇပႅတ်ႇပႃႇ သီႇၼႃႈပႅတ်ႇၽၢႆႇ ၵပ်းၵၢႆႇၼိူဝ်တႂ်ႈ တင်ႈဢုတ်ႉတရႃႇယတိသႃႇယ ဢုပရိမယတိသႃႇယ ႁဵတ်ႇထိမယတိသႃႇယ မၸ်ႉၸျိမယတိသႃႇယ တိၵ်ႉၶိၼႃႇယတိသႃႇယ တင်းမူတ်းတင်းသဵင်ႈၼၼ်ႉ ႁႂ်ႈလႆႈၶၢမ်ႇသၢမ်ၸႃႉ ၵုသူဝ်ႇတင်းလူင်တင်းလၢႆ တဵမ်လိပ်းတဵမ်တၢႆ တဵမ်သၢႆၺႃႇတိၵႃႇ ပီႈၼွင်ႉၸုမ်းၸိူဝ်ႉ ၸိူဝ်ႉၶိူဝ်းၽႂ် ၸိူဝ်ႉၶိူဝ်းမၼ်း လုၵ်ႈၽႂ်လၢၼ်မၼ်း ပေႃႈၽႄႈမႄႈ ပေႈမႄႈမၼ်း သြႃႇၽႂ်သြႃႇမၼ်း တင်းမူတ်းတင်းသဵင်ႈ ႁႂ်ႈလႆႈၶၢမ်ႇသၢမ်ၸႃႉ ၵုသူဝ်ႇ တဵမ်ယိင်း တဵမ်ၸၢႆး တဵမ်ၸဝ်ႈ တဵမ်ၼၢႆး တဵမ်တမ်ႇၼုတ်ႈတႃႇ တဵမ်ၶူး တဵမ်မေႃ တဵမ် ဢေႃးပေႃးတေႃး ဢေႃးသေႃးသေႃးဝေႃး သေႃးသေႃး တင်းမူတ်းတင်းသဵင်ႈ ႁႂ်ႈလႆႈၶၢမ်ႇသၢမ်ၸႃႉ ၵုသူဝ်ႇ ႁူမ်ႈႁွမ်းၸွမ်းၵၼ်။ ဢၼ်တၵႃႇႁဝ်းၶဝ် ႁဵတ်းၵၢၼ်ၵုသူဝ်ႇ လႆႈဝေႇပၼ် သတ်ႉတဝေႇၼေယ ႁႂ်ႈလႆႈၶၢမ်ႇၸႃႉ ၸၢမ်ႇၸႃႉ ဢမ်ႇဝႃႈၸဝ်ႈ ဢမ်ႇဝႃႈၶုၼ် ဢမ်ႇဝႃႈၼၢင်း ဢမ်ႇဝႃႈမုၼ်ႁၢင်ႈ ဢမ်ႇဝႃႈမုၼ်ၸၢင်း သင်ႇၶႃႇ သႃႇမၼေႇ ၵုသူဝ်ႇ ၽႄႈဝတ်ႉ ၽႄႈႁွတ်ႈ ၸွတ်ႇထိုင် တင်းမူတ်းတင်းသဵင်ႈ ၸိူဝ်းပႆႇၼိပ်ႉပၢၼ်ႇ ၽြႃးဝဵင်းတဵင်ႈ မီးယုၵ်ႉၵေႃႈလႆႈၸၢမ်ႇ မီးၼၢမ်ႇၵေႃႈလႆႈၽဵင်ႇပဵင်းမိူၼ်ၵၼ်။ ဝေႇပၼ်ၵႃႈပဵၼ် ယုၵ်ႉၶၸူဝ်း တေႇဝႃႇၶၸူဝ်း ဢႃႇၵႃႇၸူဝ်း ၽႃႇမဵဝ်းလၢတ်ႈၵွင်ႈ သီဢမ်ႇၵႃး ၵိုၵ်းပႃး ၶိၵ်ႉၵျႃး 33 ၸဝ်ႈ ႁူမ်ႈၶဝ်ႈ ၶုၼ်လိူၼ် ၶုၼ်ဝၼ်း ၶုၼ်လၢဝ် ၵၢင်ႁၢဝ်ၼၵ်ႉၶၢတ်ႈ ၶုၼ်မျၢတ်ႈ တၢင်ႇၼူၺ်ႇ 6 ပီ တၢင်ႇလႃႇ 15 ၵႃႇ 8 ပီ ပုထု 17 ယႃႇႁူ 12 ၵျႃႇတေး 19 သွၵ်ႉၵျႃႇ 21 ၸရေႇ 10 ပီ ဢၼ်လီဢၼ်ႁၢႆႉ ႁႂ်ႈလႆႈၽဵင်ႇပဵင်းမိူၼ်ၵၼ်။ ဢၼ်လီၵေႃႈ ႁႂ်ႈမျၢတ်ႈၵႂႃႇဝၼ်းတႃႇမိူဝ်းၼႃႈ၊ ဢၼ်ႁၢႆႉၵေႃႈ ႁႂ်ႈလီမႃးၵမ်းလဵဝ် ၶၼ်ၶၼ်ၽႂ်းၽႂ်း ၵႂႃႇဝၼ်းတႃႇမိူဝ်းၼႃႈ။ ဝူၺ်ႇႁွတ်ႈပႃး ၶုၼ်ၵူပ်း ၶုၼ်ၽူၼ် ၶုၼ်လွမ်း ၶုၼ်သုရႃႇသတိ ၼၢင်းသုရႃႇသတိ မွၵ်ႇၵႃး ၵိုၵ်းပႃး မိူင်းၽီႁူၵ်းပၢင် မိူင်းသၢင်သၢဝ်းထၢပ်ႈ ၸၢပ်ႈႁွတ်ႈၶူင်းၵၢင် ပၢင်မၢင်ငရၢႆး ၶၢႆးထိုင်ၼၵႃး ၵိုၵ်းပႃးသၢင်လိၼ် တိၼ်လွႆသဝ်မိူင်း ၼႂ်းတိူင်းၼိူဝ်လွႆ ပတ်းၵွႆဝူၺ်ႇသဵင်ႈ ၸိူဝ်းပႆႇႁွတ်ႈၼိပ်ႉပၢၼ်ႇၽြႃးဝဵင်းၸဵင်ႇ ပႆႇႁွတ်ႈၼိပ်ႉပၢၼ်ႇၽြႃးဝဵင်းၸဵင်ႇ မီးယုၵ်ႉၵေႃႈလႆႈၸၢမ်ႇ မီးၼၢမ်ႇၽဵင်ႇပဵင်းမိူၼ်ၵၼ် ဝူၺ်ႇပၼ်တင်းမူတ်းတင်းသဵင်ႈ ႁႂ်ႈလႆႈပဵၼ်ၵုသူဝ်ႇတၢင်းလီ တဵမ်ၽီတဵမ်ၵူၼ်း ႁႂ်ႈပေႃးလႆႈသိူဝ်းလူၼ်းမူၼ်ႈပျေႃႇ ႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ။ ၼင်ႇၵႃႈလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ တူဝ်ၽႂ်ၸႂ်မၼ်း တင်ႈဢဝ်ဝၼ်းမိူဝ်ႈဝႃးမႃး တေႃႇမိူဝ်ႈၼႆႉမိူဝ်ႈၽုၵ်ႈ ႁႂ်ႈလႆႈပဵၼ်ၵုသူဝ်ႇ ၸွႆႈမႃႉၸွႆႈထွၵ်ႈ မျွၵ်ႈပၼ်တၵႃႇယိင်းၸၢႆး ၶိင်းၼၢႆးၼုမ်ႇထဝ်ႈၸဝ်ႈၶႃႈ ႁႂ်ႈလႆႈလီသွၼ်ႁႂ်ႈတွၼ်းသေၵဝ်ႇ ၵႂႃႇဝၼ်းတႃႇမိူဝ်းၼႃႈ။ ဢိမိၼႃ ပုင်ႇၺၵမ်ႇမေႇၼ ဢၵျူဝ်းတၢင်းလီ ႁတ်းႁႂ်ႈတၢင်းလီ ၸွႆႈမႃႉၸွႆႈထွင်ႇ ဢၵျွင်းလွင်ႈတၢင်းလီ ၵုသူဝ်ႇ ပုင်ႇၺၵမ်ႇမေႇၼ ပုင်ႇၺ 10 ယိူင်ႈ ဢမ်ႇပိူင်ႈတီႈၼႃႈလူဝ်ႇပဵင်းၸႂ် ၽဝၽဝူၺ် ၸၢတ်ႈၼႆႉဢိၵ်ႇၸၢတ်ႈၼႃႈ ႁၢဝ်ႈသႃႇႁူင်ၵျေႃႇႁူဝ် ႁႂ်ႈလႆႈပဵၼ်ပတိသရေႇ ဢေႇၵရေႇ ၸၢမ်ႇထီးမူးလူင်ၸွင်ႇ ဢၼႃႇၵတေႇ ၸရဵဝ်ႇပၢၼ် လိူဝ်ၼႆႉ မီးငိုၼ်းမီးၶမ်း မီးသိၼ်မီးၶမ်း မီးသိၼ်မီးထမ်း မီးငိုၼ်းမီးၶမ်းၵေႃႈ ၸမ်ဢၵျူဝ်း သုၶၶျၢမ်းသႃႇ ႁႂ်ႈလႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ပလ ပတိၽႃႇၼ ၼဝပၺ်ႇၺႃႇ ၽႂ်မၼ်း ယူႇလူၺ်ႈ ဢႃႇယုဝၼ်ႇၼ သုၶ ပတိၽႃႇၼ လႃႇၽ ၽေႃးၵေႇ ၽြႃးပဵၼ်ၸဝ်ႈ မိတိပေႃႇမိူဝ်ႈလႂ်ၵေႃႈ ႁႂ်ႈလႆႈၶျၢမ်းၶျႃႇႁူဝ်ႁွင်ႇ ႁႂ်ႈလႆႈပဵၼ်တပႄးၽြႃး ၸွမ်းမႃးၶဝ်ႈမိူင်းၸွမ်း မိူင်းၸွမ်းၼိပ်ႉပၢၼ်ႇ ၵႂႃႇတၢင်းလူင်ယႃႇၵၢတ်ႈ။ ၽြႃးပဵၼ်ၸဝ်ႈ ပေႃႇမႃးမိူဝ်ႈလႂ်ၵေႃႈ လႆႈပႅတ်ႇ ပႅတ်ႇသေ တေႃးသ လေႃးၽ မေႃးႁ မႃႇၼ တိတ်ႉထိ ဝိၸိၵ်ႉၸႃႇ ပျႃႇပတႃႇ ထိၼမိတ်ႉထေႃး ၵုၵ်ႉၵုၵ်ႉၸေႃး တင်းလၢႆ ၶျႃႉပူတ်းပူင်ယဝ်ႉယႃႇ တေႃး တေႃးသ ပိူင်ၼိုင်ႈ ႁႂ်ႈႁၢႆ၊ မေႃးႁ ပိူင်ၼိုင်ႈ ႁႂ်ႈႁၢႆ၊ လေႃးၽ ပိူင်ၼိုင်ႈ ႁႂ်ႈႁၢႆ၊ မႃႇၼ ပိူင်ၼိုင်ႈ ႁႂ်ႈႁၢႆ၊ ပယႃႇပႃႇတ ထိၼမိတ်ႉထႃႇ ႁႂ်ႈႁၢႆ၊ ၵုၵ်ႉၵုၵ်ႉၸ ႁႂ်ႈႁၢႆ၊ ႁႂ်ႈပဵၼ်တပႄး ဝူင်ႈၵႅၼ်ႇၸဝ်ႈ သီႇၶျႃႇ မိူဝ်းၶဝ်ႈဝဵင်း ငႄႈမျဝ်း ၵွႆးၵႃႈ ၸူဝ်ႈၼိပ်ႉပၢၼ်ႇ ပႆႇၸႃႉၼႆႉ ၽြႃးပဵၼ်ၸဝ်ႈ ပႆႇပေႃႇ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ဝႃႈတီႈပူႇသီႇလႃႉ ၼၢႆးသီႇလႃႉ ၵျၢင်ႉမျၢတ်ႈ သီႇၶျႃႇ ၽႂ်မၼ်းၼႆႉ ႁႂ်ႈလီသွၼ် ႁႂ်ႈတွၼ်းသေဝၼ်းလိုၼ်း တွၼ်းသေဝၼ်းၸိုၼ်း ပီပၢၼ် ႁႂ်ႈလႆႈသုၵ်ႈမၢၼ်ႇ ႁင်းၽႂ်ႁင်းမၼ်း ၵႅၼ်ႇလၼ်ႇၵၼ် ဢထမျၢၵ်ႈမျွၵ်ႈ ၵုသူဝ်ႇထွၵ်ႈ ႁႂ်ႈသူးတွင်း ပျေႉၸုမ်ႇၼင်ႇၵၢမ်ႇ ဝႃႈလူၺ်ႈတႃႉ ၼင်ႇတႃႇယိင်းၸၢႆး ၶိင်းၼၢႆး ဢဝ်ၶဝ်ႈဢဝ်တူဝ်ဢဝ်ၸႂ် ႁဵတ်းသေတႃႉ ႁဵတ်းသေၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ၵႃႈၽႂ်မၼ်း ၸုင်ယႃႇ လႆႈမႃးၶၢမ်ႇသိၼ်ႁၢမ်ႈ ၵႃႈၵိုၵ်းပႃးသိၼ်ပႅတ်ႇ မႅတ်ႈတူဝ်ႁၢင်ႈၶိူင်ႈ ႁဵတ်းဢမႃႇပိူင်ႈ ၵူႈဝႃႈသူၸွႆႈမႃးၸွႆႈထွၵ်ႈ သေၶျႃႇၽႂ်မၼ်းယဝ်ႉ ႁႂ်ႈလႆႈဢွင်ႇၸႄႈမႅင်ႇသေ ၵုသူဝ်ႇ ဢၼ်တၵႃႇၶဝ်လႆႈႁဵတ်းၼႆႉ ႁူမ်ႇႁွတ်ႈၸွတ်ႇထိုင် ၽၢႆႇၵႅၼ်ႇၸဝ်ႈယႃႇၸႃႇၼိူဝ်ႁူဝ် ဝူၺ်ႇဢွၵ်ႇႁွတ်ႈၸွတ်ႇထိုင် တဵင်ယိင်းတဵင်ၸၢႆး တင်းလူင်တင်းလၢႆ ၽႂ်မၼ်း ၵျူဝ်းလၼ်းၵၼ် ၵႃႇမုင်းတူဝ်ယၢင်ႇ ယႃႇၵၢမ်ႇၼင်ႇၵၢမ်ႇ သူးတွင်းလၢတ်ႈ တဵင်ယိင်းတဵင်ၸၢႆး လႆႈပေႃးမူၼ်ႈသိူဝ်း ၼူသၢမ်သႃႇ ၸူဝ်ႈၵႃႈပႆႁွတ်ႈပႆထိုင် မိူင်းၶမ်းၼိပ်ႉပၢၼ်ႇၼႆႉ ႁႂ်ႈပဵၼ် တွင်ႈလီမျွင်ႈမျၢတ်ႈ တႄႉၼင်ႇဝႃႈ သေၶျႃႇၽႂ်မၼ်း ႁႂ်ႈပဵၼ်ပတိသရေႇ ၵရိယႃႇၸႃႇမုင်းမူဝ်းယဝ်ႉ ႁႂ်ႈလႆႈၸၢမ်ႇလီၵိၼ်လီ ၸၢမ်ႇဢၵျူဝ်းယႃႇၵၢမ်ႇ ၼင်ႇၵၢမ်ႇ သူးတွင်းလၢတ်ႈ သုၼႃႇၶတၼ်ႇ ႁႂ်ႈလႆႈယူႇလူၺ်ႈ သုၼႃႇၶတ ဢၵျူဝ်း တေႃႇၼႃႈတၼ်းတႃ ၶၼ်ၶၼ်ၽႂ်ၽႂ် ၵႃႈၽႂ်မၼ်း ၸုင်ယႃႇ သုမႆႇငလၢမ်ႇ လႆႈႁပ်ႉဢဝ် ၶေႃႈလီၶေႃႈမျၢတ်ႈ လႄႈ မင်ႇၵလႃႇပၼ်ပွၼ်း သုမၽသမ်ႇ ႁႂ်ႈလႆႈမီးၸူၵ်ႈမီးလၢပ်ႈ ၼင်ႇၵႃႈဝႃႇသၼႃႇၽႂ်မၼ်းယဝ်ႉ သုဢၸိတ်ႉတမ်ႇ ၵၢင်ၸႂ်ၽႂ်မၼ်း ၵႅၼ်ႇၵွႆတၼ်း လႆႈထႃႈမျၢၵ်ႈမျွၵ်ႈ သုၶၼေႃး ႁိူင်းၶျေႃး ၼင်ႇၵၢင်ၸႂ်ၼႂ်းၶေႃးၵဝ် ႁႂ်ႈလီတၼ်းၶျၢမ်းသႃႇ ႁႂ်ႈလႆႈယူႇလူၺ်ႈၵုသူဝ်ႇ ၸွႆႈမႃးၸွႆႈထွၵ်ႈ ၸွႆႈမျွၵ်ႈ မိူၼ်ၼင်ႇၵၢမ်ႇဝႃႇသၼႃႇၸႂ်မီးယဝ်ႉ လီတၢမ်လီမျၢတ်ႈ ၸၢမ်မျၢတ်ႈ တႄႉၼႃႇဝႃႈ သေၶျႃႇဢွမ်ပွမ် ၵွႆးၵႃႈ တၢင်းလီၸွမ်းသူး ၵွင်းမူး ဢွၼ်ၵၼ်ႁဵတ်းမႃး ၼင်ႇၸႂ်ႁွမ်လႄႈ ပဵၼ်လွင်ႈလီလွင်ႈမျၢတ်ႈၼႆယဝ်ႉ။ ၵွင်းမူး ဢၼ်ဝႃႈၸမ်ႉ ထၢတ်ႈ ထၢတ်ႈၽႂ်ထၢတ်ႈမၼ်း ၵႃႈပွင်သုၵ်ႈလူႇယႃႇ ထၢတ်ႈသီႇလုၵ်ႈ လႆႈၸွႆႈမႃးၸွႆႈထွၵ်ႈ ၶျၢမ်းၶျႃႇ ပဵၼ်လႆႈပဵၼ်ၽူႈသိၼ်ၵွၼ်းၵွင်း ၽူႈလႆႈၵမ်သိၼ်ၼႆႉ ၼွၼ်းၵျွင်းယဝ်ႉ လႆႈဝႃႈ ဢွင်ႇၸီႇမႅင်ႇၸီႇ ၵုသူဝ်ႇ ဢမ်ႇၵီႇလႃႇလႃႇယဝ်ႉ ဢၵျူဝ်းပၼ်တႃႇ ထိုင်ၸဝ်ႈၼိူဝ်ႁူဝ် ယႃႇယၢၼ်ၵႃး ၸွႆႈမႃးၸွႆႈထွၵ်ႈ ၸွႆႈမျွၵ်ႈ ယူႇလူၺ်ႈဢႃႇယုဝၼ်ႇၼႃႇ သုၶ ၶျၢမ်းၶျႃႇ မိူၼ်ၼင်ႇၵၢမ်ႇသူးတွင်းဝႃႈ ၵမ်းၼႆႉ တြႃးၸဝ်ႈ ထၢတ်ႈပူင်ၽႃႈ ပုင်ႇလူၺ်ႈတႃႇမုၼ်ၼေႃႈ။